ဝႆႈသႃ ၸဝ်ႈသြႃႇၸဝ်ႈၶူးၶဝ်။ မီးပဵၼ်ၼိုင်ႈ။ ဢေႃႈ ၶႃႈ တပႄး ပေႃးတၢင်ႇၽႂ်လဵဝ် ႁမ်ႉ ဢၼ်ၸဵပ်းဢၼ်သႅပ်ႇမၼ်း ပေႃးၶႂ်ႈမႃးလီၶႃႈ၊ ပေႃးတၢင်ႇသွင်ၽၢႆႇ မၼ်းၶႂ်ႈႁႅင်းဢွၼ်ႇၶႃႈၼႆႉ ပေႃးၶႂ်ႈၶၢမ်ႈမၼ်းလႆႈၶႃႈ။ ၵေႃႈၼင်ႈ မၼ်းတေပဵၼ်ၼၼ်ႉၼႃႇ။ ပေႃးမၼ်းၶၢမ်ႈလႆႈၵေႃႈ ဢဝ်ဝၼ်းလႂ် သွင်ပွၵ်ႈၼႆႉ ၼင်ႈတၢင်ႇ၊ သွင်ပွၵ်ႈၼႆႉ ၼင်ႈယူႇယူႇ။ ဢေႃႈ ၶိုၼ်ႈၽၢႆႇလဵဝ်လႆႈလၢႆဢေႃႈၶႃႈ၊ ပေႃးၶတ်းၽဵတ်ႉၶႃႈ၊ ပေႃးၶိုၼ်ႈသွင်ၽၢႆႇ။ ပေႃးၶတ်းၽဵတ်ႉၼၼ်ႉၼႃႇသႄႈ။ ဢေႃႈၶႃႈ။ ၶတ်းၽဵတ်ႉၼႆႉ ႁဵတ်းသွင်ပွၵ်ႈ။ ဢေႃႈၶႃႈ။ ၼင်ႈယူႇယူႇၼႆႉ ႁဵတ်းသွင်ပွၵ်ႈ။ ဢေႃႈၶႃႈ။ ႁဵတ်းၸိူင်ႉၼၼ်။ ပေႃးႁဝ်းၶတ်းၽဵတ်ႉလႄႈ ႁဝ်းဢမ်ႇလႆၵမ်းလဵဝ်ၵေႃႈ ႁဝ်းဝဵၼ်ႉႁဵတ်းဢဝ်ၼၼ်ႉ။ ဢေႃႈၶႃႈ ဢေႃႈၶႃႈ။ ၼင်ႈယူႇယူႇၼႆႉ ၶိင်ႇၼိုင်ႈ၊ ၶတ်းၽဵတ်ႉလႆႈၶိင်ႇၼိုင်ႈ။ ဢေႃႈ ဢေႃႈ ပေႃးဝႃႈမၼ်းလႆလႃးလႃးၵေႃႈ ပေႃးမၼ်းၸဵပ်းၵေႃႈ ႁဝ်းဢမ်ႇထုၵ်ႇလႃႇ။ ဢေႃႈၶႃႈ မီးၼင်ႇၼႆ။ ဢေႃႈၶႃႈ မီးၼင်ႇၼႆၶႃႈ။ ဢေႃႈ။ ဢေႃႈ ၸဵပ်းၶႃႈ သႃႇ မၼ်းၸဵပ်းတီႈၼႂ်းတႃတိၼ်ၼႆႉ ၸဵပ်းမႂ်ႇမႂ်ႇယူႇ မၼ်းမႃးတႅင်းသႂ်ႇပဵၼ်ၵမ်းပဵၼ်ၵမ်းၼႆႉ။ ၼႆႉၵေႃႈ ၶၢမ်ႈလႆႈယူႇၼႆႉ။ ဢေႃႈ ၶၢမ်ႈလႆႈၶႃႈ တႄႉမၼ်းလိူဝ်ၸႂ်ၶႃႈ။ ၵေႃႈလိူဝ်ၸႂ်ၼၼ်ႉၼႃႇလီ။ ဢေႃႈ ၵေႃႈမၼ်းမႃးတင်းသွင်ၽၢႆႇၼႆႉၶႃႈ။ မႃးၼမ်ၵေႃႈလီၼၼ်ႉၼႃႇ တီႈလႄႈၸဵဝ်းယဝ်ႉ ဝႆးၼေႃႈ။ ဢေႃႈၶႃႈ ယိင်ႈၼႆၶႃႈ။ ဢေႃႈ ယွၼ်းၵၼ်တေႃႇဝႆႈသႃ ၸဝ်ႈသြႃႇ။ ၸဝ်ႈတူဝ်ပဵၼ် ပေႃးဝႃႈ ပၵတိၵေႃႈ ၶတ်းၽဵတ်ႉ ၵူႈဝၼ်းၼၼ်ႉၼေႃႈ၊ ၵေႃႈ တၢင်ႇၽၢႆႇလဵဝ်ၼႆႉ မိူဝ်ႈတႃႇၶီႈလဵၵ်းၵေႃႈ တၢင်ႇၽၢႆႇလဵဝ်တူၺ်း ဝၼ်းၼိုင်ႈ သွင်ၶိင်ႇ သွင်ၶိင်ႇၼႆႉ မၼ်းမႃး ၵေႃႈလႄႈ မႃးၶတ်းၽဵတ်ႉၶိုၼ်းၼႆႉၼႃႇ။ ပေႃးဝႃႈ ႁဝ်းဢဝ်ၶႃသၢႆႉ တၢင်ႇၶိုၼ်ႈဢွၼ်တၢင်းၼႆႉ ၶႃႈဝႃႈ ပဵၼ်ၵမ်းလဵဝ်ၼႆႉ မၼ်းတေပဵၼ်သၼ်ယႃႇ မၼ်းႁိုင်ဢေႃႈၶႃႈ။ တီႈမိူဝ်ႈၶႃႈယူႇတႃႈၶီႈလဵၵ်းၼႆႉ တေႃႇထိုင်ဝၼ်းမိူဝ်ႈၼႆႉ မၼ်းၵေႃႈဢမ်ႇလူႉႁႂ်ႈပွၵ်ႈ မၼ်းတေၸၼ်သဵၼ်ႈၸၼ်ဢဵၼ်လီလီဢေႃႈ ၸၼ်သဵၼ်ႈၸၼ်ဢဵၼ် ၸၼ်တေႃႇမႃးထိုင်ၵုမ်ႇၵူၼ်းၼႆႉ တေၼႃႈၶႅင်ၼႆႉ ၼၼ်ႉမၼ်းၼင်ႈၵေႃႈ မၼ်းပေႃးၼႆႉ မၼ်းလႆႈ မၼ်းၸၼ်မႃး ၸၼ်မႃး ဢေႃႈ။ ပေႃးၶႃႈလၢႆႈ ၶႃႈဢဝ်ၶႃၶႂႃၶိုၼ်ႈဢွၼ်တၢင်း ၶႃသၢႆႉၶိုၼ်ႈၵမ်းလိုၼ်းၼႆႉၵေႃႈ မၼ်းႁမ်ႉပေႃးၸဵပ်းၶႃႈၼႆႉ။ ပေႃးဝႃႈ မွၵ်ႈ 2 ၸူဝ်ႈမူင်းၵႂႃႇၸိူင်ႉၼႆ မၼ်းၸင်ႇလႆႈၸဵပ်း။ ပေႃးမၼ်းၸဵပ်း ၵေႃႈၸႂ်ႁဝ်းၵေႃႈ မၼ်းတေဢွၵ်ႇတီႈလီၶႃႈၼေႃႈ။ မၼ်းၸဵပ်းယူႇၵေႃႈ မၼ်းၸဵပ်းတဵမ်တီႈတဵမ်တၢင်းၼႆလႄႈ ဢၼ်ၸဵပ်းမၼ်းၵေႃႈ မၼ်းႁဵတ်းၵၢၼ်ႁင်းမၼ်း မၼ်းၸဵပ်းထိုင်တီႈ ၵူၺ်းၵႃႈ ဢၼ်ၸႂ်မၼ်းၵေႃႈ ၽူင်းပိဝ်ယူႇႁင်းမၼ်းၼႆ မၼ်းၵေႃႈ မၼ်းၸၢင်ႈဢဝ်ယင်း တေတူၺ်းၸႂ်ၵေႃႈ မၼ်းတၼ်းႁူႉ မၼ်းတၼ်းၸွမ်းမၼ်းလႆႈ မၼ်းဢဝ်ပဵၼ်ၽူင်းၽူင်းပိဝ်ပိဝ်ပႅတ်ႈၸိူင်ႉၼႆၼေႃႈ။ မၼ်းတေမီးၶၢဝ်းယၢမ်းၼႆလႄႈ ႁဵတ်းပၼ်မၼ်းၼမ်ၼမ် ဢေႃႈ မီးၶၢဝ်းယၢမ်းၼေႃႈ။ မၼ်းတေၼင်ႈတူဝ်ႈၵႂႃႇၼမ်ၼမ် မိူဝ်ႈႁဝ်းႁဵတ်းတီႈတႃႈၶီႈလဵၵ်းၼၼ်ႉ ဢေႃႈ 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်း ၼင်ႈ ဢေႃႈ မၼ်းတေလႆႈၽုတ်းမႃးၶိုၼ်းၼၼ်ႉ။ ပေႃးဝႃႈယူႇတီႈထမ်ႈတႄႉ ပေႃးၼင်ႈပႃးလဵဝ်ၼႆၵေႃႈ ဝႃႈ 2 ၸူဝ်ႈမူင်းၶိုင်ႈ 3 ၸူဝ်ႈမူင်းၼႆႉ 4 ၸူဝ်ႈမူင်း 5 ၸူဝ်ႈမူင်းၵေႃႈၼင်ႈ ၵေႃႈမၼ်းလူႉပွၵ်ႈ ဢေႃႈ။ မၼ်းလူမ်ႇမွင်း မၼ်းလူႉလူႉ။ ဢေႃႈ။ မၼ်းလူမ်ႇမွင်း။ ဢေႃႈ ပေႃးၼႆ ၸဵပ်းၵေႃႈၸဵပ်းယူႇ ဢၼ်ၸႂ်ၵေႃႈၽူင်ႉယူႇ ဢေႃႈ ၼၼ်ႉၼႃႇ။ ၸဵပ်းၵေႃႈႁဵတ်းၵၢၼ်ယူႇ ဢၼ်ၸႂ်ၽူင်ႉၵေႃႈ မၼ်းၵေႃႈၽူင်ႉမၼ်းၼႆၼႃႇ ၼႆၼႃႇ။ မၼ်းလူဝ်ႇတူဝ်ႈတွၼ်းၼႆႉၼၼ်ႉၼႃႇ။ ဢေႃႈ။ ႁဝ်းဝႃႈႁဵတ်း 3 ဝၼ်းမႃးၼႆၼႆၵေႃႈ ႁဝ်းဝႃႈၶိင်ႇမိူဝ်ႈႁဝ်းယၢမ်ႈၼင်ႈႁိုင်ၼႆႉ ၼင်ႈၶိင်ႇလႂ် ၵၢင်ဝၼ်းၼႃႇ ပၢႆးၶမ်ႈၼႃႇၼႆၵေႃႈ ၶိုဝ်းမၼ်းၺႃးၶိင်ႇၼၼ်ႉၶိုၼ်း ၶိုဝ်းမၼ်းၺႃးၶိင်ႇၼၼ်ႉၶိုၼ်း။ ဢေႃႈ။ ဝၼ်းၼႆႉ 10 ၼႆႉ 12 ၼႆႉ 14 ၼႆႉ 16 ၼႆႉ မၼ်းတူဝ်ႈၶိုၼ်ႈ တူဝ်ႈၶိုၼ်ႈ တူဝ်ႈၶိုၼ်ႈၼႆႉ ပေႃးဢထိထၢၼ်ႇတီႈထမ်းၵေႃႈ တေႁဵတ်းၸိူင်ႉၼၼ်။ ဢေႃႈ။ မၼ်းယႃႇတေၽုတ်းမႃးၶိုၼ်းၼၼ်ႉၼႃႇ။ ဢေႃႈ။ ပေႃးဝႃႈႁဝ်းဢဝ်ၽၢႆႇသၢႆႉၶိုၼ်ႈဢွၼ်တၢင်းၼႆႉတႄႉ မၼ်းၵေႃႈမႃးဝႆႉၵူၺ်း မၼ်းပဵၼ်သၼ်ယႃႇတူဝ်ၼၼ်ႉၼႃႇၼႆႉ မၼ်းလႆႈ 2 ပီပၢႆဝႃႈ မၼ်းၸၼ်သဵၼ်ႈၸၼ်ဢဵၼ်။ မၼ်းယင်းပႆႇၼၼ်ႉၼႃႇ ယင်းပႆႇၽၢၼ်ႇတီႈၼၼ်ႈတူဝ် ဢေႃႈ မၼ်းၵေႃႈၶမ်ဝႆႉယူႇၼၼ်ႉ။ ဢေႃႈ မၼ်းၵေႃႈၶမ်ဝႆႉဢႃႈ။ မိူၼ်ႁဝ်းၵႂႃႇသဵၼ်ႈတၢင်းၼၼ်ႉၼႃႇ ၵႂႃႇလၢႆးလႂ်ၵေႃႈ ၵႂႃႇမႃးမူတ်းယဝ်ႉဢႃႈ။ ပေႃးၵႂႃႇၺႃးသဵၼ်ႈတၢင်းသဵၼ်ႈၼၼ်ႉၼႆၵေႃႈ မၼ်းတေပဵၼ်ၸိူင်ႉၼႆၵေႃႈ ပေႃးႁဝ်းၽၢၼ်ႇမၼ်းလႆႈၵေႃႈ ဢေႃႈ ဢၼ်ၼႆႉတႄႉ မႃးဝႆး မၼ်းၸၼ်သဵၼ်ႈ ပေႃးဝႃႈမၼ်းပူၼ်ႉ မၼ်းလၢင်ႉမူတ်းၼႆၵေႃႈ ၵမ်းၶိုၼ်းပွၵ်ႈမႃးၶိုၼ်းၼႆ မႃးတဵင်ဢဝ်ၵႂႃႇၶိုၼ်းၼႆ ၸိူင်ႉၼႆတိၵ်းတိၵ်း။ ဢေႃႈ ပေႃးမႃးၼင်ႈၵေႃႈ ၸဵပ်းတီႈၵဝ်ႇတိၵ်းတိၵ်းဢႃႈ။ မၼ်းလူဝ်ႇၸႂ်ႉၶၢဝ်းယၢမ်းမၼ်းၼႃႇ။ ဢေႃႈ ဢေႃႈ။ လူဝ်ႇၸႂ်ႉၶၢဝ်းယၢမ်း တူဝ်ႈတွၼ်းၶိုၼ်းတိၵ်းတိၵ်း။ ဢေႃႈ ၶႃႈ ၶႃႈ။ ဝႃႈၶႃႈ ဝႆႈသႃသြႃႇၶႃႈ။ ပဵၼ်ႁိုဝ်ၶႃႈ။ ဢေႃႈ ၶႃႈပီႈၵေႃႈ ပေႃးဢဝ်ၶႃၶႂႃတၢင်ႇတၢင်း တူဝ်ၶႂ်ႈၶွၼ်ႈႁႅင်းဢိတ်း ပေႃးဝႃႈၽၢႆႇသၢႆႉၶိုၼ်း ပေႃးၶႂ်ႈၽၢႆႇသၢႆႉၶိုၼ်း တၢင်ႇတၢင်းၼိူဝ်ၶိုၼ်း ပေႃးၽၢႆႇၶႂႃတၢင်ႇတၢင်းၼိူဝ် တူဝ်ၶႂ်ႈၶွၼ်ႈႁႅင်းဢိတ်း ပေႃးၽၢႆႇသၢႆႉယူႇတၢင်းၼိူဝ် ၶႅၼ်းဢိတ်းဢွၼ်ႇၼႃႇ ၵူၺ်းၵႃႈဝႃႈ မၼ်းဢမ်ႇၸဵပ်း။ ၸဵပ်းတႄႉၸဵပ်း မၼ်းဢမ်ႇၶွၼ်ႈႁႅင်း ယဝ်ႉၵေႃႈ ၼမ်ႉလၢႆးလႆၼႆႉၵေႃႈ ပႆႇႁၢႆၶႃႈ။ မၼ်းတေမွၵ်ႈ ပေႃးဝႃႈမွၵ်ႈၸူဝ်ႈမူင်းတၢင်းၼႆႉတႄႉ ၶႂ်ႈပဵၼ်ၸိူင်ႉၼႆၵေႃႈ ပေႃးဝႃႈမွၵ်ႈၸူဝ်ႈမူင်းလင်ၼႆႉၵွၼ်ႇၶႃႈ ၸင်ႇတေ ပေႃးဝႃႈဢၼ်ၼမ်ႉလၢႆးၼႆႉႁၢႆယဝ်ႉၵေႃႈ တူဝ်ၼႆႉၵေႃႈ ၶွၼ်ႈၼႆႉၵေႃႈ ထိင်းလႆႈမႃးဢိတ်းၼိုင်ႈ ၸင်ႇတေၸဵပ်းမႃး။ မၼ်းဢမ်ႇပွႆႇဢွၵ်ႇတိၵ်းတိၵ်းၵၼ်။ ဢေႃႈ မၼ်းပဵၼ်သၽႃႇဝမၼ်း။ ဢေႃႈ ပဵၼ်ႁၢႆႁၢႆၶႃႈၼႆႉ။ ဢေႃႈ မၼ်းဢမ်ႇပွႆႇဢွၵ်ႇတိၵ်းတိၵ်းၵၼ်။ ဢေႃႈ ဢဝ်ၽႃႈလွင်းၵေႃႈယဝ်ႉ။ ဢေႃႈ ပေႃးဢမ်ႇပွႆႇ မၼ်းဢမ်ႇယဝ်ႉၼႃႇ။ ဢေႃႈ ပေႃးမၼ်းဢမ်ႇယဝ်ႉ မၼ်းတေဢွၵ်ႇတိၵ်းတိၵ်းဢႃႈ ၼမ်ႉ။ ဢေႃႈ ၼမ်ႉလၢႆးမၼ်းတေဢွၵ်ႇတိၵ်းတိၵ်းဢႃႈ။ ဢေႃႈ လႆႈ တူဝ်သြႃႇတူဝ်ပဵၼ်ၼိုင်ႈၶႃႈ။ ဢေႃႈ မိူဝ်ႈတႄႇၸႃႉမႃး 3 ဝၼ်းၼႆႉ တေႃႈဝေႇတၼႃႇၶိုၼ်ႈႁႅင်းၶႃႈ။ ဢေႃႈ ၵမ်ႈၼမ်ယဝ်ႉ ၵိုင်ႉၵၢင်ႉလုၵ်ႉၵႂႃႇလႆႈ ပႂ်ႉမွၵ်ႈ 5 မိၼိတ်ႉ ၸိူင်ႉၼႆ ၸင်ႇလုၵ်ႉလႆႈၶႃႈ။ ဢေႃႈ ဢၼ်ၸဵပ်းတႄႉ မၼ်းၸဵပ်းတီႈဢႅဝ်ႁေ တီႈမၢၵ်ႇၵဝ်ႈ ၼႃႈၶႅင်ႈၶႃႈ။ ဢၼ်လၢၵ်ႇလၢႆးတႄႉ မိူၼ်ၸိူင်ႉဢႃႇၸၢၼ်ႇဝႃႈ ၵမ်ႈဝႃႈ ပေႃးဝေႇတၼႃႇၶိုၼ်ႈမႃးၵေႃႈ ႁဝ်းဝႃႈ ဝေႇတၼႃႇဢမ်ႇၸႂ်ႈၵဝ်ၼႆၶႃႈၼေႃႈ။ ဝေႇတၼႃႇဢမ်ႇၸႂ်ႈၵဝ် ဝေႇတၼႃႇဢမ်ႇၸႂ်ႈၶွင်ၵဝ် ၵဝ်ဢမ်ႇၸႂ်ႈဝေႇတၼႃႇ ဝႃႈၸိူင်ႉၼၼ် ဝႃႈၸိူင်ႉၼႆ တိၵ်းတိၵ်းယဝ်ႉၵေႃႈ ၵမ်ႈဝႃႈ ႁူဝ်ၸႂ်ၼႆႉ မၼ်းၸိုင်သၼ်ႇသွင်ၵမ်းၶႃႈ။ ဢေႃႈ သၼ်ႇ သၼ်ႇ ၶိုၼ်းတူၺ်းထႅင်ႈၵေႃႈ ဢမ်ႇသၼ်ႇၼႃႇၶႃႈ။ ဢေႃႈ မိူဝ်ႈၵူႈပွၵ်ႈတႄႉ ၵွပ်ႈပိူဝ်ႈဝႃႈ ယၢမ်ႈၶႃႈၼႃႇၼေႃႈ ဢၼ်ပေႃးၸဵပ်းမႃးၵေႃႈ တူဝ်တႄႉတူၺ်းႁႂ်ႈၼၼ်ႉၵူၺ်း မၼ်းၶၢတ်ႇသမႃႇ မၼ်းပဵၼ်သမ်ႇမႃႇတိတ်ႉထိ ၵူၺ်းၵႃႈ မၼ်းမီးသမ်ႇမႃႇသင်ႇၵပ်ႉပ။ ဢေႃႈ မၼ်းႁၼ်ယူႇ ႁူႉယူႇ တူၺ်းယူႇ ၸိူင်ႉၼၼ်ၼႃႇ။ ဢေႃႈ ဢေႃႈ မၼ်းမီးႁၼ်ယူႇ ႁူႉယူႇ တူၺ်းယူႇ။ ဢေႃႈ တီႈပဵၼ်ၵဝ်ၼၼ်ႉ။ ဢေႃႈ တီႈပဵၼ်ၵဝ် ၶႃႈ။ ၵေႃႈၼႆ မၼ်းသမ်ႉလူဝ်ႇလႆႈႁၼ်ယူႇ ႁူႉယူႇ တူၺ်းယူႇ ႁၼ်ယူႇ ႁူႉယူႇ မီးယူႇ မၼ်းဢမ်ႇၸႂ်ႈၵဝ်။ ဢေႃႈ ပေႃးဝႃႈလႄႈ ဢဝ်မၼ်းမီးတႄႉၼႆ ယွမ်းႁပ်ႉဝႃႈ မၼ်းဢမ်ႇၸႂ်ႈၵဝ်ၼႆၵေႃႈ မၼ်းၵေႃႈပဵၼ်တီႈပဵၼ်သမ်ႇမႃႇသင်ႇၵပ်ႉပ ႁဵတ်းၵၢၼ်။ ဢဝိတႃႇ ပႁုလိၵတႃႇ မၼ်းလႆႈႁဵတ်းၵၼ်။ ဢေႃႈ မၢင်ပွၵ်ႈမၼ်းႁၼ်ယူႇ ႁူႉယူႇ တူၺ်းယူႇ ၸိူင်ႉၼၼ်ၼႆ။ ၸဝ်ႈၽြႃးၼႃႇ ၸဝ်ႈ။ ဢေႃႈ ၸဝ်ႈပိင်ႇၺႃႇ လူဝ်ႇပဵၼ်ၸိုဝ်ႈၵေႃႈ။ ဢေႃႈၶႃႈ။ ဢၼ်ၼႆႉ သဵင်ႈၼႃႇ။ ၸဝ်ႈ ဢေႃႈ ၶႃႈၵေႃႈ ဢႃႇရူမ်ႇမႃးၶႅမ်ႉယူႇ။ ဢေႃႈ မၼ်းမႃးႁႅင်း ၶႃႈၵေႃႈ ပွႆႇဝၢင်းမၼ်း မၼ်းၵေႃႈႁၢႆၵႂႃႇ ၵမ်းဢိတ်းၵမ်းၼွႆၼၼ်ႉၼႃႇ။ ဢေႃႈ မႃးၶႅမ်ႉၼႃႇ တီႈၸႂ်ၼၼ်ႉ ၼမ်ႉတႃပေႃးတူၵ်းဢႃႈ မႃးႁႅင်း။ ဢေႃႈ မၼ်းၵေႃႈ ၶႃႈၵေႃႈ ထူၼ်းလႆႈ ႁပ်ႉလႆႈ ပွႆႇဝၢင်းၵေႃႈ ႁၢႆၵႂႃႇၼၼ်ႉၼႃႇ။ လီဢႃႈ ယူႇမၼ်း ၼမ်ႉတႃပေႃးတူၵ်းၵၼ်ၼႃႇ လီ။ မႄႈတၢၼ်းလူႇ လူဝ်ႇပဵၼ်ၼိုင်ႈ။ ဢေႃႈ ၵူႈဝၼ်း ဢေႃႈ ၶႃႈၼင်ႈၵူႈဝၼ်း ပေႃးၸဵပ်းၶႃႈ။ ႁႃး မိူဝ်ႈၼႆႉၵူၺ်းၶႃႈ ၸဵပ်း။ ဢေႃႈ ၵူႈဝၼ်း ပေႃးၸဵပ်းၶႃႈ။ မိူဝ်ႈၼႆႉ ၶဝ်ဝႃႈ ၵႂႃႇယွၼ်းၸဵပ်းတီႈပေႃႈမုၼ်ၶႃႈ။ ၶႃႈ ၵႂႃႇၶုၵ်းဝႆႈပေႃႈမုၼ်ၼႆႉ ၵႂႃႇယွၼ်းၸဵပ်း။ ဢေႃႈ ၵၢင်ဝၼ်းၼႆႉ ၸဵပ်း ၸဵပ်းတီႈႁဝ်း။ ၵဝ်ၼႆႉ မၼ်းပဵၼ်ပႅၵ်ႇ။ ၼႆႉၶႃႈ။ မၼ်းဢမ်ႇၸဵပ်းမၼ်းၼႃႇၼေႃႈ။ ဢေႃႈ ယင်းဝၼ်းလႂ်ၵေႃႈဢမ်ႇၸဵပ်း ဝၼ်းလႂ်ၵေႃႈဢမ်ႇၸဵပ်းၶႃႈ။ ယွၼ်းတီႈပေႃႈမုၼ်ၶႃႈဢေႃႈ။ ၵၢင်ဝၼ်းလႂ်လႄႈ ဢဝ်ၸဵပ်းဢေႃႈ။ လီဢႃႈ မၼ်းဢမ်ႇၸဵပ်းၼႃႇ။ ဢေႃႈ မႄႈၸိင်ႇလူး ပဵၼ်ၼႃႇ။ ၶႃႈ ၶႃႈ ဝႆႈသႃၸဝ်ႈၶႃႈ။ ဢၼ် ၶႃႈ မိူဝ်ႈ 8 မူင်းတေႃႇ 10 မူင်းၶႃႈ ၶႃႈဢမ်ႇထူၺ်ႈၸႂ်လႆႈ ဢၼ်ၼႂ်းတူဝ်ၶႃႈၼႆႉ ၶႅင်မူတ်းဢႃႈ မိူၼ်ၼင်ႇ မီးမႆႉမႃးၶတ်းဝႆႉ ၶႅင်ပႅတ်ႈလႄႈ ႁူဝ်ၸႂ်ၵေႃႈ ၵႅၼ်ႇပႅတ်ႈမူတ်းၶႃႈ မိူၼ်ၼင်ႇ ၶႂ်ႈလိုမ်း ၶႂ်ႈလိုမ်းဝႆႉၶႃႈ။ ႁဵတ်းၼႆၼႆႉ တေႃႇပေႃးၵေႃႈ ႁိုဝ်ဝႃႈ သႃႇထု လႆႈဢၼ်ၼႆႉၵေႃႈ ဢဝ်ႁၢႆလၢႆပႅတ်ႈလႅဝ် မႃးႁၢႆၵူၺ်းၼၼ်ႉ။ မၼ်းပဵၼ်ထၢတ်ႈလိၼ်ၼၼ်ႉ။ ဢေႃႈ မၼ်းၶႅင်ဢႃႈ။ ဢေႃႈ ပၢတ်ႈၼႆႉတႄႉ ၸဵပ်းဢေႃႈ ၸဵပ်း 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 တူဝ်ဢေႃႈ ယဝ်ႉ ယဝ်ႉ တေယဝ်ႉ ယဝ်ႉ ဢၼ် ၵေႃႈဢဝ်ႁၢႆၵႂႃႇႁႂ်ႈၼၼ်ႉ တူၺ်းဝႆႉၼၼ်ႉလႄႈၶႃႈ။ ၼေႃႈ ပဵၼ်ၼႆၶႃႈ ၸဝ်ႈၶႃႈ။ လဵဝ် ပေႃးမီးၸဵပ်းယူႇၵေႃႈယဝ်ႉ။ ၸဵပ်းဢေႃႈ သႃႇ ပေႃႈႁဝ်းလူးပဵၼ်ႁိုဝ်။ သႃႇထု။ ပႅဝ်ႈ ၸၢတ်ႈတီႈမႃးၼင်ႈမိူဝ်ႈ ဢႃႇ ၸၢၼ်ႇ ၸၢတ်ႈတီႈမႃးၼင်ႈ သူဝိၼ်း ၸၢတ်ႈတီႈမႃးၼင်ႈ မိူဝ်ႈဝၼ်းထီႉ 1 ၼၼ်ႉတႄႉၵေႃႈ ယဵၼ်လႆႈယူႇ တႃႇသၢမ်ပွႆးတႄႉၵေႃႈ ၶၢမ်ႈပိုၼ်ႉၼိုင်ႈၶႃႈ။ လိူဝ်ၼၼ်ႉတႄႉ ၶႃႈယဵၼ်ၼၼ်ႉတႄႉ လႆႈႁိုဝ်ဝႃႈၼႃႇ ပေႃးမႃးၼင်ႈသႂ်ႇဝေႇတၼႃႇၼႆႉၵေႃႈ 5 မိၼိတ်ႉၼႆႉ မႃးၸွမ်းလဵဝ်။ မိူဝ်ႈလဵဝ်ၵေႃႈ ၶႃႈယဵၼ်ပႆႇလႆႈၶႃႈ။ ၸဵပ်းၵေႃႈ ၶႃႈသၼ်ႇပႆသၢမ်ပွၵ်ႈၼႃႇၶႃႈ မိူဝ်ႈၵႆႈၼႃႇ။ ပေႃးႁဝ်းသမ်ႉဝူၼ်ႉၸိူင်ႉၼၼ် မိူဝ်ႈမၼ်းမႃးၼႃႇ ႁၼ်သင်မႃး ႁဵတ်းသင်သမ်ႉယဵၼ်လႆႈ။ ၵေႃႈဝႃႈ တူၺ်းၸဵပ်းၼၼ်ႉ တႄႉတႄႉႁဵတ်းၸဵပ်းၼၼ်ႉၵေႃႈ ဢမ်ႇၸႂ်ႈၵဝ်ၼႆၵေႃႈ ဝႃႈၵေႃႈဢမ်ႇဝႃႈလႆႈၶႃႈ။ မၼ်းၸဵပ်းၵူႈတိၵ်းတိၵ်းၸိူင်ႉၼၼ် မၼ်းၵေႃႈဢမ်ႇမီးလွင်ႈယဵၼ်လႆႈဢိတ်းၼၼ်ႉၼႃႇ။ ၶဝ်ႈၵႂႃႇတူၺ်းမၼ်းၼႃႇ ၸဵပ်းၼၼ်ႉ။ ဢေႃႈ တူၺ်းတၢင်းၼွၵ်ႈ တူၺ်းၼႆႉ တူၺ်းၸိုဝ်ႈ ၶဝ်ႈၵႂႃႇမႃးတီႈၸဵပ်းမၼ်းၵမ်းလဵဝ်ဢႃႈ။ ဢေႃႈၶႃႈ ၶဝ်ႈတီႈၸဵပ်းမႃး မၼ်းလႆႈၼႃႇ ၸဵပ်းၵေႃႈပဵၼ်လွင်ႈၸဵပ်းၼႃႇ ပေႃးႁဝ်းသမ်ႉၶိုၼ်းဢဝ်လၢႆးၼႆႉတူၺ်းၼႃႇ ပေႃးဝႃႈမၼ်းမႃးၼႆ ပေႃးၸဵပ်းယဝ်ႉၼႆ မၼ်းတေတိုဝ်ႉထဝ်ႈၵႂႃႇတီႈမၼ်းၵမ်းလဵဝ် မၼ်းတေတိုဝ်ႉထဝ်ႈၵႂႃႇၼႃႇ ႁဝ်းယႃႇပေၵႂႃႇ ပေႃးၶၼ်မႃးယူႇၵၢင်ၵၢင်ၼႃႇ မၼ်းမီးဝႆႉၸိူင်ႉၼႆလူးၼေႃႈ။ ဢၼ်ၼႆႉၸဵပ်း ဢၼ်ၼႆႉႁူႉၸဵပ်း ၼေႃႈ။ သမ်ႉတၢင်းၼိူဝ်ထႅင်ႈ ဢၼ်ၼႆႉ ယႃႇပေၵႂႃႇယူႇတၢင်းၼိူဝ် ယႃႇပေပွႆႇပူၼ်ႉ ယဝ်ႉၵေႃႈ ယႃႇပေၸွမ်းပူၼ်ႉ ယူႇၵၢင်ၵၢင်။ မၢင်ပွၵ်ႈ ပေႃးႁဝ်းၼင်ႈ မၼ်းၵႆႉတိုဝ်ႉထဝ်ႈမိူဝ်းတိၵ်းတိၵ်း။ ဢေႃႈ မိူၼ်ၼၼ်ၼႃႇ။ ယႃႇပေၵႂႃႇ မၼ်းလႆႈၼႃႇ မၼ်းၶႂ်ႈပဵၼ်သတိတိၵ်းတိၵ်း မၼ်းမိူၼ်မၢၵ်ႇလေႃႉဝူဝ်း မၼ်းၵိင်ႈၸွမ်းၵူၼ်ႈဝူဝ်းတိၵ်းတိၵ်းၼၼ်ႉၼႃႇ။ ပေႃးၵမ်းၼႆႉ ပေႃးၵမ်း ပေႃးဝႃႈမၼ်းၸဵပ်းမႃးမိူဝ်ႈ ၵိုတ်းၵမ်းၼိုင်ႈၵွၼ်ႇ ပေႃးၶိုၼ်းမႃးယူႇတီႈၸႂ်ႁဝ်းၼႆႉ ၼႃႇ ပွၵ်ႈမႃးၶိုၼ်းယူႇတီႈၸႂ်ၼႆႉ ဢေႃႈ ဢၼတ်ႉတ ဢမ်ႇၸႂ်ႈၵဝ်။ ၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼႆႉ ပဵၼ်ထၢတ်ႈလူမ်းၼႆႉ မၼ်းဢမ်ႇၸႂ်ႈၵဝ်။ ပဵၼ်လၢႆးဝူၼ်ႉမၼ်းၽွင်ႈဢႃႈ။ ဢေႃႈ ၵိုင်ႉၵၢင်ႉၼႆႉ ၸဵပ်း ဢမ်ႇၸႂ်ႈၵဝ် ဢမ်ႇလႆႈ။ တႃႇမၼ်းတေပူၼ်ႉ မၼ်းတေထိုင်ၸဵပ်းၼႆႉ မၼ်းတေလႆႈၽၢၼ်ႇတူဝ်ဢွၼ်တၢင်းၼေႃႈ။ မၢင်ပွၵ်ႈၸဵပ်းၶႃ မၢင်ပွၵ်ႈၸဵပ်းဢႅဝ်ၼေႃႈ။ မၢင်ပွၵ်ႈၸဵပ်းၸႂ်ၼႆႉ ပေႃးဝႃႈမၼ်းၽၢၼ်ႇဢၼ်ၼႆႉလႆႈမူတ်းယဝ်ႉ မၼ်းတေၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇ မၼ်းတေၸဵပ်း ၸဵပ်းၼႆႉ မၼ်းတေမီးမွၵ်ႈၵိူဝ် တေမီးပဵၼ်ၶိုပ်ႈဝႃႈ ပဵၼ်သွၵ်ႇပဵၼ်ဝႃးၼႆႉ ပွၵ်ႈၶိုၼ်းမႃးၶိုၼ်း ၵိုတ်းဝူၼ်ႉၵမ်းၼိုင်ႈဢႃႈ။ ၵိုတ်းဝူၼ်ႉၸဵပ်းၵမ်းၼိုင်ႈ ပွၵ်ႈၶိုၼ်းမႃးတူၺ်းတီႈဢၼ်ႁူႉၼၼ်ႉၼႃႇ။ ယႃႇပေၵႂႃႇတူၺ်းတီႈတူဝ်ၸဵပ်းၼႃႇ။ ဢေႃႈ ပွၵ်ႈၶိုၼ်းမႃးတူၺ်းတီႈဢၼ်ႁူႉၸဵပ်း။ ဢေႃႈ ဢၼ်ၼၼ်ႉ ႁဝ်းၵႂႃႇတူၺ်းတီႈတူဝ်ၸဵပ်း တႄႉမၼ်းဢမ်ႇၶၢမ်ႇလႆႈ။ ပေႃးမႃးတူၺ်းတီႈတူဝ်ႁူႉၸဵပ်းၵေႃႈ မၼ်းၵေႃႈၵႂႃႇလႆႈ။ ဢေႃႈ မၼ်းၸဵပ်းၵႂႃႇၼႆႉ ၼႆႉမၼ်းပဵၼ်ထၢတ်ႈလူမ်းၵူၺ်း ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢမ်ႇပဵၼ်ၼႃႇ ပေႃးဢမ်ႇၶၢမ်ႇလႆႈၼႆၵေႃႈ ပေႃးမၼ်းၶႂ်ႈၽိုၼ်ႉ ၶႂ်ႈၽိုၼ်ႉၼႆၵေႃႈ ဝၢင်းၵမ်းၼိုင်ႈ။ ဝၢင်းၶၢႆႉတႄႉ ဢမ်ႇၸႂ်ႈၼႃႇ။ ဝၢင်းဝူၼ်ႉၵမ်းၼိုင်ႈ ယဝ်ႉၵေႃႈ မႃးတူၺ်းတီႈလူမ်းၼႆႉ။ ဢေႃႈ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႂ် ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်ၵေႃႈပွင် ဢမ်ႇၶႂ်ႈဝႅၵ်ႈၵေႃႈဝႅၵ်ႈ။ ၵမ်းပေႃးၵမ်းၼိုင်ႈၼႆႉ ၸဵပ်းမၼ်းတေၽဵင်ႇမႃး။ ပေႃးၸဵပ်းမၼ်းၽဵင်ႇမႃးၼႆႉ ပေႃးႁဝ်းသမ်ႉၶိုၼ်းသိုပ်ႇတူၺ်းၵႂႃႇထႅင်ႈၵေႃႈလႆႈဢႃႈ။ ႁဵတ်းၸိူင်ႉၼႆ ၸၢမ်းတူၺ်းၼႃႇ။ ဢေႃႈၶႃႈ။ ပဵၼ်ယူႇၵေႃႈ။ ဢေႃႈ ၶႃႈတပႄးတႄႉ မႆႈဢၼ်ၶိုၼ်ႈၸဵပ်းတႄႉ ၽူၼ်ၼေႃႈႁႃႉ ပေႃးယၢမ်းထိင်းလႆႈၵူၺ်းႁႃႉ။ ၼေႃႈ။ ထိင်းၸိူင်ႉႁိုဝ်လႃႇ။ ထိင်းဢဝ်မၼ်းမႆႈမႃးၵေႃႈ ၶႃႈပႄးယဵၼ်လႆႈ ၵၼ်လႆႈလႄႈ ၸိူင်ႉၼၼ်ၼႆႉ။ ဢဝ်လႆႈ မၼ်းပေႃး မၼ်းၶိုၼ်ႈမႃး မၼ်းမႆႈတီႈပၢႆတိၼ်ၼႆႉ ၼႆႉ တူဝ်ပေႃးဝၢင်းတြႃးၵႃႈ။ ၸဵပ်းလီယူႇၼေႃႈ။ ၸဵပ်းလီဢေႃႈ။ ၸဵပ်းမၢၼ်ႇ ၸဵပ်းၽဵင်ႇယူႇၼေႃႈ။ ၸဵပ်းတႄႇ တွင်ႉမၢၵ်ႇၵဝ်ႈၼႆႉမႃး တွင်ႉၶႃၼႆႉမႃး တေႃႇထိုင်မၢၵ်ႇၵဝ်ႈၼႆႉ ပေႃးဢၼ်ၼၼ်ႉၸဵပ်းၼၼ်ႉႁၢႆ ၵေႃႈမႃးမႆႈတီႈပၢႆတိၼ်ၼႆႉၶႃႈ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ မၼ်းလႅၵ်ႈလၢႆႈၶၢႆႉ။ ဢေႃႈၶႃႈ။ လႅၵ်ႈလၢႆႈၶၢႆႉ ဢမ်ႇဝႃႈလႆႈ ဢမ်ႇၶႂ်ႈၸဵပ်းၵေႃႈၸဵပ်း ဢမ်ႇၶႂ်ႈၶၢႆႉၵေႃႈၶၢႆႉ ၵမ်းၵေႃႈမႆႈ ၵမ်းၵေႃႈသႅပ်ႇ ၼၼ်ႉသၽႃႇဝလၢႆႈၶၢႆႉမၼ်းၼႃႇ။ ဢေႃႈ မၼ်းၶၢၼ်ၸႂ် မၼ်းတုၵ်ႉၶၼႃႇ သၽႃႇဝပဵၼ်တုၵ်ႉၶယဝ်ႉ။ ဢေႃႈၶႃႈ။ ဢၼ်ၼႆႉ ဢၼတ်ႉတ ဢၼတ်ႉတ မၼ်းဢမ်ႇၸႂ်ႈၵဝ်ၼႆႉ ဢၼ်ၼၼ်ႉပဵၼ်ၵၢမ်ႇမၼ်း။ တႄႇဝႃႈ ၵၢမ်ႇဢၼိၸ်ႉၸၼႆႉ တုၵ်ႉၶၼႆႉ မၼ်းႁဵတ်းၵၢမ်ႇမၼ်းႁင်းမၼ်းယဝ်ႉ။ ဢေႃႈ ႁဝ်းလူဝ်ႇဝူၼ်ႉ ဢၼတ်ႉတ ဢမ်ႇၸႂ်ႈၵဝ် ဢၼတ်ႉတ ဢမ်ႇၸႂ်ႈၵဝ် မႃးတၢင်းသၢႆႉၵေႃႈ ဢမ်ႇၸႂ်ႈၵဝ် မႃးတၢင်းၶႂႃၵေႃႈ ဢမ်ႇၸႂ်ႈၵဝ် ဝူၼ်ႉၸိူင်ႉၼႆ တီႈၵႄႈၼႃႇ။ ဢေႃႈ ပေႃးဢမ်ႇလိုမ်း ဢၼတ်ႉတၵေႃႈယဝ်ႉ။ ဢေႃႈ ပေႃးလူဝ်ႇပဵၼ်ၼႃႇ။ ဢေႃႈၶႃႈ ၶႃႈယင်းၵၼ်တေႃႇၶႃႈ။ ဢေႃႈၶႃႈ ၶႃႈတႄႉၵေႃႈ မိူဝ်ႈဝၼ်းတိုၵ်ႉမႃးတႄႉ တႃႇသွင်ၶီႇတႄႉ ဢမ်ႇၸဵပ်းႁေၶႃႈ။ ဢေႃႈ ဢမ်ႇၸဵပ်းႁေၼႆၵေႃႈ ပေႃးထိုင်ၶီႇၼမ်ႇပၢတ်ႈသၢမ်ၼၼ်ႉ ၶႃႈဢဝ်တၢင်ႇၶိုၼ်ႈသုင်ႁေၵေႃႈ ၸဵပ်းႁၼ်တေႃႇမိူဝ်ႈလဵဝ်တႄႉ ဢမ်ႇမီးတီႈလၢတ်ႈၼေႃႈၶႃႈ။ မိူဝ်ႈလဵဝ် ဢမ်ႇၸဵပ်းဢႃႈ မိူဝ်ႈလဵဝ် မိူဝ်ႈလဵဝ် ၸဵပ်းဢႃႈ။ မိူဝ်ႈၼင်ႈၼႆႉၼႃႇ ၸဵပ်းၸႂ် ဢေႃႈ မိူဝ်ႈ ၶႃႈ။ ၸိူဝ်းတေႁဵတ်းၵၢၼ်ၼေႃႈ။ မိူဝ်ႈလဵဝ်ဢမ်ႇႁဵတ်းယဝ်ႉၼႃႇ ၵၢၼ်ၼႆႉ။ ဢေႃႈ လိုဝ်ႈႁိုဝ်ယဝ်ႉၼေႃႈ။ ၸဵပ်းၼႆႉႁၢႆဢႃႈ။ မိူဝ်ႈပႆႇၶႅမ်ႉၵေႃႈ လႆႈၸဵပ်းၼၼ်ႉၼႃႇ။ ဢိူဝ်ႈ ၼၼ်ႉၼႃႇ။ ပေႃးမၼ်းပဵၼ်တႄႉၼႆႉ မိူဝ်ႈလဵဝ်ၵေႃႈ လူဝ်ႇၸဵပ်းဢႃႈ။ ဢေႃႈ မၼ်းပဵၼ်ယဝ်ႉလူး မိူဝ်ႈလဵဝ်။ ဢေႃႈ တြႃးၼႃႇ မၼ်းပဵၼ်တြႃး။ တီႈတႄႉမၼ်းလူဝ်ႇပဵၼ်ၸိူင်ႉၼၼ်ၼႃႇ။ မၼ်းၸဵပ်းၵိူဝ်ႇဢဝ်လီၶႃႈၼၼ်ႉ။ ၵမ်းၼႆႉ ပေႃးမႃးပဵၼ်ၸိူင်ႉၼၼ်ယဝ်ႉၼႆ မိူဝ်ႈမၼ်းတေႃႇသူႈ မိူဝ်ႈမၼ်းၸၢင်ႈၼႆ လိူဝ်ၸႂ်ယူႇ။ မၼ်းၸဵပ်း ပေႃးဢမ်ႇလႆႈၵိုတ်းလႆႈလိုဝ်ႈ။ ၵမ်းၼႆႉ ပေႃးမၼ်းပေႃးမႃးယဝ်ႉၼႆ မၼ်းဝဝ်တူဝ်ဝဝ်ၸႂ်ၼႃႇ။ ဢေႃႈ ဝဝ်တူဝ်ၵေႃႈဝဝ် ၸႂ်ၵေႃႈဝဝ် ပေႃးပေႃးၼႃႇ။ ပေႃးၽႂ်ၶၢမ်ႇလႆႈၼႆ ဝူၼ်ႉတူၺ်းလီလီ ၼႂ်းၸႂ်ႁဝ်းတေပဵၼ်ၸိူင်ႉၼၼ်မႃး။ လီဢႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢဝ် ပေႃးသြႃႇမွင်ႇႁဝ်းပဵၼ်ႁိုဝ်။ ဢေႃႈ ၶႃႈတၵႃႇ။ ဢေႃႈ ၶႃႈတၵႃႇတႄႉၵေႃႈ လႆႈဝႃႈတီႈ မႁႃႇဝေႇတၼႃႇ ပေႃးဝေႇတၼႃႇႁဝ်းၶႃႈ ပေႃႇမႃးၵေႃႈ ပိူဝ်ႈမႃးယိင်ႈၶႅၼ်းပေႃႇ ၶႃႈယိင်ႈၶႅၼ်းၵဵဝ်ႇ ႁဵတ်းသင် ၸဝ်ႈပိဝ်ၸဝ်ႈလွင်း ပေႃးတိၼ်ႇၸႃႉ မၼ်းပၢႆႈ မၼ်းမႃးတူၺ်းဝေႇတၼႃႇႁဝ်းၶႃႈ တၢင်ႇပေႃးငႅၼ်းၶျူဝ်းလႄႈ ပေႃးလႆႈငႅၼ်းၶျူဝ်းၼၼ်ႉ ႁဝ်းၶႃႈၼႆႉ မၼ်းပဵၼ်ၸိူင်ႉ ၶႂ်ႈႁၼ်ၼႃႇ ဝေႇတၼႃႇ ဝေႇတၼႃႇၸိူင်ႉၼေႃႈ။ ဢေႃႈ ၼိူဝ်တူဝ်ၶၼ်ႇထႃႇႁဝ်းၶႃႈၼႃႇ ဝေႇတၼႃႇဢၼ်ၼႆႉ ၶႃႈႁႃမႃးႁိုင်ဢႃႈ မႃးထူပ်း ၼၵ်ႉၵျွင်းၸဝ်ႈသြႃႇၼႆႉ ပေႃးဝေႇတၼႃႇမႃးဝၼ်းၼၼ်ႉၼႆႉ ႁဝ်းၶႃႈၼႆႉ မၼ်းၸဝ်ႈ ပေႃးၶႅမ်ႉသႃႇ ဢၼ်ႁဝ်းၶႃႈႁဵတ်းယူႇၸိူင်ႉမိူဝ်ႈၼႆႉၼႃႇ ဝေႇတၼႃႇမႃးႁၼ် ၸဝ်ႈသြႃႇၶဝ် ပေႃးပုတ်ႉလႄႈၶႃႈ မၼ်းမႃးဢမ်ႇၵၼ်ႁႃႉ မီးဝၼ်း ႁဵတ်းသင်မၼ်းပုတ်ႉလႆႈ ၸဝ်ႈႁဝ်းၶႃႈၼႆႉ ဝေႇတၼႃႇၼႆႉ မၼ်းႁၼ်မႅၼ်ႈ ဝေႇတၼႃႇၼႆႉ ႁဝ်းၶႃႈၶႂ်ႈႁၼ်ၼႃႇ မၼ်းၸဵပ်းတႄႉ ၵႅၼ်ႇတႄႉ ႁဝ်းၵေႃႈၶၢမ်ႇတႄႉ ၶဵဝ်ႈမၼ်းၼႆႉ ပေႃးႁဝ်းၶႃႈၶဵဝ်ႈၼႆႉ ၵမ်းဝေႇတၼႃႇၼႆႉႁၢႆၼႆႉ ၸဝ်ႈႁဝ်းၵေႃႈ ပိဝ်ၵႂႃႇလွင်ႈၼၼ်ႉၵေႃႈ ပေႃးႁဝ်းသမ်ႉဝူၼ်ႉၸိူင်ႉၼၼ်လႄႈ မိူဝ်ႈမၼ်းပဵၼ်မႃး မိူဝ်ႈၸဵပ်းမၼ်းႁဵတ်းၵၢၼ် ပေႃးႁဝ်းဝူၼ်ႉၸိူင်ႉ ဝေႇတၼႃႇပေႃႇမႃးၼႆႉ ၶဝ်ဝႃႈၸိူင်ႉ တူဝ်ၵဝ်ၵေႃႈဢမ်ႇၸႂ်ႈ ၸဝ်ႈၵဝ်ၵေႃႈဢမ်ႇၸႂ်ႈ ႁိူၼ်းၵဝ်ၵေႃႈဢမ်ႇၸႂ်ႈ တိၼ်ၵဝ်ၵေႃႈဢမ်ႇၸႂ်ႈ ၶႃၵဝ်ၵေႃႈဢမ်ႇၸႂ်ႈ ပွႆႇဝၢင်းပဵၼ် မၼ်းပဵၼ်ဢၼတ်ႉတသၽေႃးယူႇၼႃႇ။ ၼၼ်ႉၵေႃႈ ၶႃႈလႆႈဝၢင်း ပေႃးမၼ်းၸဵပ်းၼႃႇလႄႈ ပေႃးမၼ်းဢမ်ႇၸဵပ်း ၶႃႈဢမ်ႇဝၢင်းဢႃႈ။ ပတ်းတိၵ်းတိၵ်းၼၼ်ႉၼႆႉ ဝေႇတၼႃႇပေႃႇမိူဝ်ႈလဵဝ်ၵေႃႈ ၸဝ်ႈၶႅမ်ႉသႃႇမိူဝ်ႈၼၼ်ႉဢႃႈ။ ပေႃးဝေႇတၼႃႇပေႃႇမႃးၼႆ ၸဝ်ႈႁဝ်းၶႃႈၼႆႉ ၶဝ်မၼ်းပိဝ်မၼ်းလွင်ႈ မၼ်းၵႂႃႇႁႃသွၵ်ႈတီႈသွၵ်ႈတၢင်း ၼႆႉ ႁၼ်ဝေႇတၼႃႇ။ ဢေႃႈ ပေႃးမၼ်းတူၺ်းဢဝ်တၢင်းမၢၵ်ႇတႃၼႆႉ ပေႃးတူၺ်းဢဝ်တၢင်းတႃႁဝ်းၶႃႈၼႆႉ မၼ်းဢမ်ႇႁၼ်ႁဝ်း။ မၢၵ်ႇတႃၺၢၼ်ႇ ဢၼ်ဝႃႈၼၼ်ႉ မိူၼ်ၸဝ်ႈ ၸဝ်ႈသြႃႇၶဝ် သတ်ႉထႃႇ ပူႇ သတိ ဝီႇရိယ သမႃႇထိ ပၺ်ႇၺႃႇၼႆႉ ၼႂ်းၶႃႈလၢတ်ႈၼႆႉ ပၺ်ႇၺႃႇမႃးၼႆႉ ၶျၢတ်ႈ မၼ်းပဵၼ်ၸိူင်ႉၼၼ် ၸဝ်ႈၶႃႈ။ ပေႃးဢဝ်မၢၵ်ႇတႃၺၢၼ်ႇတူၺ်းၵေႃႈ ၶွင်ဝေႇတၼႃႇၼႆႉ မီးၸႃႉ မၼ်းမီးယူႇသေႇသေႇ ႁဝ်းၶႃႈလူဝ်ႇလႆႈတူၺ်းပၼ်ထိုင်ထိုင်ၼၼ်ႉၼႃႇ။ မီးယူႇ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ။ မီးယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ။ မၼ်းဢမ်ႇၸႂ်ႈၵဝ်ၶႃႈ ၸဝ်ႈၶႃႈ။ လူဝ်ႇဝူၼ်ႉဝႃႈ မၼ်းဢမ်ႇၸႂ်ႈၵဝ်ၼၼ်ႉ။ မၼ်းၶႂ်ႈမႃးၸိူဝ်ႉ ၶႂ်ႈပဵၼ်ၸိူဝ်ႉၵေႃႈ မၼ်းဢမ်ႇၸႂ်ႈၵဝ်။ ဢေႃႈ ၶႅမ်ႉတႄႉၶႅမ်ႉၼႆ ၶဝ်ဝႃႈၼၼ်ၵေႃႈၼႃႇ။ မႄႈတၼ်းလူဝ်ႇမေႃ ငဝ်ႈဢၼ်ၼၼ်ႉလူင်း လႄႈၼႃႇ လူဝ်ႇသဵပ်ႇဢႃႈ။ ဢေႃႈ လူဝ်ႇသဵပ်ႇဢႃႈၼႃႇ။ ၽႂ်ဢၼ်ပႆၵႆပဵၼ်ၸိူင်ႉၼႆ မႃးၶိုၼ်း။ ႁႄႇလူဝ်ႇ ႁႄႇလူဝ်ႇ။ ဢဝ် ပွၵ်ႈၶိုၼ်း။ ပေႃးလၢတ်ႈၼႆ ဢဝ်မႅၵ်ႉၸမ်ၸမ် သူပ်းဢဝ်ဢိတ်းၼၼ်ႉၼေႃႈ။ လႆႈယိၼ်း။ လွၼ်ႉၶဝ်မိူဝ်း ပွၵ်ႈၶိုၼ်းမႃးပဵၼ်ႁိုဝ်။ ယိၼ်းၸူမ်းၼပ်ႉယမ်ၸဝ်ႈသြႃႇႁဝ်း ၸဝ်ႈၽူႈႁဝ်း ယႂ်ႇယႂ်ႇၼမ်ၶႃႈ။ ၶႃႈတႄႉၵေႃႈ မိူၼ်ၸိူင်ႉဝႃႈ မႃးၼင်ႈၵေႃႈ မၼ်းၸဵပ်းဢူႈ ဢၼ်တီႈ လင်တိၼ်ၶႃႈၼၼ်ႉၼႆႉ ၸဝ်ႈသြႃႇ မိူၼ်ၸိူင်ႉဝႃႈ ပေႃးၼင်ႈၶႃႈၼင်ႈတၵ်ႉလႄႈ မၼ်းမႅၼ်ႈၵေႃႈမႅၼ်ႈ ဢူႈ မၼ်းမႃးၸဵပ်းလႄႈ မၼ်းပူၼ်ႉလႆႈၶႃႈၼႆႉ။ မၼ်းၸဵပ်းၵႅၼ်ႇၽၢၼ်ႉ ၽၢၼ်ႉလူင်း ၽၢၼ်ႉလူင်း ဢၼ်လင်တိၼ်ၶႃႈၼၼ်ႉၼႆႉ။ ဢဝ်ၶွၼ်ႇၶႂႃတၢင်ႇ ၶွၼ်ႇသၢႆႉ မၼ်းပဵၼ်ၸိူင်ႉၼၼ် ၵူႈၶိင်ႇ ၵူႈၶိင်ႇ ၵေႃႈ ပေႃး 1 မူင်း လိုဝ်ၵႂႃႇတၢင်းၼႃႈ ၸိူင်ႉၼၼ်ၼႃႇ ၶႃႈႁၼ်ၸဵပ်းၼၼ်ႉၼႆႉ ပေႃးၸဵပ်းတႄႉၵေႃႈ မၼ်းထူၼ်ႈလီၼႃႇ ၸဝ်ႈသြႃႇဢိူၺ်း။ ဢၼ်ၼၼ်ႉၼႆႉ မၼ်းပူၼ်ႉလႆႈပွၵ်ႈၼၼ်ႉၼႃႇၼႆႉ ႁၼ်တႄႉ ၽိုၼ်ႉၼႃႇ ပူၼ်ႉလႆႈၼႆႉ ၽိုၼ်ႉၼႃႇ။ ၽိုၼ်ႉ ၸဝ်ႈသြႃႇ ၶၢမ်ႈလႆႈ ၵူႈၶိင်ႇၵူႈၶၢဝ်းယၢမ်း မိူၼ်ၸိူင်ႉၽိုၼ်ႉ ၶၢမ်ႈဝႆႉဢႃႈ မိူၼ်ၸိူင်ႉမၼ်း ၵူၺ်းဝႃႈ မၼ်းႁၢႆၼၼ်ႉၵႃႈ။ ဢေႃႈ မၼ်းႁၢႆလႆႈ ၸိူင်ႉၼၼ်ၶႃႈၼႆႉ မၼ်းႁၢႆလႆႈ ၶႃႈတႄႉ ၽိုၼ်ႉ ပိူဝ်ႈၵႃႈ ပိူဝ်ႈဝႃႈ ပိူဝ်ႈတင်းၵမ်း ပိူဝ်ႈမၼ်းႁိုဝ်မႃး မိူၼ်ၸိူင်ႉၶႂ်ႈတၵ်ႉတၢင်းလင်ၵေႃႈ ၶႃႈလႆႈဢဝ်ငိုၼ်းတၢင်းပူၼ်ႉတႄႉ ဢၼ်ၽိုၼ်ႉတႄႉ ဢမ်ႇၽိုၼ်ႉ ဢမ်ႇၽိုၼ်ႉၼႆ ၶိင်ႇၶိင်ႇ ဢေႃႈ ၸဝ်ႈသြႃႇႁဝ်း။ ၵေႃႈ ဢမ်ႇၽိုၼ်ႉၵေႃႈလီဢေႃႈ။ ဢေႃႈ ဢေႃႈ။ မၼ်းမႃးၵေႃႈၶႅၼ်းလီ။ ဢေႃႈ ဢေႃႈ။ မၼ်းတိုၵ်ႉႁဵတ်းၵၢၼ်ယူႇယဝ်ႉ မၼ်းပႆႇ ဢေႃႈ ၵၢၼ်မၼ်းပႆႇယဝ်ႉ။ ဢေႃႈ မၼ်းႁၼ်ၼႂ်းၵူႈၶိင်ႇၵူႈၶၢဝ်းယၢမ်း မၼ်းၸဝ်ႈသြႃႇ။ မၼ်းၵေႃႈလီဢႃႈ။ ဢေႃႈ ဢေႃႈ ယိၼ်းၸူမ်း ၼပ်ႉယမ်။ ဢေႃႈ ဢေႃႈ ၸဝ်ႈသြႃႇႁဝ်း ယႃႇပေမွင်းဝႃႈ မၼ်းတေႁၢႆ ဢမ်ႇႁၢႆ။ ဢေႃႈ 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 ၸႂ်ႈ ဢေႃႈ ယိၼ်းၸူမ်းဢႃႈ ၸဝ်ႈသြႃႇ။ တူၺ်းၵႂႃႇတိၵ်းတိၵ်း။ ဢေႃႈ ဢေႃႈ ဢေႃႈ။ ပေႃးမၼ်းၶႂ်ႈႁၢႆမႃးၵမ်းၵူၺ်း။ ဢေႃႈ ဢေႃႈ ၸႂ်ႈ ဢေႃႈ။ ယႃႇပေလိုမ်းဝႃႈ ဢေႃႈ မၼ်းၸႂ်ႈၵဝ် ၸႂ်ႈၵဝ် ၶႂ်ႈၶၢမ်ႇလႆႈၵေႃႈယဝ်ႉ ဢမ်ႇၶၢမ်ႇလႆႈၵေႃႈယဝ်ႉ ၶဝ်ႁၢႆၵေႃႈယဝ်ႉ ဢမ်ႇႁၢႆၵေႃႈယဝ်ႉ လွင်ႈမၼ်း။ ဢေႃႈ ဢေႃႈ ၸႂ်ႈ ဢေႃႈ ၸႂ်ႈ။ ဢေႃႈ ႁဝ်းတေဝႃႈ မၼ်းၸႂ်ႈၵဝ်လူးၼႆ တိၵ်း။ ဢေႃႈ ဢေႃႈ ၸႂ်ႈ ဢေႃႈ ၶႃႈ။ ပေႃးမၼ်းၶႂ်ႈႁၢႆ မၼ်းၵေႃႈၽိုတ်ႉၼႆၵမ်းၵူၺ်းၼႃႇ။ ဢေႃႈ ဢေႃႈ ၸႂ်ႈ ဢေႃႈ ၶႃႈဝႃႈၸိူဝ်းဝႃႈ ၸဝ်ႈသြႃႇၶႅၼ်ႇၶေႃး ၶႃႈထွမ်ႇဢၼ်ၼႆႉ ဢေႃႈ။ လီ။ ဢေႃႈ ယိၼ်းၸူမ်း ၸဝ်ႈသြႃႇယႂ်ႇယႂ်ႇ။ ပေႃႈႁဝ်းလူး တေၼိူဝ် ၶၼ်ထေႃး ၸဝ်ႈသြႃႇ ၶႃႈပႆႇမႃး တႄႇ 1 ဝၼ်းမႃး 5 ဝၼ်းၼႆႉ မၼ်းၸဵပ်းၵူႈဝၼ်းၵူႈဝၼ်းဢေႃႈ။ ၵႃႈၵေႃႈဝၢင်းတူဝ်ဢမ်ႇသဝ်း ၸဵပ်းတီႈတူဝ်ဢမ်ႇသဝ်း ၸဵပ်းတီႈၸႂ်ဢမ်ႇသဝ်း ၸဵပ်းတီႈတိၼ်ဢမ်ႇသဝ်းၼႆၵေႃႈ ၵႃႈဝၢင်းၸွမ်းၵေႃႈ ၸဵပ်းတေႃႇပႃႈၶႃႈတြႃးၶႃႈ။ ဝၢင်းၶႃႈၵေႃႈ ၶႂ်ႈပဵၼ် ၶႂ်ႈတိုတ်းၵႂႃႇတၢင်းလင်တိၵ်းတိၵ်းၶႃႈ။ မႃးႁိုဝ်ဢေႃႈ။ ဢေႃႈ မၼ်းၶႂ်ႈတၵ်းၵႂႃႇတၢင်းလင်ဢေႃႈ။ ဢေႃႈ မၼ်းၶႂ်ႈၵႂႃႇတၢင်းလင်ၼႆႉ။ ဢေႃႈ။ ၽိုၼ်ႉတႄႉ ဢမ်ႇၽိုၼ်ႉၼေႃႈ။ ဢေႃႈ ဢမ်ႇလႆႈၽိုၼ်ႉႁေဝၼ်းဢေႃႈ။ မၼ်းပဵၼ်ယၢင်ႇၼၼ် ပေႃးဝႃႈမၼ်းၶႂ်ႈၵႂႃႇတၢင်းလင် ႁဝ်းၵေႃႈယဵတ်ႇသိုဝ်ႈမႃးႁေ မႃးတၢင်းၼႃႈႁေ ၸိူင်ႉၼႆတိၵ်းဢႃႈ။ ဢေႃႈ ဢေႃႈ ဢေႃႈ။ ပေႃးၼိုင်ႈၸိူင်ႉၼၼ်တႄႉလႆႈယူႇ၊ ပေႃးၼိုင်ႈပၢႆႉတႄႉဢမ်ႇလႆႈ။ ဢေႃႈ ဢေႃႈ ဢေႃႈ။ ၼိုင်ႈႁဵတ်းၸိူင်ႉၼႆ ၵေႃႈလႆႈဢဝ်မႃးတၢင်းၼႃႈ ဢဝ်မိုဝ်းမႃးတဝ်ႈၸိူင်ႉၼႆ ၸွမ်းၼႆၵေႃႈ။ ဢေႃႈ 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 ဢေႃႈ။ မၼ်းတေဢမ်ႇၵႂႃႇ။ ဢေႃႈ ၵေႃႈဝၢင်းလႆႈ။ ၼႆႉ ပေႃးႁၼ်ၸဵပ်းဢေႃႈ။ ဢေႃႈ ဢမ်ႇလႆႈၽိုၼ်ႉလႆႈ။ ဢေႃႈ။ တေပႆတူဝ်ဝၢၼ်ႈၵေႃႈ။ ဢေႃႈ။ တူမ်ႈဢေႃႈ။ ပဵၼ်ႁိုဝ်။ ဢေႃႈ ဝႆႈသႃၶႃႈ ၸဝ်ႈသြႃႇ။ တႄႇမိူဝ်ႈဝၼ်းထူၼ်ႈ 1 ပၼ်မႃးဝၼ်းထူၼ်ႈ 3 ၼႆႉ ဢမ်ႇလႆႈၽိုၼ်ႉၶႃႈ။ ယဝ်ႉၵေႃႈ မႃးတႄႇၶိုၼ်းဝၼ်းထူၼ်ႈ 4 ၵၢင်ၼႂ် ဢၼ်ၼၼ်ႉ သမ်ႉသၼ်ႇ သၼ်ႇဝႆၶႃႈ။ သၼ်ႇဝႆဢႃႈ ၵေႃႈလႆႈၽိုၼ်ႉ။ ၵူဝ်လႆႈၽိုၼ်ႉၼႃႇၸိုင် မၼ်းသၼ်ႇဢႃႈလႄႈ မၼ်းပဵၼ်သင် ၶႂ်ႈၽိုၼ်ႉ။ မၼ်းထိင်းလႆႈၶႃႈ ဢၼ်ၸဵပ်းၼၼ်ႉ မၼ်းထိင်းလႆႈဢႃႈ မၼ်းသၼ်ႇ။ ဢေႃႈ သမ်ႉဝူၼ်ႉၸိူင်ႉႁိုဝ်လႃႇ၊ သမ်ႉဝူၼ်ႉဝၢင်းၸိူင်ႉႁိုဝ် မၢတ်ႈမၢႆဝူၼ်ႉဝၢင်းၸိူင်ႉႁိုဝ်လႃႇ ပေႃးမိူဝ်ႈမၼ်းသၼ်ႇမၼ်းၼႃႇ။ ဢေႃႈ ၸဵပ်းၼႆႉ ၸႂ်ႈၸဵပ်း ၵဝ်ၼႆႉပဵၼ် ဢေႃႈ ၵဝ်ၼႆႉၵေႃႈ ၵဝ်ၼႆႉပဵၼ်တူဝ်ဢၼတ်ႉတ ၶဝ်ဝႃႈၼႆ။ ပဵၼ်ဢၼတ်ႉတ ဢမ်ႇၽိုၼ်ႉလူးလႃႇ။ ဢေႃႈ မၼ်းထိင်းလႆႈၶႃႈ။ ဢေႃႈ ပေႃးပဵၼ်ဢၼတ်ႉတ မၼ်းၼူၵ်ႉၶိုၼ်ႈယဝ်ႉ။ ဢေႃႈ ၵွႆးသၢင်ႈၵွႆးဝၢႆး ၵွႆးသၢင်ႈၵွႆးဝၢႆး ၵွႆးၸဵပ်းၼႃႇၶႃႈ ၸဝ်ႈသြႃႇ။ မိူဝ်ႈမႃးၼင်ႇၼႆဝႃႈၼႆသၼ်ႇ။ ဢေႃႈ မၼ်းပဵၼ်ထၢတ်ႈလူမ်း။ ဢေႃႈ ဢေႃႈ ပဵၼ်ထၢတ်ႈလူမ်းၵူၺ်းၼႆၵေႃႈ ပဵၼ်ထၢတ်ႈလူမ်း လႆႈၶႃႈ။ ပေႃးမၼ်းၵႂႃႇၼႆၵေႃႈ ထွႆပွၵ်ႈၶိုၼ်းၼႃႇ။ ယႃႇပေၵႂႃႇတူၺ်းတီႈမၼ်းႁဵတ်းၵၢၼ်ၼႃႇ။ မၢင်ပွၵ်ႈ ပေႃးၵႂႃႇတူၺ်းတီႈမၼ်းႁဵတ်းၵၢၼ် မၼ်းပဵၼ်ၸိူင်ႉၼၼ်။ ပေႃးမၼ်းတေႁဵတ်းၵၢၼ် တေသၼ်ႇမႃးၼႆၵေႃႈ ပွၵ်ႈၶိုၼ်းမႃးတီႈၸႂ်ႁဝ်းၼႆႉ။ မၢင်ပွၵ်ႈ ႁဝ်းၵႂႃႇၸွမ်းလိုၵ်ႉလႄႈ မၼ်းပဵၼ်ၼႃႇ။ မိူၼ်ၼင်ႇၸဵပ်းမႃး ဢမ်ႇလႆႈ ႁဝ်းၵႂႃႇၵၼ်ႈတူၺ်း ၵၼ်ႈတူၺ်း ၵၼ်ႈတူၺ်း ၵႂႃႇႁႃသွၵ်ႈတူၺ်း မိူၼ်ႁႃႁူးၼၼ်ႉၼႃႇၼေႃႈ။ ပေႃးပဵၼ်ၼၼ် ၵႂႃႇယူႇၸမ်မၼ်း မၼ်းသၼ်ႇမႃးၸိူင်ႉၼႆ။ ပေႃးၼၼ် ပွၵ်ႈမႃးၶိုၼ်းၼႃႇ။ သၼ်ႇၼႆႉ မၼ်းၵေႃႈဝႆ တီႈၼႆႈဢႃႈ။ ပွၵ်ႈၶိုၼ်းမႃးတီႈၸႂ်ၵေႃႈ မႃးဝႆႉတီႈတူဝ်တီႈၸႂ် ဝဝ်တူဝ်ဝဝ်ၸႂ်ၵေႃႈ သမ်ႉၶိုၼ်းတႄႇငဝ်ႈႁဵတ်းၵၢၼ်ၶိုၼ်း။ မိူဝ်ႈမၼ်းတိုၵ်ႉႁဵတ်းၵၢၼ် ပေႃးမၼ်းၶႂ်ႈသၼ်ႇ ၶႂ်ႈသၼ်ႇမႃး သၼ်ႇႁႅင်း သၼ်ႇႁႅင်းမႃးၼႆၵေႃႈ ပွၵ်ႈၶိုၼ်းမႃးၶိုၼ်း။ ၵိုတ်းတီႈဢၼ်ႁဝ်းဝူၼ်ႉၵႂႃႇၸွမ်းမၼ်းၼႃႇ မၢင်ပွၵ်ႈႁဝ်းဢမ်ႇတၼ်းႁူႉမၼ်းဝႆးၼႃႇ မၼ်းၸူၼ်းႁဝ်းၵႂႃႇၸၼ်ယူႇငဝ်ႈမၼ်းၼၼ်ႉၼႃႇၼေႃႈ။ သမ်ႉပွၵ်ႈၶိုၼ်းမႃးၶိုၼ်းၼႃႇ ပေႃးပဵၼ်ၼၼ် မၼ်းတေဢမ်ႇသၼ်ႇ။ ၼၼ်ႉပဵၼ်ထၢတ်ႈလူမ်းဝႆႉၼႃႇ။ ပဵၼ်ႁိုဝ် ၸဝ်ႈၼႃႇ။ ဢေႃႈ ၶႃႈ ပဵၼ်တႄႉ ပေႃးဝႃႈမၼ်းႁူႉယဝ်ႉၼႆၵေႃႈ မၼ်းတေၸဵပ်းမႃးႁႅင်းႁႅင်း ႁဵတ်းၼႆၶႃႈၼႆႉ။ မၼ်းမီးယူႇသွင်ၵမ်းႁႃႉ တီႈဝႃႈမၼ်းႁၢႆလၢႆၵႂႃႇ မၼ်းယဵၼ်လၢႆ ၸဵပ်းႁႅင်းၼႃႇႁႃႉ။ ပေႃးမၼ်းႁၢႆၵႂႃႇယဝ်ႉ မၼ်းႁူတ်းၵေႃႈႁူတ်းဝႆႉ မၼ်းယင်းဝႃႈ လေႃးၽၶႂ်ႈပၼ် ၶႂ်ႈတူင်ႉၼႆၵေႃႈ မၼ်းဢမ်ႇပၼ်တူင်ႉ မၼ်းပဵၼ်တူဝ်လႂ် ဢမ်ႇပၼ်တူင်ႉမႃးဝႃႈၼႃႇ။ ဢပျႄႇၵေႃႈဢမ်ႇႁူႉ။ တႄႇဝႃႈ မိူဝ်ႈၽွင်းၼၼ်ႉၼႆႉ မိူဝ်ႈၽွင်းမၼ်းႁူတ်းၼႆႉ မၼ်းႁူႉတီႈ ဢၼ်တီႈဢဝ်ႁူဝ်မႃႇလူင်းၵႂႃႇၼႆႉ တၢင်းဢႅဝ်လူင်းၵႂႃႇၼႆႉ မၼ်းႁူႉပဵၼ်လိူတ်ႈတွတ်ႇယူႇၼၼ်ႉၵူၺ်းၶႃႈ။ မၼ်းတွတ်ႇသိုဝ်ႈလႂ်တႄႉ ဢမ်ႇႁူႉ။ တွၵ်ႇတွၵ်ႇၼၼ်ႉ ပဵၼ်သွင်ၵမ်းၶႃႈ။ ၼိုင်ႈၵမ်းမွၵ်ႈ 3 မိၼိတ်ႉၼႆၶႃႈၼႆႉ။ ၵူၺ်းၵႃႈ မိူဝ်ႈၽွင်း ပေႃးဝႃႈမၼ်းႁၢႆလၢႆၵႂႃႇယဝ်ႉ ၸိူင်ႉၼၼ်ၼႆ ၵမ်းၼႆႉ မၼ်းတေပေႇမႃးၶိုၼ်းမူတ်းယဝ်ႉ ၶိုၼ်းႁူႉတူဝ်ၶိုၼ်းမူတ်းယဝ်ႉ မၼ်းတေမႃးႁႅင်းၼႃႇၶႃႈ ၵမ်းၼၼ်ႉ။ ပေႃးၶႃႈပေမႃးပဵၼ်ဢၼတ်ႉတၼႆတႄႉ မၼ်းသမ်ႉၵႂႃႇ ၼႆႉ မၼ်းမႃးႁႅင်းလီလီၶႃႈ။ ထၢမ်ၶိုၼ်းဝႃႈ ပဵၼ်လိၼ်ၼမ်ႉလူမ်းၾႆးၸိူင်ႉၼႆၵေႃႈ မႃးတူၺ်းတီႈလူမ်းတူၺ်းၸႂ်လီ ၸဝ်ႈသြႃႇယၢမ်ႈၼႄႉၼမ်းပၼ်ၼၼ်ႉ မၼ်းပဵၼ်ၸိူင်ႉၼၼ် တွင်းထုၵ်ႇမႅၼ်ႈၸိူင်ႉ တီႈတႄႉ မၼ်းသူင်ႇဢဝ် ႁဝ်းဢမ်ႇႁတ်းၼၼ်ႉ မၼ်းသူင်ႇလီၼႃႇ ဢဝ်တြႃးတႄႉ ၶႃလၢႆးၶႂ်ႈပၢႆႈမၼ်းၼၼ်ႉ တီႈတႄႉ မၼ်းပေႃးသူင်ႇ ႁဝ်းဢမ်ႇလူဝ်ႇဝူၼ်ႉၼႃႇ။ မိူဝ်ႈမၼ်းသူင်ႇ မၼ်းႁႅင်းၵိုတ်းလီၶႃႈၼၼ်ႉၼႃႇ။ ဢေႃႈၶႃႈ။ တြႃးၼႆႉ မၼ်းၶႂ်ႈၸူး မၼ်းၶႂ်ႈသူင်ႇဢဝ် ၵေႃႈၵႃႈႁဝ်းဢမ်ႇၽွမ်ႉတႃႇတေႁပ်ႉၼၼ်ႉၼႃႇ။ ဢေႃႈၶႃႈ။ မၼ်းၵေႃႈလႄႈႁႃလၢႆးမၼ်း ႁႃလၢႆးပၢႆႈမၼ်းၼၼ်ႉၼႃႇ။ ဢေႃႈ။ လဵဝ်လၢႆလႄႈ မၼ်းလူဝ်ႇပေႉၸႂ်တူဝ်ၼၼ်ႉလႆႈ။ မၢင်ၵမ်း မၼ်းၸိူင်ႉၸဝ်ႈသြႃႇလၢတ်ႈၼႄႉၼမ်းပၼ်ၼၼ်ႉဝႃႈ ႁႂ်ႈမီးသမႃႇထိလႄႈသတိ ၼႆ လႆႈထိင်းမၼ်းတူဝ်ၶႃႈၼႃႇ။ မိူဝ်ႈၽွင်းမၼ်းႁုတ်ႉႁဵတ်းၼၼ်လႄႈ ၶႂ်ႈတူင်ႉမၼ်း တူင်ႉလႆႈၶႃႈၼႃႇ။ မၼ်းၶႂ်ႈမၼ်းပဵၼ်လေႃးၽၼႆ ၸဝ်ႈသြႃႇၼႄႉၼမ်းပၼ်ၸိူင်ႉၼၼ် ၸႂ်ႈယူႇၶႃႈ ၵေႃႈတူၺ်းယူႇဢႃႈ။ ယၢင်ႇၽိုၼ်ႉႁဵတ်းၼႆ မၼ်းၵေႃႈဢမ်ႇတူင်ႉလႆႈ ႁုတ်ႉဝႆႉၶႃႈၼႆႉ။ မီးပဵၼ်သွင်ၵမ်းဝႆႉၶႃႈ။ မၼ်း မိူဝ်ႈဝႃႈ မိူဝ်ႈဝူၼ်ႉဢၼတ်ႉတၼႆႉ မၼ်းႁႅင်းၶိုၼ်ႈ ႁႅင်းၶိုၼ်ႈ ဢၼ်ၼၼ်ႉၼႃႇ လီဝူၼ်ႉ။ ဢေႃႈ။ ၶႅၼ်းလီဝူၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ လဵဝ်ၼႆႉၵေႃႈၶႃႈ။ ပေႃးႁဝ်းဝူၼ်ႉၼႆႉ မၼ်းႁႅင်းၶိုၼ်ႈ မၼ်းၵေႃႈဢမ်ႇထုရၢင်ႉ။ ဢေႃႈၶႃႈ။ မိူၼ်ႁဝ်းၵႂႃႇသဵၼ်ႈတၢင်းၼႆႉ မိူၼ်ႁဝ်းတိုၵ်ႉၵႂႃႇယူႇၵေႃႈ မၼ်းၵႂႃႇယၢပ်ႇဝႆႉ မၼ်းၵိုင်ႉၵၢင်ႉၶိုၼ်ႈ ဝေႇလႃႇမၼ်းၵႂႃႇယၢပ်ႇဝႆႉၼႆႉ ဢၼ်ၼၼ်ႉတႄႉ လီဢဝ်ဝူၼ်ႉ။ ဢေႃႈၶႃႈ။ ပေႃးဝႃႈမၼ်းႁႅင်းမႃး ၵိုင်ႉၵၢင်ႉမႃး မၼ်းမိူၼ်ၼင်ႇတေမႃးၵမ်းလဵဝ် မိူၼ်ၼင်ႇၸဵပ်းၼႆႉ တေမႃးၵမ်းလဵဝ်ၼႆႉ ပေႃးႁဝ်းဝူၼ်ႉဢၼတ်ႉတသမ်ႉ ၵူဝ်မၼ်းမႃးႁႅင်းၼႃႇၼႆၼႆႉ တူဝ်ၼၼ်ႉၼႃႇ။ ဢေႃႈ ယႃႇပေၵူဝ်တူဝ်ၼၼ်ႉ။ ဢေႃႈၶႃႈ ဢေႃႈၶႃႈ။ ယိင်ႈမၼ်းမႃးဝႆးမႃးႁႅင်းၵေႃႈ ၶႅၼ်းလီ။ ယႃႇပေႁႂ်ႈဢထိထၢၼ်ႇလူႉၼၼ်ႉၼႃႇ မၼ်းၸဵပ်းၶိုၼ်ႈမႃးၵေႃႈ ယႃႇပေၽိုၼ်ႉၵႃႈ။ ဢေႃႈ ၼႃႇ ဢူတ်းလႆႈ ႁႂ်ႈၶၢမ်ႇလႆႈ။ ဢေႃႈ ယႃႇပေၽိုၼ်ႉ ၼႃႇ မၼ်းၶႂ်ႈၸဵပ်းၶိုၼ်ႈၵေႃႈယဝ်ႉ ဢေႃႈၶႃႈ တၢႆၵေႃႈပွႆႇမၼ်းတၢႆ။ ယၢင်ႇဝႆႈသႃ ၸဝ်ႈသြႃႇၶႃႈ။ တပႄးတႄႉ မိူဝ်ႈဝႃး မိူဝ်ႈသိုၼ်း ၸဵပ်းႁႅင်းၼႃႇၶႃႈ။ တီႈဝႆႉၸႂ်ပိူမ်ႉမီးၶႃႈ။ ဢေႃႈ ယဝ်ႉၵေႃႈ ၶႃႈၵေႃႈ ၵၢၼ်ႉၸႂ် ယဝ်ႉၵေႃႈ တူဝ်သႂ်ႇ တူဝ်ၵေႃႈသၼ်ႇ ၸႂ်သၼ်ႇၶႃႈ။ ဢေႃႈ ယဝ်ႉၵေႃႈ ၶႃႈဢဝ်ၶိုၼ်းတြႃး ဢမ်ႇၸႂ်ႈတူဝ်ၶႃႈၵူၺ်းၼႆ ၶႃႈဝႃႈၼႆ ၼႆႉပဵၼ်ဢၼတ်ႉတတြႃး။ ၶႃႈႁၼ်တုၵ်ႉၶ ဢေႃႈ တုၵ်ႉၶၵေႃႈ ဢမ်ႇၸႂ်ႈႁင်းၵဝ်၊ တူဝ်ၵေႃႈ ဢမ်ႇၸႂ်ႈႁင်းၵဝ်၊ ၸႂ်ၵေႃႈ ဢမ်ႇၸႂ်ႈႁင်းၵဝ်ၼႆ ဝူၼ်ႉၶူၼ်ႉ ဝူၼ်ႉၶူၼ်ႉၸိူင်ႉၼႆ တိၵ်းတိၵ်းၵေႃႈ ဢၼ်တူဝ်သၼ်ႇ ၸႂ်သၼ်ႇ ၸိူဝ်းၼၼ်ႉၵေႃႈ ႁၢႆၵႂႃႇၶိုၼ်းၼေႃႈ။ မၼ်းလူဝ်ႇ တီႈတႄႉ မၼ်းသၼ်ႇၼႆႉ မၼ်းမႃးပျၢၼ်ႇၼႄႁဝ်းၼႃႇ။ မၼ်းမႃးႁဵတ်းၵၢၼ်ပၼ်ႁဝ်းၼႃႇ။ ပေႃးႁဝ်းဝူၼ်ႉၸပ်းဢဝ်ၼႆၵေႃႈ မၼ်းၵွႆးၵွႆး ၸိုၼ်ႈႁၢႆၵႂႃႇ ၸိုၼ်ႈႁၢႆၵႂႃႇ ၸိုၼ်ႈႁၢႆၵႂႃႇ။ ပေႃးဝႃႈမၼ်းႁဵတ်းၵၢၼ်ယူႇၼႃႇ ဢေႃႈ မၼ်းၵေႃႈႁၢႆၵႂႃႇ ႁၢႆၵႂႃႇ ႁၢႆၵႂႃႇၼႆ ႁဝ်းၵေႃႈႁဵတ်းၵၢၼ်ၵႂႃႇလႆႈ။ ထိုင်ဝႃႈမၼ်းၸဵပ်းၵႃႈၼႆၵေႃႈ ႁဝ်းၵေႃႈႁဵတ်းၵၢၼ်ၵႂႃႇလႆႈ။ မိူဝ်ႈၼႆႉတႄႉၵေႃႈ ဢမ်ႇပေႃးၸဵပ်း ၸဵပ်းၼႃႇၵေႃႈ ၶႃႈပဵၼ်ၽိုၼ်ႉၼႆႉ ဢမ်ႇၶၢမ်ႇလႆႈ ႁႃႉ လႆႈ။ ၽိုၼ်ႉ မိူဝ်ႈၼႆႉဝႃႈ ၸဵပ်း ဢဝ်မိူဝ်ႈၼႆႉၽိုၼ်ႉဢေႃႈ။ ပေႃးတေမႃး ပေႃးၸမ်ၵၢင်ဢၼ်ၼေႃႈ ႁႂ်ႈမႃးၽိုၼ်ႉပႅတ်ႈ။ မၼ်းမႃးတႅင်းတီႈမႃး ဢၼ် ဢုၼ်ႇၶႃႈဝႃႈ ၸွင်ႇလေႃႇ ၸိူဝ်းၼၼ်ႉ မႃးတႅင်းမႃးၸီႉ မိူၼ်ၼင်ႇၶဵမ်ဢေႃႈ။ ၸွင်ႇဝႃႈ မၼ်းၶႂ်ႈဝူၼ်ႉၸိူဝ်းၵေႃႈယဝ်ႉ ဝူၼ်ႉၽိတ်းဝူၼ်ႉထုၵ်ႇၸိူဝ်းၵေႃႈယဝ်ႉ ဢၼ်လမ်ႇလွင်ႈမၼ်းတႄႉ ဢၼ်ၽိုၼ်ႉၼၼ်ႉၼႃႇ လီလိူဝ်ပိူၼ်ႈ။ ဢေႃႈ လူဝ်ႇတွင်းၶေႃႈၼႆႉဝႆႉၵူၺ်း။ လၢႆးၼႆႉမၼ်းမႃးၼမ်ၼႃႇ ပေႃးႁဝ်းၵႂႃႇ မၢင်ပွၵ်ႈဢမ်ႇထိုင်ၸူဝ်ႈမူင်း မၢင်ပွၵ်ႈဢမ်ႇထိုင် 2 ၸူဝ်ႈမူင်း လၢႆးမၼ်းလၢႆၸိူဝ်ႉလၢႆလွင်ႈ လၢၵ်ႇလၢႆးမၼ်းမႃးလၢႆမဵဝ်းၼႃႇၼႃႇ။ ဢေႃႈ ဝႃႈၵႃႈမၼ်းၶႂ်ႈမႃးလၢႆးလႂ်ၵေႃႈယဝ်ႉ ၶႂ်ႈမႃးလၢႆးၸၢမ်းလၢႆးၶျွၵ်ႉၵေႃႈယဝ်ႉဢႃႈ ႁဝ်းလူဝ်ႇၵႂႃႇ ႁႂ်ႈမၼ်းပေႃးထိုင်ၾင်ႇၼၼ်ႉ။ ဢၼ်ၼႆႉလမ်ႇလွင်ႈလိူဝ်ပိူၼ်ႈ။ ဢေႃႈ လိူဝ်သေၼၼ်ႉ လၢႆးမၼ်းၶႂ်ႈမႃးၸိူဝ်ႉၵေႃႈယဝ်ႉဢႃႈ ယႃႇပေၵႂႃႇၸွမ်းမၼ်း။ ဢေႃႈ မၼ်းပဵၼ်ဢၼ်လႅၼ် ဢၼ်ယွၵ်ႇႁဝ်းၵူၺ်း။ ပေႃးမၼ်းထိုင်ၾင်ႇဢႃႈ ပေႃးႁဝ်းဢမ်ႇၽိုၼ်ႉၵေႃႈ ပွင်ႇႁဝ်းဢွင်ႇဢႃႈ ဢွင်ႇၵမ်းလႂ်ၵမ်းၼၼ်ႉၼႃႇ ႁဝ်းဢမ်ႇမႅတ်ႈၵေႃႈ ႁဝ်းဢမ်ႇသုမ်းဢႃႈ။ မၼ်းၶႂ်ႈႁူႉၸိူဝ်ႉၵေႃႈယဝ်ႉ ပေႃးမၼ်းယင်းပႆႇထိုင် ယင်းတိုၵ်ႉၽိုၼ်ႉယူႇၼႆ ပွင်ႇဝႃႈသုမ်းမူတ်းတိၵ်းတိၵ်းဢႃႈ။ ဢေႃႈ သုမ်းမူတ်းတိၵ်းတိၵ်းဢႃႈ။ ဢထိထၢၼ်ႇမၼ်းလူႉပႅတ်ႈၼၼ်ႉ။ ဢေႃႈ တွင်းဝႆႉၼႃႇ။ ဢေႃႈ ဝႆႈသႃ ၸဝ်ႈသြႃႇၶႃႈ။ ပဵၼ်ႁိုဝ်။ ဢေႃႈ ၶႃႈၼႆႉ မၼ်းၸဵပ်းတီႈလင်တိၼ်ၼႆႉ တီႈလဵဝ်ဢေႃႈၶႃႈ။ ဢေႃႈ ၸဵပ်းတႄႉၸဵပ်းႁႅဝ်း ၸဵပ်းၸဵပ်းယဝ်ႉ မၼ်းယူႇယူႇ မၼ်းဢူၼ်ႈၵႂႃႇၶိုၼ်းၵူၺ်း ၸိူင်ႉၼၼ်ၼႆဢေႃႈ။ မၼ်းၵေႃႈၸဵပ်းတီႈလဵဝ်ဢေႃႈၶႃႈ။ ဢေႃႈ ၶႃႈတၢင်ႇသုင် မၼ်းလၢၵ်ႇဝႆႉ မၼ်းၸဵပ်းတီႈလင်တိၼ်ၼႆႉ တီႈလဵဝ်ဢေႃႈၶႃႈ။ ယင်းဢမ်ႇၽိုၼ်ႉမႃး။ ဢမ်ႇၽိုၼ်ႉၶႃႈ။ ဢေႃႈ ဢမ်ႇၽိုၼ်ႉၵေႃႈယဝ်ႉ။ ဢေႃႈၶႃႈ။ ပဵၼ်ႁိုဝ်။ ဢေႃႈၶႃႈ မိူဝ်ႈဝၼ်း မိူဝ်ႈဝႃးၶႃႈၼေႃႈ ပဵၼ်ၼင်ႇ မၼ်းၸဵပ်းၼႃႇၶႃႈ ၶႃၶႂႃ တၢင်ႇၶႃသၢႆႉၶႃႈ မၼ်းၸဵပ်းႁႅင်းၼႃႇ ထိုင်တီႈပေႃးဢမ်ႇလပ်းၸႂ်လႆႈၶႃႈ။ ၵူၺ်းၵႃႈ ၶႃႈၵေႃႈဢမ်ႇၽိုၼ်ႉၼင်ႇၵဝ်ႇၶႃႈ။ ပေႃးဝႃႈ ပေႃးတြႃးယဝ်ႉၼႆၵေႃႈ ပေႃးၼႆၵေႃႈ ပႆဢမ်ႇၶႂ်ႈလႆႈၶႃႈ။ ၶႃၼႆႉသၢၼ်မိူၼ်ၼင်ႇပုတ်း သင်ဝႆႉၶႃႈ ဢမ်ႇႁူႉၼိူဝ်ႉၶႃႈ။ ၶႃႈၵေႃႈၵႂႃႇယၢပ်ႇၼႃႇ ၶႃႈၸူးလၢႆလၢႆမိူဝ်ႈၼႆႉ ၶိုၼ်းဢဝ်ၶႃသၢႆႉတၢင်ႇၶႃ ၶႃၼႆႉၶႃႈ။ ၼေႃႈ။ မိူဝ်ႈၼႆႉ ၸဵပ်းတႄႉၸဵပ်းဝႃႈ ၸဵပ်းထိုင်တီႈယူႇၶႃႈ။ ၵူၺ်းၵႃႈမၼ်းသၢၼ် မၼ်းပဵၼ်ပုတ်းႁႂ်ႈၼၼ်ႉၶႃႈ။ ဢေႃႈ ၼၼ်ႉၼႆၶႃႈ။ တီႈတႄႉၼႆႉ မၼ်းမိုဝ်းလႂ်လူး ဢဝ်ၵႂႃႇမႃးသၢႆႉၼႆႉ ယၢမ်ႈၼင်ႈမႃးဝႃႈ ဢဝ်ၵႂႃႇမႃးသၢႆႉၼႆႉ။ ဢေႃႈ ယၢမ်ႈၼင်ႈ ယၢမ်ႈတၢင်ႇတင်းသွင်ၽၢႆႇ ၶႃႈ ဝႃႈၶႃၶႂႃတၢင်ႇၶႃသၢႆႉ မိူဝ်ႈလႂ်ၵေႃႈ ပဵၼ်ၼၼ်ႉတီႈတီႈၶႃႈ။ ဢေႃႈ တီႈမိူဝ်ႈၶႃႈတေၸႃႉၽိုၵ်းၼင်ႈမႃးမိူဝ်ႈၼၼ်ႉၶႃႈ။ မၼ်းၼင်ႈမၼ်းပေႃး မၼ်းဢဝ်ၼင်ႈၵႂႃႇ 3 ၸူဝ်ႈမူင်း 4 ၸူဝ်ႈမူင်း ဢၼ်ၼႆႉ။ ဢေႃႈၶႃႈ။ မၼ်းတိုၵ်ႉၵႂႃႇၶမ်ဝႆႉတီႈဢၼ်မိုၼ်းဝႆႉယူႇတီႈၼႆႈ။ ဢေႃႈၶႃႈ။ တီႈတႄႉ ပေႃးပွႆႇမၼ်းၵမ်းမႃး မၼ်းၵေႃႈၵွႆႈႁၢႆၶႃႈၼႆႉ။ ဢေႃႈၶႃႈ ၶႃႈ။ ၵူၺ်းၵႃႈ ၼင်ႈသိုဝ်ႈၵေႃႈယဝ်ႉၼႃႇ ပေႃးမၼ်းၸဵပ်းၵေႃႈယဝ်ႉ သၢႆႉမႃးၵႂႃႇၵေႃႈလီ ၵႂႃႇမႃးသၢႆႉၵေႃႈလီၼေႃႈ။ ၸဵပ်းတႄႉၸဵပ်းမိူၼ်ၵၼ်ၵၼ်ၶႃႈ ၵူၺ်းၵႃႈ ပေႃးဝႃႈ ဢဝ်ၶႃသၢႆႉတၢင်ႇၶႃၶႂႃတႄႉ မၼ်းပဵၼ်ပုတ်းႁဵတ်းၶႃႈ။ လုၵ်ႉၵႂႃႇၵေႃႈငၢႆႈ။ ဢဝ်မၼ်းသင်ႇထုၵ်ႇဝႆႉၼၼ်ႉၼႃႇ ပေႃးမၼ်းၸဵပ်းယဝ်ႉၵေႃႈယဝ်ႉၼႃႇ ဢၼ်သၢႆႉတၢင်ႇၶႂႃၵေႃႈ မၼ်းပဵၼ် ၶႂႃတၢင်ႇသၢႆႉၵေႃႈ မၼ်းပဵၼ် ဢဝ်မၼ်းသင်ႇထုၵ်ႇဝႆႉ။ ဢေႃႈၶႃႈ။ ပေႃးမၼ်းၸဵပ်းလီၵေႃႈယဝ်ႉဝႆႉ။ ဢေႃႈၶႃႈ။ ဢေႃႈ ပဵၼ်ႁိုဝ်ပေႃႈ။ ဢေႃႈ ဝႆႈသႃ ၸဝ်ႈသြႃႇၶႃႈ။ ၶႃႈပဵၼ်လႄႈ ၶႃႈၼႆႉ ၸဵပ်းတင်းသွင်ၽၢႆႇၶႃႈ။ ယင်းၵေႃႈၸဵပ်းယူႇၼႆႉၶႃႈ။ ၸဵပ်း ၽွမ်ႉၽွမ်ႉ ၼႆႉ လပ်းၸႂ်လႆႈၶႃႈၼႆႉၶႃႈ။ သမ်ႉဝူၼ်ႉၸိူင်ႉႁိုဝ်လႃႇ ပေႃးမၼ်းၸဵပ်းမႃး။ ဢေႃႈ ၶႃႈပဵၼ်လႄႈ ဝူၼ်ႉဝႃႈ ဢေႃႈ ၸဵပ်း ၸဵပ်း ဢမ်ႇၸႂ်ႈၶႃႈၶဝ် ယင်း ဢမ်ႇၸႂ်ႈယင်းၶဝ် ၶႃႈ ၶႃႈပဵၼ်လႄႈ ၶႃႈပဵၼ်ဝူၼ်ႉ ဢေႃႈ ၸဵပ်းၵေႃႈ ၸဵပ်းၽွင်ႈမၼ်းၼႃႇ ၶႃႈပွႆႇဝၢင်းၼႆ ဢတ်ႉတၼႆႉ ႁဵတ်းၼႆတီႈၶဝ်ၶႃႈဢေႃႈ။ ဢၼတ်ႉတ ဢတ်ႉတ။ ဢၼတ်ႉတၼႆႉ။ ဝၢင်းပဵၼ်ဢၼတ်ႉတၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈ ပဵၼ်ၸိူင်ႉၼႆၶႃႈ။ လီ ဢဝ် သူင်ႇမႃးတၢင်းမႄႈ ပဵၼ်ႁိုဝ်လႃႇ မႄႈ။ ဢေႃႈၶႃႈ ယင်း ပေႃးၶႃႈဢဝ်ၶႃတၢင်ႇၼႆ ၶႃဢမ်ႇၼင်ႈလႆႈၶႃႈ မၼ်းၸဵပ်းႁႅင်းၼၼ်ႉၶႃႈ။ ပေႃးၶႃၼင်ႈယူဝ်းယူဝ်းတႄႉ မၢင်ပွၵ်ႈၵေႃႈၸဵပ်း ဝႃႈၸဵပ်း မၢင်ပွၵ်ႈၵေႃႈဢမ်ႇၸဵပ်း မိူၼ်ၼႆၼႆႉၶႃႈ ၸဵပ်း ဝႃႈၸဵပ်း ၶႃႈၵေႃႈဢမ်ႇၽိုၼ်ႉပၼ်ၶႃႈ။ ၸဵပ်း ဝႃႈၸဵပ်း ၶႃႈၵေႃႈယိူၼ်ႉၶႃႈ။ မၼ်းလူဝ်ႇ မၼ်းၸိူင်ႉၼႆၼႆႉ ပေႃးႁဝ်းဢမ်ႇႁဵတ်းလႆႈတင်းသီႇၶိင်ႇၼႆၵေႃႈ ၶိင်ႇၼိုင်ႈတၢင်ႇ ၶိင်ႇၼိုင်ႈယႃႇပေတၢင်ႇၼႆႉ ဢေႃႈ ပဵၼ်တူၺ်းၸိူင်ႉၼႆ။ ဢေႃႈၶႃႈ တေႁဵတ်းတူၺ်းၸိူင်ႉၼၼ်ၶႃႈၼေႃႈ။ ပေႃးဝႃႈမၼ်းတၢင်ႇၼႆႉ မၼ်းၸဵပ်း မၼ်းမႃးတီႈၼၼ်ႈ။ ဢေႃႈ ပဵၼ်ၼၼ်ၶႃႈယဝ်ႉ။ ပေႃးဝႃႈမၼ်းၸမ်တီႈယဝ်ႉမႃး မၼ်းထိုင်တီႈမႃး ဢိတ်းဢိတ်းၶႃႈ။ ဢေႃႈ ပေႃးၶႃႈဢမ်ႇတၢင်ႇသမ်ႉဢမ်ႇၸဵပ်း။ မၢင်ပွၵ်ႈၵေႃႈသမ်ႉၸဵပ်း မၢင်ပွၵ်ႈၵေႃႈသမ်ႉဢမ်ႇၸဵပ်း။ ပေႃးၶႃႈမႃးတၢင်ႇၼႆသမ်ႉ ဢိူၼ်ႈလႆႈဢိတ်းၼၼ်ႉၶႃႈ။ ၵွႆးတၢင်ႇတူၺ်းတႅမ်ႇဢိတ်းၼိုင်ႈ ဢိတ်းၼိုင်ႈ ၼႅတ်ႈသုင်ၸိူဝ်း။ ဢေႃႈၶႃႈ ဢေႃႈၶႃႈ။ တၢင်ႇမႃးတီႈၼႆႈၵွၼ်ႇ တီႈၼႆႈၼႃႇၼေႃႈ။ ဢေႃႈၶႃႈ တီႈၼႆႈ ၵေႃႈလႆႈ မၼ်းမီးတၢင်ႇသုင်တီႈၼႆႈထႅင်ႈၼေႃႈ။ တၢင်ႇတီႈၼႆႈၵွၼ်ႇၵေႃႈလႆႈ။ ပေႃးဝႃႈ ပေႃးႁဝ်းယၢမ်ႈၼင်ႈတီႈၼႆႈ မၼ်းၸဵပ်းတႄႉ မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈဢမ်ႇၸဵပ်းၼႆ ပေႃးႁဝ်းၵေႃႈပဵၼ်တူၺ်း။ ဢေႃႈ ပဵၼ်ၼၼ်ၶႃႈယဝ်ႉ။ ၶိင်ႇၼိုင်ႈတၢင်ႇသုင် ၶိင်ႇၼိုင်ႈတၢင်ႇတႅမ်ႇ။ ဢေႃႈ ပဵၼ်ၵၼ်တူၺ်းၸိူင်ႉၼႆ။ ဢေႃႈၶႃႈ ၶႃႈ တေၽိုၵ်းႁဵတ်းၼၼ်။ ပေႃးဝႃႈမၼ်းလႆႈမႃးယဝ်ႉၼႆၵေႃႈ သီႇၶိင်ႇၵေႃႈ ဢဝ်တၢင်ႇသုင်တင်းသီႇၶိင်ႇၼၼ်ႉ။ ဢေႃႈၶႃႈ။ လီတႄႉမၼ်းၼႆႉ မၼ်းလူဝ်ႇႁၼ်ၸဵပ်းၼေႃႈ။ ဢေႃႈ ၸူမ်းၶႃႈ ၸူမ်း။ မၼ်းၸႂ်ႈဝႃႈ မၼ်းၼင်ႈတြႃးၼႆႉ ပေႃးႁဝ်းတၢင်ႇသုင်ၼႆႉ မၼ်းၼင်ႈလႆႈမိူၼ်ပိူၼ်ႈဢေႃႈ။ မၼ်းၸႂ်ႈဝႃႈ ၼင်ႈႁႂ်ႈမၼ်းပူၼ်ႉၵႂႃႇၼႆ မၼ်းၸႂ်ႈ။ ယိင်ႈမၼ်းၼႃႇ မၼ်းၶၢမ်ႇလႆႈ မၼ်းယိူၼ်ႉလႆႈၼႃႇ ၶႅၼ်းတေႃႈယိူၼ်ႉႁႂ်ႈမၼ်းလႆႈ။ မၼ်းယင်းတေႃႈၶၢမ်ႇလႆႈ။ ယိူၼ်ႉလႆႈ ယိူၼ်ႉလႆႈၵေႃႈ ၶၢမ်ႇပႆႇတၢင်ႇတူၺ်း တီႈတႄႉဝႃႈ ပေႃးၶႃႈ မႃးတၢင်ႇတူၺ်း တီႈတႄႉဝႃႈ။ ႁႃၸဵပ်းၼႆႉ ဢမ်ႇငၢႆႈငၢႆႈ၊ ပေႃးဢမ်ႇမီးၸဵပ်းၼႆႉ ယၢပ်ႇ။ မိူၼ်ၸဝ်ႈၶဝ်ႁဵတ်းမႃး ဢမ်ႇမီးၸဵပ်းၼႆႉ ႁႃယၢပ်ႇၼႃႇ။ ဢေႃႈ။ ပေႃးၸဝ်ႈသြႃႇၼင်ႈ 11 12 ၸူဝ်ႈမူင်း ၼင်ႈမႁႃႇပႅတ်ႇၼႆႉၵေႃႈ ဢမ်ႇၸဵပ်း၊ ဢဝ်မၢၵ်ႇႁိၼ်မႃးၼင်ႈၵေႃႈ ဢမ်ႇၸဵပ်း။ ဢေႃႈ ပေႃးၶႃႈၼင်ႈယူဝ်းယူဝ်းၼႆႉ မၢင်ပွၵ်ႈၵေႃႈ ယဝ်ႉၵႂႃႇၵေႃႈ ဢမ်ႇၸဵပ်းၽႂ်။ မၼ်းထုရႁၢင်ႈၼႆႉ။ ဢေႃႈ။ တွင်းဝႆႉၼေႃႈ။ လူဝ်ႇႁၼ်ၸဵပ်းမၼ်းၼႃႇ။ ဢေႃႈ။ တင်ႈတႄႇငဝ်ႈထိုင်ပၢႆၵမ်းလဵဝ် ဢႃႈ ႁႂ်ႈလီတႄႉ။ ဢေႃႈ ဢေႃႈ။ ပေႃးမၼ်းၸဵပ်းတီႈၼႆႈ မၼ်းတေမိုတ်ႈၵႂႃႇ ၵေႃႈမၼ်းၵေႃႈယူႇပဵၼ်သမႃႇထိတိၵ်းတိၵ်းဢႃႈ။ ဢေႃႈ မိူဝ်ႈၵႆႈၼႆႉ ၶႃႈၵေႃႈသမ်ႉတၢင်ႇ သမ်ႉၸဵပ်း ပႃးၸဵပ်း ၵွႆးၶႃႈဢမ်ႇၽိုၼ်ႉပၼ်။ ၵွႆးၵႃႈ မၼ်းမီးပဵၼ်ၶိင်ႇ မၼ်းဢမ်ႇၸႂ်ႈဝႃႈ မၼ်းၽတ်းၵၼ်လႄႈ ႁႂ်ႈမၼ်း ၸဵပ်းတင်းသီႇၶိင်ႇ မၼ်းပဵၼ်ၼၼ်ႉၼႃႇ ပေႃးႁဝ်းၼင်ႈယူဝ်းယူဝ်းၼႆႉ။ ဢေႃႈ။ ပေႃးဝႃႈမၼ်းၼင်ႈတၢင်ႇၼႆႉ မၼ်းတိုၼ်းပဵၼ်တင်းသီႇၶိင်ႇၵမ်းလဵဝ်၊ ၼင်ႈၵမ်းလႂ်ၵေႃႈ ပဵၼ်ၵမ်းၼၼ်ႉ။ ဢေႃႈၶႃႈ ဢေႃႈၶႃႈ။ ၵေႃႈၸၢမ်းတူၺ်းၼႃႇၼေႃႈ။ ဢေႃႈ ၵမ်း ၶႃႈတေၶိုၼ်းၸၢမ်းတူၺ်းၶႃႈ။ တၢင်ႇလၢႆးလၢႆးၼႆႉ ယႃႇပေႁဵတ်းဢႃႈ။ တၢင်ႇၼႆႉလီ။ ဢေႃႈၶႃႈ လီ။ ပဵၼ်ႁိုဝ် မႄႈလင်။ ဝႆႈသႃ ၸဝ်ႈသြႃႇႁဝ်းတီႈၶႃႈဢေႃႈ။ ၶႃႈတႄႉၵေႃႈ တႄႇမိူဝ်ႈဝႃးမႃးၼႆႉ ၸဵပ်းတႄႉၸဵပ်းဝႃႈၶႃႈ။ ယဝ်ႉၵေႃႈ ၸမ်သူပ်းဢိတ်းၼိုင်ႈ။ တႄႇမိူဝ်ႈဝႃးမႃးၼႆႉ ၶႃႈတႄႉ ၸဵပ်းတႄႉၸဵပ်းဝႃႈၶႃႈဢေႃႈ။ ၶႃႈဝၢင်းၸိုဝ်ႈၵေႃႈ မၼ်းၸဵပ်းတေႃႇထိုင် ၼႃႇလီႇလၢႆးၼၼ်ႉ ၼႃႇလီႇလၢႆးသွင်ပူတ်းၵေႃႈ ၸင်ႇၵွႆႈ ပေႃးတူင်ႉၼိင်ပၼ် ၸင်ႇၵွႆႈယွမ်းၶိုၼ်း ဢၼ်ၸဵပ်းၼၼ်ႉဢေႃႈ။ ၸဵပ်းတႄႉၸဵပ်းဝႃႈၶႃႈ ၶႃႈပေႃးၶႆႈၶႆႈၶႆႈၼၢဝ်ပႅတ်ႈယဝ်ႉဢေႃႈ။ ၶႃႈၵေႃႈတွင်းပၼ်ယူႇ ဢမ်ႇၸဵပ်းၼႆႉ ဢမ်ႇၸႂ်ႈၶႃႈၶႃႈ မၼ်းပဵၼ်ဢၼတ်ႉတၵူၺ်းၼႆၶႃႈ။ ၸႂ်တၢႆၵိူတ်ႇလူး မီးယူႇဢႃႈ။ ၼမ်ႉတႃၵေႃႈတူၵ်းဢေႃႈ။ ၼမ်ႉတႃၵေႃႈတူၵ်း ၶီႈမုၵ်ႈၵေႃႈယွႆႉ။ မၼ်းလူဝ်ႇၼင်ႈ ၸႂ်တၢႆပေႃးၵိူတ်ႇဢႃႈ မိူဝ်ႈလႂ် ပေႃးႁဝ်းၼင်ႈမိူဝ်ႈလႂ် ၸႂ်တၢႆပေႃးၶႂ်ႈၵိူတ်ႇ ၶႂ်ႈၵိူတ်ႇၼႆႉ လႆႈၶႅမ်ႉ။ ၼင်ႇၼႆ ၸမ်ၼႆႉ လွႆးလွႆး ၼင်ႇၼႆၶႃႈ လူင်းၵျွင်းပိူမ်ႉၶႂ်ႈလႆႈဢေႃႈ။ ၶႃႈ တႃႇၽၢႆႇၼၼ်ႉလၢၵ်ႈပႅတ်ႈဢေႃႈ။ မိူဝ်ႈႁဝ်းပေႃးၼၼ်ႉ ႁဝ်းလူဝ်ႇတူၺ်း မိူၼ်ပိူၼ်ႈဝႃႈ လၢႆးထွတ်ႇထွၼ်ၼၼ်ႉၼႆႉ ႁဝ်းယႃႇပေ မၢင်ပွၵ်ႈမၼ်းၵိုင်ႉၵၢင်ႉ မိုၼ်းတၢႆဢႃႈ ၵမ်းလဵဝ်ဢမ်ႇလႆႈ ႁဝ်းတေလႆႈၵွႆႈပွႆႇ ထွၼ်တူဝ်ထွၼ်ၸႂ်ႁဝ်း တီႈဢၼ်ႁဝ်းႁဵတ်းၵၢၼ်ၼၼ်ႉၼႃႇ ထွၼ်ပွၵ်ႈမႃးၶိုၼ်းၶိုၼ်း ၵွႆႈၵွႆႈလုၵ်ႉႁႃလႄႈ မႃးတီႈလႂ်တႄႉ မၼ်းဢိမ်ႇၶမ်။ ဢၼ်ၵေႃႈမၼ်းတိုတ်ႉၶိုၼ်ႈ တီႈဢဵၼ်ၵုမ်ႇၼႆႉၶႃႈ။ ဢဝ်ပၼ်ႁင်းၼင်ႈသဝ်ပႅတ်ႈ မၢၵ်ႇႁိၼ်ၵေႃႈဢမ်ႇႁူႉ တီႈၵူၼ်ႈၼႆႉၵေႃႈ ၼင်ႈၼႆႉၵေႃႈ ၸဵပ်းတႄႉၸဵပ်းဝႃႈၶႃႈ။ လီဢႃႈ ပေႃးမၼ်းၸဵပ်းဢွၵ်ႇၵေႃႈယဝ်ႉ ၵေႃႈၶၢမ်ႇလႆႈၼႆ။ ၶႂ်ႈသႂ်ႇၼၢဝ်သႂ်ႇၵေႃႈ ပွႆႇမၼ်းဢႃႈ ပဵၼ်။ ၶၢမ်ႇတႄႉၵေႃႈ ၶႃႈၶၢမ်ႇလႆႈယူႇဢေႃႈ။ လီဢႃႈ။ ဢေႃႈ ၽိၼ်ႉတႄႉၵေႃႈ ၶၢမ်ႇၽိၼ်ႉၶႃႈ။ လီဢႃႈ။ ဢေႃႈၶႃႈ။ မႄႈယီႇလူး ပဵၼ်ႁိုဝ်။ ဢေႃႈၶႃႈ ၶႃႈ ၸဵပ်းဢွၼ်ႇၵဝ်ႇၶႃႈ။ ၸဵပ်းလီယူႇၼေႃႈ။ ဢေႃႈ ၽိုၼ်ႉၼႆႉ ဢမ်ႇၽိုၼ်ႉဢႃႈၼေႃႈ။ ဢမ်ႇၽိုၼ်ႉၶႃႈ။ ၼင်ႈဢဝ်တၢင်းတိုၵ်းငဝ်းၶႃႈၼႆဢေႃႈ။ ပေႃးၸဵပ်းၵေႃႈၶႅမ်ႉဢႃႈ ပေႃးဢမ်ႇၽိုၼ်ႉၵေႃႈယဝ်ႉ။ ဢေႃႈ ဢမ်ႇၽိုၼ်ႉဢေႃႈၶႃႈ။ လီဢႃႈ။ ဢဝ် သူင်ႇမႃးတၢင်းမႄႈႁဝ်းၼႆႉလႄႈ။ ပဵၼ်ႁိုဝ်မႄႈ။ ဢေႃႈ ၶႃႈ တႄႇမိူဝ်ႈတႄႇသႃႉဝၼ်းမႃး ဝေႇတၼႃႇၶႃႈတႄႉ ဢေႃႈ ၸဵပ်းၵူႈဝၼ်းၶႃႈ။ ဢေႃႈ ၸဵပ်း တၢင်ႇၶဵင်ႇၶဵင်ႇ ၸဵပ်း ပေႃးၶႂ်ႈထိုင် ပေႃးၶႂ်ႈတၢႆဢႃႈၶႃႈယဝ်ႉ။ ၸႂ်တၢႆပေႃးၵိူတ်ႇ။ ဢေႃႈ ၼၼ်ႉၼႃႇ ၸႂ်တၢႆ ၸႂ်ပေႃးၶႂ်ႈထွတ်ႇၶႃႈ။ ဢေႃႈ ပေႃးလႆႈငိူင်ႉပၼ် ၸိူဝ်းၵေႃႈဢမ်ႇႁၢႆၵေႃႈၼႃႇ ၶႃႈၵေႃႈဢမ်ႇၽိုၼ်ႉၶႃႈ။ ပေႃးမၼ်းၸဵပ်းႁႅင်းမႃးၼႃႇၼႆ ၶႃႈၵေႃႈ ဢေႃႈ ၸဵပ်းၼႆႉဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတၵူၺ်းၼႆၵေႃႈဢမ်ႇႁၢႆ။ ပေႃးဢမ်ႇႁၢႆၼႆ ၶႃႈၵေႃႈလႅၵ်ႈ မၼ်းလူဝ်ႇ မႄႈႁဝ်းတွင်းဝႆႉ ဢၼ်ႁဝ်းဝူၼ်ႉၼႆႉ ယႃႇပေမွင်း မုင်ႈမွင်းႁႂ်ႈမၼ်းႁၢႆ။ ဢေႃႈ။ ဢၼ်ႁၢႆဢမ်ႇႁၢႆၼႆႉ မၼ်းပဵၼ်ၵၢၼ်မၼ်း။ ၸႂ်ႈဢေႃႈ။ ၵၢၼ်ႁဝ်းၼႆႉ လူဝ်ႇဝူၼ်ႉလီလီၵူၺ်း။ ဢေႃႈ လူဝ်ႇ ဝူၼ်ႉဝၢင်းလီလီၵူၺ်း။ ၼႆ ပေႃးမၼ်းႁၢႆၵေႃႈ ၶႃႈၵေႃႈလႅၵ်ႈ ဝေႇတၼႃႇဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတၼႆၶႃႈဢေႃႈ။ ၼႆၼၼ်ႉၵေႃႈ ဢမ်ႇၶႅၼ်းၶႃႈ။ ပေႃးဢမ်ႇၶႅၼ်း ၶႃႈၵေႃႈလႅၵ်ႈထႅင်ႈ ၶႃႈတူၺ်း ဢေႃႈ ၼႆႉပဵၼ်ထၢတ်ႈလူမ်း မၼ်းဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတၵူၺ်းၼႆ ၶႃႈလႆႈလႅၵ်ႈၵႂႃႇလႅၵ်ႈၶိုၼ်း ၸိူင်ႉၼၼ်ၶႃႈဢေႃႈ။ လႆႈၶူၼ်ႉၶႆႈႁႂ်ႈလႅၵ်ႈ ၵႂၢမ်းဝႃႈ ဝေႇတၼႃႇဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ပေႃးဝႃႈမၼ်းတိုၵ်ႉႁႃသႅပ်ႇဢူႈ ၸဵပ်းဢူႈ ယိူၼ်ႉၶႂ်ႈလႆႈၶႃႈ ပိူၼ်ႈဢိူင်ႇၵႂႃႇဢိူင်ႇၶိုၼ်းၶႃႈဢေႃႈ။ ဢၼ်လႂ်မၼ်းႁႅင်းၵေႃႈ မႄႈႁဝ်းဢဝ်ၼၼ်ႉပဵၼ်တြႃး။ ဢေႃႈ။ တူဝ်ႁႅင်းၵေႃႈ ဢဝ်တူဝ်ပဵၼ်တြႃး၊ ၸႂ်ႁႅင်းပဵၼ် ဢဝ်ၸႂ်ပဵၼ်တြႃး၊ ၸဵပ်းႁႅင်း ဢဝ်ၸဵပ်းပဵၼ်တြႃး။ ဢေႃႈ။ ထၢတ်ႈလိၼ်ၼမ်ႉလူမ်းၾႆး ယၢင်ႇၵေႃႈလႆႈ ဢၼ်လႂ်မၼ်းႁႅင်းၼိူဝ်ပိူၼ်ႈ ဢဝ်ၼၼ်ႉႁဵတ်းၵၢၼ်ၼေႃႈ။ ၸႂ်ႈဢေႃႈ။ ၸဵပ်းတႄႉ ၸဵပ်းမႃးထိုင်မိူဝ်ႈၼႆႉ ၸဵပ်းၵူႈဝၼ်းဢႃႈၶႃႈ။ ပေႃးတေပူတ်းဢႃႈၼႆ ဢၼ်ၸဵပ်းႁႅင်းၼႃႇ လိူဝ်ႁႅင်းၼႃႇ မိူၼ်ႁၢင်ႈတိၼ်ၶႃႈ ပေႃးၶႂ်ႈပိတ်းဢွၵ်ႇၵႂႃႇ ပဵၼ်လင်တိၼ်ၶႃႈၶႃႈဢေႃႈ။ ဢူဝ်း လင်တိၼ်ၶႃႈၼႆႉ ၵူႈဝၼ်း ၵူႈဝၼ်းၶႃႈ တူၺ်းၵူႈဝၼ်းဢႃႈ မၼ်းမီးဢၼ်လိူဝ်မႃး လိူဝ်မႃးၶႃႈ လင်တိၼ်ၶႃႈ ၽၢႆႇသၢႆႉၼႆႉ မၼ်းပေႃးမႆႈဝတ်ႉဝတ်ႉၶႃႈဢေႃႈ။ ၶႅၼ်းၵေႃႈတိုၵ်ႉမႆႈယူႇ။ မၼ်းပဵၼ်သၼ်ယႃႇၼႃႇ။ ဢေႃႈ။ မၼ်းပဵၼ်ထၢတ်ႈၾႆးၼႃႇ။ ၼႆႉ ဢၼ်ၽိုၼ်ႉပႅတ်ႈၼႆႉတႄႉၵေႃႈ ၶႃႈဢမ်ႇၽိုၼ်ႉၶႃႈ။ ပဵၼ်ႁိုဝ်ၵေႃႈ ယႃႇပေၽိုၼ်ႉၼၼ်ႉၼႃႇလီ။ ဢေႃႈ ဢေႃႈ ၽိုၼ်ႉတႄႉၶႃႈ ဢမ်ႇၽိုၼ်ႉ။ ၼင်ႇႁိုဝ်မၼ်း ၸႂ်တၢႆပေႃးၵိူတ်ႇ ယႃႇပေမုင်ႈမွင်းဝႃႈ မိူဝ်ႈမၼ်းၸဵပ်းမၼ်းၵႅၼ်ႇၼႆႉ ပေႃးႁဝ်းဝူၼ်ႉႁႂ်ႈမၼ်းႁၢႆၵႂႃႇ ႁၢႆၵႂႃႇ ယႃႇပေၵႂႃႇမွင်းတူဝ်။ ဢေႃႈ မွင်းလႆႈၶႃႈ မွင်းၶႃႈ မၼ်း ပေႃးဝႃႈမၼ်းၸဵပ်း မၼ်းၵေႃႈ ယိူၼ်ႉဢဝ် ယိူၼ်ႉဢဝ် မၼ်းသင်ႇၽိုၼ်ႉသင်ႇၼိုင်ႈသင်ႇၶၢႆႉၵေႃႈ ယႃႇပေၽိုၼ်ႉၼိုင်ႈ။ ၵေႃႈၽိုၼ်းတႄႉ ၶႃႈဢမ်ႇလႆႈၽိုၼ်း ဢၼ်ၼိုင်ႈၵႂႃႇၼိုင်ႈၶိုၼ်း ၸိူဝ်းၼႆႉတႄႉ လႆႈႁဵတ်းဢေႃႈ။ ဢေႃႈ မၼ်းႁႅင်းၼႃႇၶႃႈ တၢင်ႇၵမ်ၵမ်ဢဝ် ယွၼ်ႉပိူဝ်ႈဢမ်ႇၶႂ်ႈလႆႈၶႃႈ။ မီးၸိူင်ႉၼႆၵူၺ်းၶႃႈ။ မႄႈႁဝ်းပဵၼ် ဢေႃႈ ဢေႃႈ ပဵၼ်မိူဝ်ႈဝၼ်းလိူၼ်ဝူၼ်း ၼႆၶႃႈ။ ဢဝ်ၸမ်သူပ်းဢိတ်းၼိုင်ႈ။ ၸမ်သူပ်းဢိတ်းၼႃႇ။ ဢေႃႈ ဝၼ်းလိူၼ်မူၼ်းတႄႉ မၼ်းပဵၼ်သင်ၶႃႈ။ ပေႃးတီႈလိူၼ်လွင်ႈၶမ်ႈမႃး မိူဝ်ႈၼႆႉၼႆႉ ၸဵပ်း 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 တင်းလူင်တင်းလၢႆ ယၢမ်ႈယၢႆႈပွၵ်ႈဢေႃႈ။ ဢေႃႈ တႅင်းႁႆႈ တႅင်းႁႆႈ ၸိူင်ႉၼၼ်ဢေႃႈ။ ၶႃသွင်ၽၢႆႇႁေ တင်းတီႈတႃတိၼ်ၼႆႉဢေႃႈ။ ၸဵပ်း ပေႃးၸဵပ်း ဢမ်ႇဢႅဝ်ႇႁေၶႃႈ ၼႃႈဢမ်ႇၶူမ်ႁေဢေႃႈ ဝေႇတၼႃႇၼမ်ၼႃႇၶႃႈဢေႃႈ။ ၸဵပ်းၼႃႇဢေႃႈၼႆႉ ၶႃၸဵပ်း ၸဵပ်းၵေႃႈဢမ်ႇတူဝ်ၵေႃႈဢမ်ႇၸႂ်ႈ ၸႂ်ၵေႃႈဢမ်ႇၸႂ်ႈၼႆႉ ဢၼတ်ႉတၼႆႉ လႆႈလၢတ်ႈၸိူင်ႉၼၼ်ၼႆဢေႃႈ။ ၽိုၼ်ႉတႄႉ ဢမ်ႇၽိုၼ်ႉၼေႃႈ။ ၽိုၼ်ႉၼႃႇၶႃႈ။ ၽိုၼ်ႉၼႃႇ။ ၽိုၼ်ႉဢေႃႈ။ ၽိုၼ်ႉလၢႆၶႃႈ။ တႃႇပေႃးတူၵ်းၶႃႈဢေႃႈ။ ၽိုၼ်ႉလၢႆပွၵ်ႈလႃႇ။ ႁူႉဢႃႈ ၵမ်းၵမ်းတႄႉ ၽိုၼ်ႉၵေႃႈ ၽိုၼ်ႉဢေႃႈ။ ဝႃႈ မီးဝၼ်းလႂ်ၼၼ်ႉ ၽိုၼ်ႉမီး တႃႇဝၼ်း ဢေႃႈ မိူဝ်ႈၼၼ်ႉ ၽိုၼ်ႉဢေႃႈ။ ၽိုၼ်ႉၵူႈဝၼ်းၼႃႇ မႄႈႁဝ်းၽိုၼ်ႉၵူႈဝၼ်းၼႃႇ။ ဝၢင်းမွၼ်းဝၼ်းသွင်ပွၵ်ႈ ဝၢင်းမွၼ်းဝၼ်း ပွၵ်ႈၸႃႉလႆႈၽိုၼ်ႉပွၵ်ႈၼႆႉ ႁိုဝ် လိူၼ်ဝၼ်းသွင်ပွၵ်ႈ သၢမ်ပွၵ်ႈလၢႆလၢႆဢေႃႈ။ ဢဝ်ၸမ်သူပ်းဢိတ်းၼိုင်ႈ။ ဢေႃႈ ဢဝ်ၸမ်တၢင်းတႂ်ႈ။ ဢေႃႈ ဢဝ်ၸမ်ႁိမ်းသူပ်းၸိူင်ႉၼႆၶိုၼ်း။ ဢေႃႈ ဢေႃႈ ဢၼ်ၸဵပ်းၼၼ်ႉၼႆႉ ဢၼ်ၼႆႉတေႁိုဝ်မူႇ။ ၽိုၵ်းယႃႇပေၽိုၼ်ႉၼေႃႈ ၼႃႇ။ ဢေႃႈ ၽိုၵ်းယႃႇပေၽိုၼ်ႉၼေႃႈ။ ဢေႃႈ လီဢႃႈ။ ဢေႃႈ ယႃႇပေၽိုၼ်ႉၼႆ။ ပေႃးဢမ်ႇၽိုၼ်ႉၼႆ ၶႅမ်ႉဢႃႈ။ ဢေႃႈ ဝေႇတၼႃႇၼမ်ၼႃႇၶႃႈ။ မီးၵၼ်ၵူႈၵေႃႉဢႃႈ မႄႈ။ ဢေႃႈ မီးၵၼ်ၵူႈၵေႃႉဢႃႈ ၸဵပ်းၼႆႉ မီးၵၼ်ၵူႈၵေႃႉ ဝေႇတၼႃႇ မီးၵၼ်ၵူႈၵေႃႉ။ ဢေႃႈ ႁဝ်းၵွႆးၵွႆး ပေႃးႁဝ်းတေ ၽိုၼ်ႉၼႆ ဝၼ်းလႂ်ပွၵ်ႈ သွင်ပွၵ်ႈဢႃႈ သၢမ်ပွၵ်ႈဢႃႈ သၢမ်ပွၵ်ႈၼေႃႈ။ ၵေႃႈၼႆ ထေႃႉတူၺ်းသွင်ပွၵ်ႈၼႆၼႃႇ။ ၵမ်းပေႃးၶမ်ႈမႃးၵေႃႈသွင်ပွၵ်ႈ၊ ပေႃးမိူဝ်ႈၽုၵ်ႈမႃးၵေႃႈၼိုင်ႈပွၵ်ႈ၊ ပေႃးၵၢင်ဝၼ်းမႃးမိူဝ်ႈၽုၵ်ႈ ပႆလႃႈမႃးၵေႃႈ ယႃႇပေၽိုၼ်ႉၼႆ။ ပေႃးပဵၼ်ၸိူင်ႉၼႆ မၼ်းတေႁူႉဢရသႃႇမႃး။ ဢေႃႈ မိူဝ်ႈလဵဝ်ၼႆႉ မိူဝ်ႈမႄႈႁဝ်းၼင်ႈၵႆၼႃႇ မၼ်းၶၢၼ်ၸႂ်ၼႆႉ။ ၸႂ်ႈဢေႃႈ။ ပေႃးမၼ်းပေႃးၵေႃႈ မၼ်းပဵၼ်ဢႃႈ။ ဢေႃႈ ပေႃးမၼ်းၸဵပ်းမႃးယဝ်ႉၼႆ ပေႃးႁဝ်းၵႆႉၽိုၼ်ႉၵႆႉၼိုင်ၼႆ ၸႂ်မၼ်းၵေႃႈပိဝ်ဢႃႈ။ ၸႂ်ၽူင်ႉၸႂ်ပိဝ်ၵေႃႈမႃးၸွမ်း။ ၸႂ်ၽူင်ႉမီးလႃႈ မၼ်းၸဵပ်း ၸဵပ်း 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 ၸႂ်မီးၵေႃႈလႄႈလႃႈ မီးဢၼ်ၸဵပ်းတိၵ်းတိၵ်းလႄႈၶႃႈဢေႃႈ။ တႄႉတႄႉလႄႈ မၼ်းထမ်းလႄႈ မၼ်းသူင်ႇၼႃႇဝႃႈၼၼ် မႄႈႁဝ်းဢမ်ႇႁတ်းၵၼ် မႄႈႁဝ်းဢမ်ႇႁတ်းဢဝ်ဝႆႉၼႃႇ။ ဢေႃႈ ပေႃးမိူဝ်ႈႁဝ်းပဵၼ်မႃးၼႆ ၼႃႇလႄႈၼၼ်ႉထႅင်ႈဢႃႈ ၽႂ်တေၸွႆႈႁဝ်းလႃႇ။ ငိုၼ်းၵေႃႈဢမ်ႇၸွႆႈႁဝ်းလႆႈ၊ ႁိူၼ်းၵေႃႈဢမ်ႇၸွႆႈႁဝ်းလႆႈ၊ လုၵ်ႈလၢၼ်ၵေႃႈဢမ်ႇၸွႆႈႁဝ်းလႆႈ၊ မႄႈဢမ်ႇၸၢင်ႈၸွႆႈႁႃႉ။ ဢေႃႈ လိူဝ်သေတီႈပိုင်ႈႁဝ်းၼႆႉ တူဝ်ၸဝ်ႈၵဝ်ႇၵေႃႈ ၼႃႇတေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ၸႂ်ႈဢေႃႈ။ ၵေႃႈလႆႈတႃႇတေပိုင်ႈဢိင်တူဝ်ၸဝ်ႈၵဝ်ႇလႆႈၼႆႉ ပေႃးႁဝ်းဢမ်ႇဢဝ်တြႃးပိုင်ႈၼႆႉ ဢမ်ႇၸၢင်ႈဢဝ်ယင်းပိုင်ႈလႆႈမႄႈ။ ဢေႃႈ မိူဝ်ႈလဵဝ်ၼႆႉ မႄႈႁဝ်းယင်းၽိုၼ်ႉလႆႈယူႇလူး ၸႂ်ႈ။ ဢေႃႈ ဢၼ်ၵူၼ်းပဵၼ်ၼႆႉ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃး ၽိုၼ်ႉၵေႃႈဢမ်ႇလႆႈ ၼိုင်ၵေႃႈဢမ်ႇလႆႈ လၢတ်ႈၵႂၢမ်းၵေႃႈဢမ်ႇလႆႈမႃး မႄႈႁဝ်းတေႁဵတ်းၸိူင်ႉႁိုဝ်။ ပေႃးဢမ်ႇၽိုၵ်းဝႆႉမိူဝ်ႈလဵဝ်။ ဢေႃႈ ပေႃးမႄႈႁဝ်းၽိုၵ်းဝႆႉယဝ်ႉၼႆ မၼ်းၸဵပ်းၵူၼ်ႈၶိုၼ်ႈ မိူဝ်ႈၵႅၼ်ႇမႃး ႁဝ်းဢမ်ႇၵႂႃႇၼႄးပိူၼ်ႈဢဝ်ဢႃႈ။ ႁဝ်းၵေႃႈလူဝ်ႇပေႉတူဝ်ပေႉၸႂ်ဝႃႈ ဢေႃႈ ၵဝ်လႆႈၽိုၵ်းမႃးယဝ်ႉလူး မၼ်းဢမ်ႇၸႂ်ႈၶွင်ၵဝ်ဢီႈမဵဝ်းယဝ်ႉလူး ၼႆၵေႃႈ မၼ်းလီယဝ်ႉဢႃႈ ပေႃးပဵၼ်ၼၼ်မႃး။ ဢေႃႈ တၢင်းၵႂႃႇႁဝ်းတႄႉ ၵႂႃႇၶိုၼ်ႈတၢင်းၼိူဝ်ဢႃႈ မၼ်းဢမ်ႇမီးလူင်းတၢင်းတႂ်ႈဢႃႈ။ ဢေႃႈ ၵူဝ်ၸဵပ်းၼၼ်ႉၼႃႇ ၼႆၶႃႈၼႆႉ ၸဵပ်း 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 ဢလႃးလႃးလႃး။ ၵူဝ်ၸဵပ်းၵေႃႈ ၵူဝ်တၢႆဝႃႈ။ ၵူဝ်တၢႆၶႃႈ။ ၵူဝ်ၸဵပ်းၵူဝ်တၢႆ ပဵၼ်ဢၼ်လဵဝ်ၵၼ်ၼႃႇ။ ဢေႃႈ ၵိူတ်ႇတႄႉဢမ်ႇၵူဝ်ဝႃႈ ပေႃးတၢႆၼႆႉ လီၵူဝ်ဝႃႈ ပွင်ႇဝႃႈၸိူင်ႉၼၼ်ၼႃႇ။ ဢေႃႈ လီယဝ်ႉဢႃႈ သူင်ႇပၼ်မႄႈႁဝ်း။ ပဵၼ်ႁိုဝ်မႄႈႁဝ်း။ ၸဵပ်းဢေႃႈ ၸဵပ်းၵေႃႈ ၸဵပ်းလူင် ၸဵပ်းလင် ဢၼ်တီႈပိူၼ်ႈၶႂ်ႈလႆႈၶႂ်ႈလႆႈဢေႃႈ ပဵၼ်ၵေႃႈ ၵေႃႈသမတႃႇ ပဵၼ်ၵေႃႈ ၵေႃႈၸဵပ်းတႄႉၸဵပ်းဝႃႈ ၽုၵ်ႇသလၢႆၶိုၼ်း ၸဝ်ႈသြႃႇသြႃႇႁဝ်းၵၼ်ၼႃႇ ပိူဝ်ႈမိူဝ်ႈတၢႆ ၶႅၼ်းပဵၼ်ၼိုင်ႈ ပေႃးယိၼ်း ဢေႃႈ ဝႃႈႁႅင်းၼိုင်ႈဢႃႈ။ ဢေႃႈ ပိူဝ်ႈမိူဝ်ႈတၢႆ ၶႅၼ်းတေၸဵပ်းပဵင်းလႄႈ ၽုၵ်ႇၶႂ်ႈၶိုၼ်း ၸိူဝ်းၼၼ်ႉ ၸင်ႇၶၼ်ထီႇလၢႆၶိုၼ်းဢေႃႈ။ ၸဵပ်းတႄႉၸဵပ်းဝႃႈ ဢေႃႈ ပဵၼ်ပေႃးၵေႃႈ သမတဢေႃႈ ပဵၼ်ပေႃးၵေႃႈ ၸဵပ်းလူင်ၸဵပ်းလၢင်ဢေႃႈ။ ယိူၼ်ႉလႆႈယူႇၼေႃႈ။ ယိူၼ်ႉလႆႈဢေႃႈ ယိူၼ်ႉလႆႈဢေႃႈ။ ၽိုၼ်ႉတႄႉ ဢမ်ႇၽိုၼ်ႉၼေႃႈ။ ဢမ်ႇၽိုၼ်ႉႁႂ်ႈပေႃးၶႃႈ။ ယိူၼ်ႉလႆႈ ၵၼ်တီႈလႆႈ လႆႈႁဵတ်းထဝ်ႈၼႃႇ မိူဝ်ႈတႄႇၸႃႉတႄႉ ၵူၼ်ႇၼႃႇ 2 မွင်း တင်းၶႃၼၼ်ႉ ပေႃးဝူၼ်ႉၼႃႇ ပဵၼ်ၵူၼ်းငိူဝ်ႈငိူဝ်ႈမႃး ၸမ်ၸမ်ၸဵပ်းသိတ်းယဝ်ႉၼႆ ဝူၼ်ႉၸိူင်ႉၼၼ်ၵေႃႈ ၵၼ်တီႈလႆႈ ၸုၼ်ႉလႆႈၶိုၼ်းဢေႃႈ။ တိုၵ်ႉမႃးပီၼႆႉဢေႃႈ မၼ်းယမ်တင်းၶႃ ႁႂ်ႈမၼ်းယမ် 2 မွင်းၼႆၵေႃႈ မႃးၼင်ႈပီၼႆႉၵူၺ်းၼေႃႈ။ ဢေႃႈ မႃးၼင်ႈပီၼႆႉၼႆၵေႃႈ ငိူဝ်ႈၼႃႇဢေႃႈ ငိူဝ်ႈၼၼ်ႉၼႃႇ ၵွပ်ႈမီးၵဝ် ၵွပ်ႈမီးၵဝ်ၼၼ်ႉၼႃႇ ၸင်ႇၶႃႈငိူဝ်ႈ တႄႉမႄႈတႄႉ ဢမ်ႇဝႆႉၵဝ်ဢေႃႈ ၸုၼ်ႉတိၵ်းတိၵ်းဢေႃႈ။ ၸဵပ်းၶႃႈယဝ်ႉ ပဵၼ်ႁိုဝ်ၶႃႈယဝ်ႉၼႆ ၶမ်ၶိုၼ်းၼေႃႈ။ ၶႅမ်ႉဢေႃႈ လီဢႃႈ။ သူင်ႇမႃးတၢင်းလင် သူင်ႇပၼ်မႄႈႁဝ်းတၢင်းလင်။ မႄႈႁဝ်းလူဝ်ႇပဵၼ်ႁိုဝ်။ ဢေႃႈ မိူဝ်ႈဝၼ်း ဢဝ်ၸၢင်ႇသူပ်းဢိတ်းၼိုင်ႈဢႃႈ ဝႃႈလင်လင်ဢိတ်း။ မိူဝ်ႈဝၼ်းဢွၼ်တၢင်းၼၼ်ႉတႄႉ တႃႇၼႆႉၼၼ်ႉတႄႉ မၼ်းသုတ်းၵႂႃႇၸိူင်ႉၼၼ်ၵူၺ်း မၼ်းၸဵပ်းဢေႃႈ မၼ်းၸဵပ်း ထိုင်တႄႇဝၼ်းၼၼ်ႉမႃး တေႃႇမိူဝ်ႈလဵဝ် ၵူတ်းသုတ်း ၵူတ်းသုတ်းၵႂႃႇၸိူင်ႉၼၼ်ၼေႃႈ။ ဢၼ်ၸဵပ်းမၼ်းၶႅဝ်ႈဝႆႉပေႃးဢေႃႈ။ မိူဝ်ႈလဵဝ်လူး ၸဵပ်းဢေႃႈဢႃႈ။ မိူဝ်ႈလဵဝ်တႄႉ ဢမ်ႇၸဵပ်းဢေႃႈၶႃႈ။ မိူဝ်ႈႁဝ်းႁဵတ်းၵၢၼ်မၼ်းၵႅမ်ႉၼႆႉ ၸဵပ်းၼႆႉ။ ဢေႃႈၶႃႈ။ မၼ်းပဵၼ်တြႃးၼႃႇ။ ဢေႃႈၶႃႈ။ ႁဝ်းမႃးၼင်ႈလပ်းတႃႁွင်ႉမၼ်းၼေႃႈ မၼ်းၵေႃႈမႃးႁႃႁဝ်းၼႃႇ။ ယႃႇပေၵူဝ် မၼ်းပဵၼ်။ ဢေႃႈ မိူဝ်ႈၼႆႉႁမ်ႉဝႃႈၸိူင်ႉၼႆ ႁဵတ်းၸိူင်ႉ မၢၵ်ႇႁူဝ်ၸႂ်ၵေႃႈၸဵပ်း ၸဵပ်းၶႃႈဝႃႈ ဢေႃႈ ၸဵပ်းၶႃႈ ဢမ်ႇၸႂ်ႈ ၸဵပ်းၶႃႈ ဢူဝ်ႈ ႁူဝ်ၸႂ်ၵေႃႈဢမ်ႇမီး တူဝ်ၶႃႈၵေႃႈဢမ်ႇမီး ၸႂ်ၶႃႈၵေႃႈဢမ်ႇမီး ဢွင်ႈၼႆႉ ၶႃႈပေႃးလူဝႃႈၼႆ သူၸဵပ်းၼႃႇ ၶႃႈဝႃႈၼႆ ၸဵပ်း ၸဵပ်း ႁူဝ်ၸႂ် မၢၵ်ႇႁူဝ်ၸႂ်ၵေႃႈၸဵပ်းပႃး ၸိူင်ႉၼၼ် မိူဝ်ႈၼႆႉ။ ႁူဝ်ၸႂ်ၵေႃႈ မၼ်းဢမ်ႇမီးၼႃႇ။ ဢေႃႈၶႃႈ။ လီဢႃႈ။ ဢေႃႈၶႃႈ။ သူင်ႇပၼ်မႄႈႁဝ်းၼႃႇ။ ပဵၼ်ႁိုဝ်မႄႈ။ ဢေႃႈၶႃႈ မိူဝ်ႈဝၼ်းတၢင်းၵေႃႈ ဢဝ်ၸၢင်ႇသူပ်းဢိတ်းၼိုင်ႈဢႃႈ။ ဢေႃႈ လၢတ်ႈလင်လင် လၢတ်ႈႁႅင်းႁႅင်း။ ၸဵပ်းတႄႉ မၼ်းၵေႃႈၸဵပ်းၶႃႈ မၼ်းၶဵင်ႇ မၼ်းၶႅင်ၼႅၼ်ႈ ၸိူင်ႉၼၼ်ဢေႃႈ။ လႄႈၵေႃႈ ၶႃႈၵေႃႈ တၢင်ႇသွင်ၶွၼ်ဢေႃႈ တၢင်ႇသွင်ၶွၼ်ၼႆႉၵေႃႈ ၸဵပ်း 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 ၶႃႈပေႃးၶႂ်ႈလိုမ်းတူဝ် ၵေႃႈ 2 ဝၼ်းမႃး မိူဝ်ႈဝႃး မိူဝ်ႈၼႆႉ လၢတ်ႈႁႅင်းဢိတ်းၼိုင်ႈဢႃႈ ၸမ်။ ဢေႃႈ ၶဵဝ်ႈလူင်းၵႂႃႇၶိုၼ်းဢိတ်းယဝ်ႉၶႃႈ ၶဵဝ်ႈလူင်းၵႂႃႇ မၼ်းႁၢႆသဵင်ႈၶႃႈ။ ၵေႃႈ ၶႃႈၵေႃႈ ပွႆႇဝၢင်း ယိူၼ်ႉယိူၼ်ႉယၵ်းယၵ်း ပွႆႇဝၢင်း ပွႆႇဝၢင်း ႁႂ်ႈၼႆ ၵူႈဝၼ်းဢေႃႈ။ မၼ်းၸဵပ်းလီဢႃႈ ၸိုဝ်ႈ။ မၼ်းၸဵပ်းၵေႃႈၸဵပ်း ၵႅၼ်ႇၼႅၼ်ႈ ၸိူင်ႉၼၼ်ဢေႃႈ။ ၵႅၼ်ႇၼႅၼ်ႈ ၼႅၼ်ႈယၢဝ်း။ ဢေႃႈ ၼႅၼ်ႈ ၵႅၼ်ႇ ၵႅၼ်ႇ ပိူၼ်ႈႁၢင်ႈ ပိူၼ်ႈမၢၵ်ႇပွင်းလူမ်း ဢေႃႈ မၼ်းၼၵ်းၵေႃႈၼၵ်းဢေႃႈ။ ပဵၼ်ထၢတ်ႈလိၼ်ၼႃႇ။ ဢေႃႈ။ ထၢတ်ႈလိၼ်။ ဢေႃႈ ၼၵ်းၵေႃႈၼၵ်း မႆႈၵေႃႈမႆႈဢေႃႈ။ ဢၼ်မႆႈၵေႃႈပဵၼ်ထၢတ်ႈၾႆး။ ဢေႃႈ ယဝ်ႉၵေႃႈ ဢၼ်ၸဵပ်းၵေႃႈၸဵပ်း ၵမ်းၶဵဝ်ႈလူင်းၶိုၼ်ႈႁေ ၵမ်းၶိုၼ်ႈႁႅင်းမႃးၶိုၼ်ႈႁေ ၸိူင်ႉၼႆဢေႃႈ မၼ်းၶဵဝ်ႈၵေႃႈ မၼ်းၶဵဝ်ႈသဵင်ႈၶႃႈ။ ၸဵပ်းၵေႃႈ ထိုင်ၸႂ်တၢႆဝႃႈ ၸႂ်တၢႆၵိူတ်ႇလႆႈမီးဝႃႈ။ ဝၼ်းၶႃႈ တီႈသတၢင်ႇတႄႉ ၶႃႈပေႃးၶႂ်ႈလိုမ်းတူဝ်ၶႃႈဢေႃႈ။ ဢေႃႈ။ ၶႃႈဝႃႈမၼ်းဝၢင်း ပွႆႇဝၢင်းတီႈႁေၵေႃႈ မၼ်းၶဵဝ်ႈလူင်း ၶဵဝ်ႈလူင်းၶိုၼ်ႈဢေႃႈ။ ၵမ်းၼႆႉ ၸဵပ်းမၢၼ်ႇၼႃႇၼေႃႈ။ ဢေႃႈ ၸဵပ်းဢေႃႈ ၸဵပ်းၵေႃႈ မၼ်းၵေႃႈၸဵပ်းႁႅင်းၵႆၶႃႈ။ ပေႃးမၼ်းၼင်ႈၵေႃႈ ၸဵပ်းဢေႃႈဢႃႈ။ ဢေႃႈ ၸဵပ်းဢေႃႈ ၸဵပ်းၵေႃႈၸဵပ်း ၶဵင်ႇၵႅၼ်ႇၵၼ်ဢေႃႈ။ လီဢႃႈ လီဢႃႈ ႁဵတ်းၵႂႃႇလႆႈလီဢႃႈ။ ဢဝ်ၸမ်သူပ်းဢိတ်းၼိုင်ႈဢႃႈ။ ဢေႃႈ သႃႇထု။ ဢေႃႈ ၶႃႈၶဝ်တႄႉ တႄႇၸဵမ်မိူဝ်ႈဝၼ်းမႃး ဝၼ်းမႃးလႄႈ တေႃႇႁွတ်ႈမႃး ၶၢဝ်းယၢမ်းမိူဝ်ႈၶမ်ႈဝႃးၼႆႉ ၶႃႈၵေႃႈ ဢမ်ႇတၼ်းၼိုင်လႆႈဢိတ်းဢိတ်းၼၼ်ႉၶႃႈ တင်း 3 ဝၼ်း 4 ဝၼ်းမႃး မိူဝ်ႈၶမ်ႈဝႃးၼႆႉ ၵေႃႈပၢင်းလူင်းၵႄႈ ၼမ်ႉတႃၵေႃႈလႆ သၼ်ႇၵေႃႈသၼ်ႇ မၢင်ၸိူဝ်းၵေႃႈ ဢမ်ႇလႆႈပဵၼ် ထၢတ်ႈၾႆး လိၼ်ၼမ်ႉလူမ်းၾႆး မၼ်းမႃးတုမ်ႉၵၼ်ၼႆႉ မၼ်းပဵၼ်မႃး ၶႃၵေႃႈ မၼ်းပဵၼ်ဢၼ်လႆႈ တၢႆၵေႃႈတၢႆ ၸဵပ်းၵေႃႈၸဵပ်း မႆႈၵေႃႈမႆႈ ၵေႃႈဢမ်ႇတိူဝ်းလႆႈ ၸဝ်ႈပေႃးၶႂ်ႈၶၢတ်ႇ ၶႃႈဝႃႈ ၶႃႈဢမ်ႇႁွတ်ႈၶိုၼ်းၼိူဝ်ၵျွင်းလႆႈဢႃႈၶႃႈ။ ၶႃႈၵေႃႈဝူၼ်ႉမႅၼ်ႈၸိူင်ႉၼၼ် ၶႃႈၵေႃႈဢူၼ်ႈဢွၼ်ႇၼႃႇ ၼႆၶႃႈဢမ်ႇထၢင်ႇၶိုၼ်ႈၼိူဝ်ၵျွင်းမႃးလႆႈ ၸိမ်ၵွၼ်ႇၼွၼ်း ယဝ်ႉၵေႃႈ ၼင်ႇၼႆသမ်ႉ ဝႆႉမႃး လီမႃး လူမ်ၸဝ်ႈမႃးၶိုၼ်းၼႃႇဢေႃႈ ၶိုၼ်းလႆႈဢေႃႈၶႃႈ။ ၼိမ်မႃးလီၶိုၼ်းၼေႃႈၶႃႈ။ မိူဝ်ႈဝႃး မိူဝ်ႈတႄႇမိူဝ်ႈၼၼ်ႉၼႆႉမႃးတေႃႇ မိူဝ်ႈၼႆႉ ၶႅၼ်းမႃးၶႃႈ ၶိုၼ်းလႆႈဢေႃႈၶႃႈ ၶိုၼ်းၵေႃႈယဵၼ်လႆႈဢေႃႈၶႃႈ။ ၵူႈပွၵ်ႈၼႆႉ ၵူႈဝၼ်းၼႆႉၽိုၼ်ႉၼေႃႈ။ ဢေႃႈ ၵူႈဝၼ်းၼႆႉ တႄႇၸႃႉမႃး ဢမ်ႇၽိုၼ်ႉ 2 ဝၼ်း ပေႃးသၢမ်မႃး ဢမ်ႇယဵၼ်လႆႈ ပေႃးထိုင်ၶမ်ႈဝႃးမႃး ယင်းၶႅၼ်း ၵိၼ်ၶႃႈ ပေႃးလႆႈဢဝ်မိုဝ်းဢီးတူၵ်း ဢဝ်ၸၼ်ႉၼိုင်ႈလႆႈလႃးလႃး ၸဝ်ႈတၢႆပေႃးၶႂ်ႈပႃး ယင်းၶႃႈ ပေႃးဢူၼ်ႈ ပေႃးဢွၼ်ႇပႅတ်ႈ ၵမ်းၼႆႉ တေႃႇထိုင်ပေႃးသုတ်းၼႆႉ ယႃႇပေၽိုၼ်ႉၼႃႇ။ ဢေႃႈ။ ဢမႃႇၽၼ်ႇတေႇၼေႃႈ။ ဢေႃႈ။ ပေႃးၽိုၼ်ႉၼႆ ဢမ်ႇလႆႈၼႃႇ။ ဢေႃႈ ၽိုၼ်ႉၵေႃႈ ၶႃႈဢမ်ႇယူႇလႆႈ ယႃႇဢီးလႄႈၶႃႈ ႁူႉၵမ်ႈဝႃႈ ၶႃႈထၢင်ႇ ၶႃႈ ၸႂ်ႈ ၸႃႉ မိူဝ်ႈၼႆႉၵွၼ်ႇၼႆႉ ဢမ်ႇလႆႈၽိုၼ်ႉၼႃႇ။ ဢေႃႈ။ ၼင်ႇၼႆတႄႉၵေႃႈ ၶႃႈၵေႃႈ ၽိုၼ်ႉၵေႃႈ ၶႃႈယိူၼ်းလႆႈမႃး ဢေႃႈၶႃႈ။ မၼ်းလူဝ်ႇၽိုၼ်ႉၼၼ်ႉၼႃႇ။ ဢေႃႈ။ ပေႃးၽိုၼ်ႉၵေႃႈ သုမ်းမူတ်းတိၵ်းတိၵ်းဢႃႈ။ ဢေႃႈ ၵမ်ႈဝႃႈတႄႉ ၶႃႈဢမ်ႇထၢင်ႇၶိုၼ်ႈၵျွင်းလႆႈဢေႃႈ ၼၼ်ႉၼႆႉ ဢၸဵပ်းပုၼ်ႉၼႃႇ မိူၼ်လီဢႃႈ ၵွၼ်ႇၼၼ်ႉ လီၶိုၼ်းၼႆႉ။ လီဢႃႈ ဢေႃႈ ၼႆႉ သူင်ႇၵႂႃႇတၢင်းမႄႈ တူႉယဵၼ်။ ဢေႃႈၶႃႈ ဝႆႈသႃ ဝႆႈသႃၸဝ်ႈၶႃႈ။ ဢေႃႈ တႄႇတီႈမိူဝ်ႈဝၼ်းထီႉ 1 မႃး ဢဝ်ၸမ်သေႃးၼိုင်ႈၼႃႇ ဢမ်ႇယိၼ်းၼႃႇ။ ဢေႃႈ တင်း 2 ဝၼ်းၵေႃႈ ၸဵပ်းတၼ်းတၼ်း ႁွတ်ႈမႃးလႆႈ 3 ဝၼ်းၼေႃႈ ၸဵပ်းႁႅင်း ပေႃးဝႃႈ တႄႇမႃးၼၵ်းၵေႃႈ ဢၼ်သၽေႃးၵေႃႈ မႃးၵမ်းလဵဝ် ၼမ်ႉႁူၼမ်ႉတႃ ၸႂ်ဢမ်ႇလီ တူဝ်ဢမ်ႇလီ ဢၼ်တုၵ်ႉၶလၢႆလၢႆ မိူဝ်ႈဝႃးတႄႉ ၶႅၼ်းဢိတ်းၶႃႈၼေႃႈ ၶႅၼ်းဢိတ်း မိူဝ်ႈၼၼ်ႉ ႁႅင်းၶိုၼ်းၸဝ်ႈၶႃႈ ပဵၼ်ၵမ်း ပဵၼ်ၵမ်း ၵမ်းတင်းၵမ်းၵေႃႈ ဢမ်ႇမိူၼ်ၵၼ် မၢင်ၵမ်းၵမ်းၼႆႉ ယင်းၽိုၼ်ႉၼႆႉ ၽိုၼ်ႉတႄႉ ဢမ်ႇႁတ်းၽိုၼ်ႉၶႃႈ။ ပေႃးဝႃႈ မီးတင်းသြႃႇသမႃးၶႃႈၼႆႉ ၶႂ်ႈႁၵ်ႉၵေႃႈႁၵ်ႉ ၶႂ်ႈတၢႆၵေႃႈတၢႆ လူႇတၢၼ်းၸိုင်ၸိုင်ဢႃႈ ဢမ်ႇမီးတူဝ်ဢမ်ႇမီးၸႂ် ပဵၼ်ဢၼတ်ႉတႃႉ ဝႃႈၸိုင် ၶႃႈဝႃႈ ဢူဝ်ႈ လီဢႃႈ လီဢႃႈ။ ဢေႃႈ ဢေႃႈၶႃႈ။ သူင်ႇဝႆႉတၢင်းလင် မႄႈႁဝ်းပဵၼ်ႁိုဝ်။ ဢေႃႈ ဝႆႈသႃၸဝ်ႈသြႃႇၶႃႈ။ ဢဝ်သၢမ်သူပ်းၼိုင်ႈၼႃႇ ၵေႃႈယိၼ်း။ ဢေႃႈ ဢေႃႈ ဝႆႉၸဵပ်း ႁၼ်ၸဵပ်းၶႃႈ ၸဵပ်းၵူႈၶိင်ႇၵူႈၶိင်ႇဢေႃႈ။ မိူဝ်ႈၵူႈပွၵ်ႈၼင်ႈၵေႃႈ ယူဝ်းယူဝ်းၼႄႇ မၼ်းၵေႃႈၸဵပ်းလီၶႃႈ။ မိူဝ်ႈလဵဝ် ဢဝ်ၶႃတင်ႈၶွၼ်ၶွၼ်ၵေႃႈ ၸဵပ်းၵူႈၶိင်ႇၵူႈၶိင်ႇၵေႃႈ ပႆႇယဝ်ႉ ပႆႇယဝ်ႉဢေႃႈ။ ၸဵပ်းၸဵပ်းၵေႃႈ ဝၢင်းပဵၼ်ဢၼတ်ႉတယူႇၶႃႈ။ ၽိုၼ်ႉတႄႉ မႄႈႁဝ်းၽိုၼ်ႉၵႃႈ။ ၽိုၼ်ႉၶႃႈ။ ၶၢမ်ႇလႆႈယူႇၼေႃႈ။ ၶၢမ်ႇလႆႈဢေႃႈ။ လီဢႃႈ မၼ်းၼေႃႈ ၼင်ႈတၢင်ႇၼၼ်ႉၼႃႇၼေႃႈ။ ဢေႃႈ ပဵၼ်ႁိုဝ် မႄႈဢွၵ်ႇလႃႈတီႈ။ ဢေႃႈ မၼ်းၸဵပ်းပႆၼႃႈၶႃႈဢေႃႈ။ ဢေႃႈ ၸဵပ်းပႆၼႃႈ ပေႃးမၼ်းၸဵပ်းမႃးၸွမ်းၶႃၸိူဝ်းၼႆႉ ႁမ်ႉၶႃၼႆႉ မၼ်းၶႂ်ႈလိမ်ႇယဝ်ႉတီႈဢေႃႈ။ ပေႃးတၢင်ႇဝႆႉၼႆ ပေႃးဝႃႈဢဝ်လူင်းၼႆ မၼ်းလိမ်ႇမႃးႁွတ်ႈငဝ်ႈၶႃၸိူဝ်းၼႆႉဢေႃႈ။ ပေႃးဝႃႈမၼ်းၸဵပ်းတၢင်းတႂ်ႈၼမ်ၼႆႉ မၼ်းၶႂ်ႈၶိုၼ်ႈတၢင်းၼိူဝ်ၼၼ်ႉ။ ဢေႃႈ ပေႃးဢမ်ႇၶႂ်ႈမၼ်းၶိုၼ်ႈတၢင်းၼိူဝ်ၵေႃႈ လူတ်ႇ ႁိုဝ်မၼ်းၸဵပ်းတၢင်းတႂ်ႈၼမ်ၼမ်။ ဢေႃႈ ဢူဝ်ႇၶေႇ ဢေႃႈ ပေႃးမၼ်းၸဵပ်းယူႇၵေႃႈယဝ်ႉ။ ဢေႃႈ ဢၼ်မၼ်းၶိုၼ်ႈတၢင်းၼိူဝ်ၼႆႉ မၢင်ပွၵ်ႈမၼ်းတၢင်ႇသုင်လႆႈပဵၼ်ၼၼ်ႉ။ ဢေႃႈ ပေႃးႁဝ်းတၢင်ႇၼႆႉ မၼ်းၶိုၼ်ႈ။ ဢေႃႈ ပဵၼ်ႁိုဝ် မႄႈဢွၵ်ႇယူႇ။ ဢေႃႈၶႃႈ ၵၼ်ႇတေႃးဝႆႈသႃၶႃႈ ၸဝ်ႈသြႃႇၶႃႈ။ ၸဵပ်းၼႆႉတႄႉ ဢမ်ႇလူဝ်ႇဝႃႈႁိုဝ်ၶႃႈ။ ၼႂ်းမိူဝ်ႈဝၼ်းထီႉ 2 မႃး တေႃႇထိုင်မိူဝ်ႈဝႃး ဝၢႆးဝၼ်းၼႆႉတႄႉ မိူၼ်ၼင်ႇမီးၶႃႈၵေႃႉလဵဝ်ၶႃႈ ၼႂ်းထမ်ႇမယုင်ႇၼႆႉ ၸဵပ်းႁႅင်းၼႃႇၶႃႈ။ ထၢတ်ႈၾႆးလႄႈ ထၢတ်ႈလူမ်းၼႆႉ ႁဵတ်းၵၢၼ်ႁႅင်းၼႃႇၶႃႈ ၸဝ်ႈသြႃႇၶႃႈ။ ၸႂ်ႈၶႃႈ။ ဢေႃႈ ၸၢင်ႈလၢတ်ႈၶႃႈ မီးႁၢင်ႈတႅၵ်ႈၼိူဝ်ႉ ယၢမ်ႈပဵၼ်ၼႆ ပေႃးၶႃႈ မွၵ်ႈထၢၼ်ႇၼႃႇ ၶႃႈဝႃႈ ပေႃးတၼ်းဝႃႈ ၶႃႈဢမ်ႇယၢမ်ႈႁဵတ်းတြႃးမႃး ၶႃႈဝႃႈၼႆ ၶႃႈဝႃႈ မႄႈၶႃႈ ၶႃႈဝႃႈၼၼ်ဢေႃႈ။ မၼ်းပဵၼ်ဢၼုလေႃးမယၢၼ်ႇ။ ဢေႃႈ ႁူႉယူႇ မီးယူႇၵူၺ်းၼႃႇ မၢင်ၵမ်းၼႆႉ မၼ်းၵေႃႈဢမ်ႇၶႂ်ႈဝၢင်းလႆႈၶႃႈ ၸဝ်ႈသြႃႇၶႃႈ။ မၼ်းလူဝ်ႇႁၼ်ယူႇ ႁူႉယူႇ မီးယူႇ ဢေႃႈ လူဝ်ႇယွမ်းႁပ်ႉမၼ်း။ ဢေႃႈ လူဝ်ႇၶဝ်ႈမႃးယွမ်းႁပ်ႉ ဝၢင်းမၼ်း။ ၼိူဝ်ႉပေႃးသၼ်ႇၶႃႈဢေႃႈ ၸဝ်ႈသြႃႇၶႃႈ။ မၼ်း ယဝ်ႉ ပဵၼ် ဢေႃႈ ယဝ်ႉၵေႃႈ ပေႃးယူႇယူႇၼႆ မၼ်းႁၼ်တေ ပေႃးဝႃႈမၼ်း မိူဝ်ႈမၼ်းတေမႃးၵႃႈႁိူၼ်းၶႃႈ ပေႃးယူႇယူႇၼႆ မိူၼ်တေဝႃႈ ၼဵတ်းၼႆၵေႃႈ သမ်ႉဢမ်ႇၸႂ်ႈ သၢၼ်ႈၼႆၵေႃႈ ဢမ်ႇၸႂ်ႈၼႆ ၽပ်ႉၼႆ ၼႆၵမ်းၼႆႉ ၸွတ်ႇတူဝ်ၼႆ ႁဵတ်းၼႆၵမ်း ပေႃးႁဵတ်း မၼ်းႁဵတ်းၸိူင်ႉၼႆ တီႈတီႈဢေႃႈ။ မၼ်းပဵၼ်ၼိမိတ်ႈဢႃႈ။ ဢေႃႈ ဢၼ်ၽပ်ႉ ၽပ်ႉႁဵတ်းၼႆၶႃႈၼေႃႈ။ ပဵၼ်ၼိမိတ်ႈဢႃႈ။ ဢေႃႈ မၼ်းလီ။ ဢေႃႈ ပဵၼ်ၼိမိတ်ႈဢႃႈ။ ဢေႃႈ ၸူဝ်ႈမႃးၸဵပ်း 4 ဝၼ်းၼႆႉတႄႉ လႆႈဝႃႈယွမ်းလူင်းၼမ်ၼႃႇၵေႃႈၶႃႈ။ ဢေႃႈ တိုၵ်ႉပဵၼ်မွၵ်ႈသွင်ပွၵ်ႈၼႆၶႃႈဢေႃႈ။ ဢေႃႈ တီႈတႄႉတႄႉ မၼ်းလူဝ်ႇ မၼ်းပူၼ်ႉၵဝ်ဢႃႈၼႃႇ။ ဢေႃႈ ပူၼ်ႉတူဝ်ၵဝ် ပူၼ်ႉၸႂ်ၵဝ် မၼ်းၵိုတ်းၸဵပ်းၵဝ်ၼႃႇ။ ဢေႃႈ။ ၸႂ်ႈ ၸႂ်ႈ ၸႂ်ႈဝႃႈ ပေႃးဝႃႈမၼ်းႁၼ်ၸဵပ်းယဝ်ႉ မၼ်းႁၼ်ၽႂ်ယဝ်ႉဢႃႈ မီးၵဝ်ၵေႃႉလဵဝ်ၵူၺ်း။ ဢေႃႈ ၸဝ်ႈၶႃႈ။ ဢၼ်ၼၼ်ႉၼႃႇ ဢတ်ႉတမၼ်းသူင်ႇၼႃႇဝႃႈ။ ဢေႃႈ မၼ်းတေပႄႉတူဝ်ၼၼ်ႉလႆႈၵူၺ်း။ မၼ်းၸၢင်ႈဝႃႈၸဵပ်းတီႈၶႃတီႈ ၶႅၼ်ၼႃႇ မၼ်းၸဵပ်းၵႂႃႇသဵင်ႈသဵင်ႈ။ မၼ်းၸဵပ်းသဵင်ႈမူတ်းၶႃႈ။ မၼ်းၸၢင်ႈဢဝ်ၵႃႈလႂ် ၸၢင်ႈဝႃႈႁိုဝ်ၶႃႈ ၸၢင်ႈသီႈတီႈဢႃႈၶႃႈ။ မၼ်းလူဝ်ႇၸုၼ်ႉဢၼ်ၼၼ်ႉလႆႈၼႃႇ။ မိူဝ်ႈဝႃးၼႆႉဝႃႈ ဢၼ်ၼၼ်ႉၼႃႇ ဢၼ်ၸဵပ်းတီႈၼၼ်ႈၼႃႇ မၼ်းတေပိူၼ်ႈႁွင်ႉၸုၶၼ်ႇထႃႇၼၼ်ႉၼႃႇ။ ဢေႃႈ။ ပေႃးမၼ်းဝၢင်းလႆႈ မၼ်းတတ်းလႆႈၵေႃႈ ၵမ်းၵူၺ်းၼႃႇ။ ဢေႃႈ ယဝ်ႉၵေႃႈ ႁၢမ်ႈထၢတ်ႈလိၼ်ၵေႃႈ ႁၢမ်ႈႁဵတ်းၵၢၼ်ၸွမ်းထႅင်ႈၼႆ မၼ်းၶၢၼ်ၸႂ်ၼႆ ၼမ်ႉတႃၵေႃႈတႅၵ်ႇ ႁိူဝ်ႇၵေႃႈတႅၵ်ႇ တႅၵ်ႇၸွမ်းၵၼ်မူတ်းယဝ်ႉၶႃႈ။ ဢေႃႈ။ ဢေႃႈၶႃႈ ဢေႃႈၶႃႈ။ သႃႇထုၶႃႈ။ မႄႈႁဝ်းလူးပဵၼ်ႁိုဝ်။ ဢေႃႈၶႃႈ ထိုင်မႃးၶႃႈမႃး ၶႃႈလႆႈ ဢဝ်ၸၢင်ႈသူပ်းဢိတ်းၼိုင်ႈဢႃႈ ဢမ်ႇယိၼ်းလီ။ ၶႃႈလႆႈၽိုၼ်းသီႇပွၵ်ႈၶႃႈ။ ၽိုၼ်းသီႇပွၵ်ႈ။ ဢေႃႈ ဢမ်ႇလႆႈၽိုၼ်းၼႆႉ ၸဵတ်းပွၵ်ႈၶႃႈ။ ၽိုၼ်းဝၼ်းလႂ်သီႇပွၵ်ႈဢႃႈ ၵႃႈၸူဝ်ႈမႃးၼႆႉ ၽိုၼ်းသီႇပွၵ်ႈဢႃႈ။ ထိုင်မိူဝ်ႈမႃးသီႇပွၵ်ႈ ဢမ်ႇလႆႈၽိုၼ်းၼႆႉ ၸဵတ်းပွၵ်ႈၶႃႈ။ ပႅတ်ႇပွၵ်ႈၶႃႈ ဢမ်ႇလႆႈၽိုၼ်းၶႃႈၼႃႈ။ မိူဝ်ႈလဵဝ်တႄႉ ဢမ်ႇၽိုၼ်းၼႃႈၼေႃႈ။ ၽိုၼ်းၶႃႈ။ ယႃႇမိူဝ်ႈၸဵပ်းၵၼ်ၼႆႉ မတ်ႉပႄႉ ဝၢင်းပႄႉလႆႈဢႃႈ။ ၼၵ်းၼႃႇ ၵေႃႈၼႃႈတႃပႄႉလႄႈ လႄႈၵေႃႈ ၵိၼ်ၶဝ်ႈဝၢၼ်။ ဢဝ်ၸၢင်ႈသူပ်းဢိတ်းၼိုင်ႈဢႃႈ။ ဢေႃႈ ၼႃႈတႃပႄႉ ၶဝ်ႈဝၢၼ်ၶႃႈ။ ဢေႃႈ မၼ်းယိၼ်းလီဢႃႈ ဢဝ်ၸၢင်ႈသူပ်းဢိတ်းၼိုင်ႈ။ ၵေႃႈၼႃႈတႃပႄႉ ၵိၼ်ၶဝ်ႈဝၢၼ်ၼႆႉၶႃႈ။ ဢၼ်ၼၼ်ႉ ဢၼ်ၼၼ်ႉ တႃႇမၼ်းပႄႉလႆႈ ၵိၼ်ၶဝ်ႈဝၢၼ်ၶႃႈ။ သဵင်မၼ်းယိၼ်း ယိၼ်းၼၼ်ႉလႄႈ။ ၼႆႉ ဢဝ်ၸၢင်ႈသူပ်းဢိတ်းၼိုင်ႈဢႃႈ။ လၢတ်ႈလႄႈ ၶိုၼ်းမႃးၽိုၼ်းၼႃႇ မီးသီႇပွၵ်ႈၶႃႈၵူၺ်း။ ဢေႃႈ သီႇပွၵ်ႈၵူၺ်း။ ဢေႃႈ သွင်ၵွၼ်ႇ ယိပ်းသွင်ၵွၼ်ႇ ယိပ်းသွင်ၵွၼ်ႇ ႁႂ်ႈသူပ်းၼႆႉ ပၢၵ်ႇၼႅတ်ႈၼႆႉ ႁႂ်ႈသူပ်းၼႆႉ လၢတ်ႈတေႃႇ လၢတ်ႈထႅင်ႈၼႆႉ ၸိုဝ်ႈဝႃႈ မၼ်းၼႆႉလႃႈ တဵၼ်းၼႃႇ တဵၼ်းၶႃႈ။ ဢၼ်ၶၢမ်ႇလၢႆးမဵဝ်းၼင်ႈၼႆႉၶႃႈ။ ႁႃး။ ဢေႃႈ ၽိုၼ်းတႅမ်ႈၽိုၼ်းၶႃႈ။ ဢေႃႈ တႄႉၶႃႈ ဢမ်ႇၼင်ႈၶႃၵူႈလႆႈ ၸႂ်ႉပိူၼ်ႈၶႃႈဢေႃႈ။ ဢေႃႈ ထိုင်မႃးၵေႃႈ ဝိသေ ၼင်ႈယူဝ်းယူဝ်းၵေႃႈ ၸဵပ်းဢမ်ႇမိူဝ်ႈ။ ၼင်ႈၵေႃႈလႆႈ ၵေႃႈဢမ်ႇၶၢမ်ႇလႆႈၶႃႈ။ ၼင်ႈၶႃၵူႈၵူင်ႈၵူင်ႈလႄႈ။ ၼင်ႈၸိူင်ႉ ၼင်ႈတူၺ်းလူး။ ၸိူင်ႉၼႆၶႃႈၼႃႇ ၼႆႉဢမ်ႇၶႃႈလႆႈ ၸႂ်ႉပိူၼ်ႈၶႃႈ။ ဢေႃႈ ဢေႃႈ လႆႈယူႇ။ ဢေႃႈ ၼင်ႈၸိူင်ႉၼၼ်ၵေႃႈ လႆႈယူႇ။ ဝၼ်းၼႃႈတႃပႄႉလႄႈ လႄႈ တႄႉၵေႃႈ ၶႃႈဢမ်ႇလႆႈၶၢႆႉၶႃႈ ဢမ်ႇလႆႈၽိုၼ်းၶႃႈ။ မဵဝ်းဝၼ်းၼႆႉ သၼ်ႇထေႇ။ လီဢႃႈ ယႃႇပေၽိုၼ်းငႄႈၼႃႇ။ ဢေႃႈ ဢေႃႈၶႃႈ ၸူမ်းၶႃႈ။ ဢေႃႈ သူင်ႇပၼ် ပဵၼ်ႁိုဝ်။ ဢေႃႈ လီယူႇၶႃႈ။ လီၼႆႉ လီၸိူင်ႉႁိုဝ်လႃႇ။ တုၵ်ႉၶႁႅင်းၼႃႇ။ ႁႃး။ တုၵ်ႉၶႁႅင်းၼႃႇ။ ပေႃးယူႇတီႈႁိူၼ်းတႄႉၵေႃႈ ၼင်ႈ 1 ၸူဝ်ႈမူင်း တမ်ႈပႆႇၸဵပ်းၶႃႈ။ ၼႆႉ 10 မိၼိတ်ႉ 20 မိၼိတ်ႉၵေႃႈ ပေႃးၸဵပ်းႁႅင်းၼႃႇၶႃႈ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈၶႃႈ ဢေႃႈၶႃႈ ၼပ်ႉယမ်ဝႆႈသႃၸဝ်ႈတီႈၶႃႈ။ ၸဵပ်းၵူႈဝၼ်းၶႃႈဢေႃႈ။ ဢေႃႈ။ ၸဵပ်း ၸဵပ်း ၸဵပ်းႁေ ယဝ်ႉၵေႃႈ ၽိုၼ်းယူႇဢႃႈ။ ၽိုၼ်းၶႃႈ။ ၵေႃႈဢမ်ႇႁတ်းထူၺ်ႈၸႂ်ၶႃႈဢေႃႈ။ ယဝ်ႉၵေႃႈ ဢမ်ႇထူၺ်ႈၸႂ်ႁေ ယဝ်ႉၵေႃႈ ပွႆႇမၼ်းႁဵတ်းၵၢၼ်ၵႂႃႇ ႁဵတ်းၼၼ်ၼေႃႈ။ ဢေႃႈ ပူၼ်ႉၵႂႃႇ ပဵၼ်ၶႅၵ်ႇ ပဵၼ်တွၼ်ႈ ပဵၼ်တွၼ်ႈ ႁဵတ်းၼၼ်ၼေႃႈ။ ၸဵပ်းၵူႈဝၼ်း ၵူႈဝၼ်းၼေႃႈၶႃႈ။ ပေႃးၶႃႈယဝ်ႉၵေႃႈ လူင်းၵႂႃႇဢဝ်ၶႃ ပေႃးၶၢတ်ႇၶႃ ၶၢတ်ႇၶႃၶိုၼ်ႈ ၸဵပ်းၵူႈဝၼ်း ၵူႈဝၼ်း ၸဵပ်းႁႅင်းၵူႈဝၼ်းၶႃႈဢေႃႈ။ ၼႆႉ ဢၼ်ၼႆႉ သႃႇထုၶႃႈ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈ ၸဵပ်းတႄႉ ၸဵပ်းႁႅင်းၵူႈဝၼ်း ၵူႈဝၼ်းၼႆႉ ၼမ်ႉတႃၵေႃႈႁၢမ်ႈဢွၵ်ႇ ႁိူဝ်ႇၵေႃႈႁၢမ်ႈတႅၵ်ႇၼၼ်ႉၶႃႈ။ ဢေႃႈ ယင်းဢမ်ႇၽိုၼ်ႉၼႆႉ။ ဢေႃႈ ဢမ်ႇၽိုၼ်ႉၶႃႈ။ ၵေႃႈဢမ်ႇၽိုၼ်ႉၵေႃႈယဝ်ႉ။ ဢေႃႈၶႃႈ ဢေႃႈၶႃႈ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈၶႃႈ ဢေႃႈ မိူဝ်ႈတႄႇမႃး တၼ်းၼင်ႈယူဝ်းယူဝ်းတႄႉ တႃႇဝၢၼ်ႇမႃးၸဵပ်း။ ဢဝ်ၸမ်သူပ်းဢိတ်းၼိုင်ႈ။ ဢေႃႈ ၼင်ႈတႃႇဝၢၼ်ႇတႄႉ ဢမ်ႇၸဵပ်းဢဝ် ၼႆၵေႃႈ ဢဝ်တိၼ်တႃႇၽၢႆႇတၢင်ႇၶိုၼ်း ၸဵပ်းၵေႃႈၸဵပ်း ၸဵပ်းပွၵ်ႈတေႃႈလဵဝ်ၼႆႉ။ မႄႈႁဝ်းဢမ်ႇၽိုၼ်ႉၵႃႈ။ ဢမ်ႇၽိုၼ်ႉ ဢမ်ႇၽိုၼ်ႉၵႃႈ။ ဢေႃႈ လီဢႃႈ ပေႃးဢမ်ႇၽိုၼ်ႉၵေႃႈယဝ်ႉ။ မႄႈႁဝ်းလူး ပဵၼ်ႁိုဝ်။ သႃႇထုၶႃႈ ၸဵပ်းၶႃႈဢေႃႈ။ ဝၼ်းထီႉ 2 ၼႃႇ ၶႃႈလႆႈၽိုၼ်ႉပွၵ်ႈၶႃႈ။ ဝၼ်းထီႉ 3 ဢေႃႈ ၸဵပ်းႁႅင်းၼႃႇ ၼမ်ႉတႃၶႃႈ ပိူဝ်ႈဢွၵ်ႇ ၶႃႈဢမ်ႇႁတ်းၽိုၼ်ႉဢေႃႈၶႃႈ။ မိူဝ်ႈၼႆႉၵေႃႈ ၶႃႈဢမ်ႇႁတ်းၽိုၼ်ႉ ၶႃႈၽိုၼ်ႉပွၵ်ႈၼႆၶႃႈ။ မိူဝ်ႈၼႆႉ ၸဵပ်းၶႃသွင်ၽၢႆႇ ၶိုၼ်ႈမႃးတၢင်းဢႅဝ်ႁႅင်းၼႃႇ ၶႃႈလႆႈငေႃးတၢင်းၼႃႈ ငေႃးတၢင်းလင် ၸိူင်ႉၶႃႈဢေႃႈ။ မႄႈႁဝ်းယင်းၽိုၼ်ႉၼႆႉ။ ဢမ်ႇၽိုၼ်ႉၶႃႈ။ ယႃႇပေၽိုၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ သႃႇထုၶႃႈ။ မႄႈႁဝ်းပဵၼ်ႁိုဝ်။ ၶႃႈ တႄႇမိူဝ်ႈဝၼ်းထီႉ 2 မႃး ၶိုၼ်ႈႁႅင်းၵူႈ ဢဝ်ၸၢင်ႈသူပ်းၼိုင်ႈၼႃႇ။ ဢေႃႈ တႄႇမိူဝ်ႈဝၼ်းထီႉ 2 မႃး ၶိုၼ်ႈႁႅင်းၵူႈဝၼ်းၶႃႈ ၸဵပ်းၶိုၼ်ႈၵူႈဝၼ်းၶႃႈ။ ၽိုၼ်ႉယူႇဢႃႈ။ ၽိုၼ်ႉၶႃႈ။ ၽိုၼ်ႉၼေႃႈ။ ဢေႃႈ ၽိုၼ်ႉၶႃႈ။ လိုမ်း လိုမ်း ၸဵပ်းၼႃႇ တေႃႇတြႃး လိုမ်းဝူၼ်ႉၵၼ်။ ဢေႃႈ ဢဝ်မႃးၵမ်းလဵဝ်ၶႃႈ ၸႂ်ၼႆႉၶႃႈ ပေႃးသၼ်ႇပႃးၶႃႈၼႆႉၼႃႇ ၸႂ်ၼႆႉၶႃႈ ပေႃးၼႆႉၶႃႈ တွတ်ႇပႃးသဵင်ႈ။ ဢဝ်မႄႈႁဝ်းၼေႃႈ။ ဢေႃႈ ၶႃႈ တၵ်းၸဵပ်းၶႃႈၼႆႉ ၼႂ်းဝေႇတၼႃႇၼမ်ၼႃႇၶႃႈ။ ဢဝ်ၸၢင်ႈသူပ်းၼိုင်ႈ။ ဝေႇတၼႃႇၼႂ်းတူဝ်ၼႂ်းၶိင်းၵေႃႈ မၼ်းၼမ်ၼႃႇ ၵမ်းတီႈၶိုၼ်ႈ ၵမ်းတီႈၸဵပ်း ၶႃႈၵေႃႈ မၼ်းမႃးပႅပ်ႇပွၵ်ႈ ယိုၼ်းယိုၼ်း ႁိုဝ် ပေႃးတႅၵ်ႇဢဝ်ၶႃႈ။ ဝႃႈႁႅင်းၼိုင်ႈ ၸဝ်ႈသႅင်ယိင်း။ ဢေႃႈ ၶႃႈ ယွၼ်းပၼ်တၢင်းၸဵပ်းၶႃႈ ၼႂ်းတူဝ်ၼႂ်းၶိင်းၼႃႇ ၵေႃႈ ၶႃၶဝ်ၵေႃႈၶိုၼ်ႈ ၶႅၼ်ၵေႃႈၶိုၼ်ႈၼႄႇ ယွၼ်းပၼ်ၼႆ ႁိုဝ် ပေႃးတႅၵ်ႇပေႃးတိၵ်းသေၼႃႇႁႃႉ။ ယင်းၽိုၼ်ႉၼႆႉ။ ၵႃႈၵႆႇပွၵ်ႈၶႃႈ ယွၼ်းလႆႈလႃႈၶႃႈ လႆႈၽိုၼ်ႉမႅၼ်ႈၶႃႈဢေႃႈ။ ယႃႇပေၽိုၼ်ႉၵႃႈ။ ဢေႃႈ။ ၼႃႇ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈၶႃႈ ၶႃႈတေၸဵပ်းဢေႃႈ ၸဵပ်းၸိၵ်းႁူဝ်တေႃႇပၢႆတိၼ်ဢေႃႈၶႃႈ။ မႄႈႁဝ်းဝူၼ်ႉၸိူင်ႉႁိုဝ်လႃႇ ပေႃးမၼ်းၸဵပ်းမႃး။ ဢေႃႈ ၶႃႈဝႃႈ တူဝ်ၵေႃႈဢမ်ႇၸႂ်ႈတူဝ်ၶႃႈ တိၼ်ၵေႃႈဢမ်ႇၸႂ်ႈတိၼ်ၶႃႈ ၸဵပ်းၵေႃႈဢမ်ႇၸႂ်ႈၸဵပ်းၶႃႈ ၶႃႈဝႃႈၼႆၵေႃႈယဝ်ႉ။ ၽိုၼ်ႉယူႇဝႃႈ ဢမ်ႇၽိုၼ်ႉၵႃႈ။ ၽိုၼ်ႉၶႃႈ ၽိုၼ်ႉၵေႃႈဢမ်ႇယဵၼ်လႆႈၶႃႈ။ ၽိုၼ်ႉလၢႆပွၵ်ႈလႃႇ။ မိူဝ်ႈဝၼ်းထီႉ 2 ၼၼ်ႉ ၶဝ်ၶႃႈၽိုၼ်ႉသွင်ပွၵ်ႈၶႃႈ။ ဝၼ်းထီႉ 3 ထီႉ 4 မႃးၼၼ်ႉတႄႉ ၼိုင်ႈပွၵ်ႈ ၼိုင်ႈပွၵ်ႈဝႆႉၶႃႈ။ မိူဝ်ႈၼႆႉၵေႃႈၽိုၼ်ႉယူႇဢႃႈ။ မိူဝ်ႈၼႆႉၵေႃႈၽိုၼ်ႉၼေႃႈ။ ပေႃးဢမ်ႇၽိုၼ်ႉၼႆ မၼ်းတေႁူႉဢရသႃႇမၼ်းၼၼ်ႉၼႃႇၼေႃႈ။ ဢေႃႈၶႃႈ။ ပေႃးဝႃႈမၼ်းၽိုၼ်ႉၼႆ မၼ်းယၢမ်ႈဢႃႈ။ ဢေႃႈ။ ၵွပ်ႈပိူဝ်ႈတၢင်းႁၼ်ၽိတ်းၼၼ်ႉၼႃႇ ၶႃၶိုၼ်ႈ ၶႃမိူဝ်းၼၼ်ႉ ၸႂ်ႈၶႃၵဝ် ၶႃၶိုၼ်ႈ လႄႈ ပေႃးပဵၼ်ၼၼ်ၵေႃႈ ၽိုၼ်ႉၼႄႇ မၼ်းႁၼ်ၽိတ်း ဝူၼ်ႉၽိတ်းတိၵ်းတိၵ်းၼၼ်ႉ။ ဢေႃႈၶႃႈ။ ႁၼ်မၢၼ်ႇမႅၼ်ႈသမ်ႉ ဢမ်ႇမီးၶႃ ဢၼ်ၶိုၼ်ႈၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ဢေႃႈ။ ပေႃးႁၼ်မၢၼ်ႇမႅၼ်ႈၸိူင်ႉၼႆ ပေႃးႁဝ်းဢမ်ႇၽိုၼ်ႉယဝ်ႉၼႆ မၼ်းၸင်ႇတေႁဵတ်းၵၢၼ်မၼ်းလႆႈ။ ၶႃႈ။ ၵေႃႈပဵၼ်ႁိုဝ်ၵေႃႈ ၽိုၵ်းယႃႇပေၽိုၼ်ႉတူၺ်းဢႃႈၼႃႇ။ ဢေႃႈၶႃႈ။ ၼၢဝ်မႅဝ်း ပဵၼ်ႁိုဝ်။ ဢေႃႈ ၵူၼ်ႈၶတ်းၶတ်းၶိုၼ်ႈၶိုၼ်ႈ ၽိၼ်ႉၵေႃႈဢမ်ႇယဵၼ်လႆႈႁႃႉ ၸဝ်ႈဝႃႈ ၼမ်ႉလၢႆးပေႃးၶႂ်ႈတင်ႈဝႃႈ ဝႃႈၼၼ်ၶိုၼ်ႈ။ ဢဝ်သင် ဢဝ်မႄႈႁဝ်း ဢဝ်ၽႃႈၸဵတ်ႉ ဢဝ်ၽႃႈလႄႈ သႂ်ႇဝႆႉ မၼ်းဢွၵ်ႇၵေႃႈ ပွႆႇမၼ်းဢွၵ်ႇဢႃႈ ၼမ်ႉလၢႆး။ ဢေႃႈ ဢဝ်မိူဝ်းသၵ်ႉၵေႃႈလႆႈၼႃႇ။ ဢေႃႈ ဢေႃႈ။ ပေႃးဢမ်ႇၸႂ်ႈမႄႈႁဝ်း ၸဵပ်းၵေႃႈလူဝ်ႇတူၺ်း ၼမ်ႉလၢႆးၵေႃႈလူဝ်ႇတူၺ်း မၼ်းတူၺ်းပဵၼ်သွင်ဢၼ်ၼၼ်ႉၼႃႇ။ ဢေႃႈ ၸဵပ်း။ ဢဝ်ၽႃႈၸဵတ်ႉမႃးသႂ်ႇဝႆႉတီႈတၵ်းႁဝ်းဝႆႉ ႁႂ်ႈမၼ်းယွတ်ႇတူၵ်းၵေႃႈလႆႈ။ ဢေႃႈ ၸႂ်ႈၵေႃႈ မတ်ႉဝႆႉတီႈၶေႃးၵေႃႈလႆႈ ၼေႃႈ။ ဢေႃႈ။ ၵိၼ်ပူႇၼမ်လႆႈဝႃႈယဝ်ႉ ပူႇၵိၼ်ၼႃႇ။ မၢင်ဝၼ်းၵေႃႈ ၽိၼ်ႉႁႃႉ မၢင်ဝၼ်းၵေႃႈမီး မိူဝ်ႈၼႆႉႁႃႉၼႆႉ ၶႂ်ႈလႆႈၽိၼ်ႉ မိူဝ်ႈဝႃး မိူဝ်ႈၸိုၼ်းၼႆႉ မၢင်ဝၼ်းဢမ်ႇလႆႈၽိၼ်ႉႁႃႉ။ မိူဝ်ႈၼႆႉတႄႉ ဢမ်ႇယဵၼ်လႆႈႁႃႉ မိူဝ်ႈၸဝ်ႉ ၵႆႉၼႆႉ။ ပေႃးဝႃႈၼမ်ႉလၢႆးၵႆႉလႆၼႆႉၵေႃႈ ဢဝ်ၽႃႈၸဵတ်ႉမႃးဝၢင်း။ ဢေႃႈ။ မၼ်းတေလႆႈတူၺ်းဢၼ်လဵဝ်ၵၼ်ၼႃႇ။ ဢေႃႈ ဢေႃႈ။ ပေႃးဢမ်ႇၸႂ်ႈၼႆ ၼမ်ႉလၢႆးၵေႃႈ လူဝ်ႇထူမ်ႇ လူဝ်ႇဢိုၼ်ၼေႃႈ။ ဢေႃႈ ၸဵပ်းၵေႃႈ လူဝ်ႇတူၺ်း။ ဢေႃႈ။ ပေႃးမၼ်းဢိုၼ်ၵႂႃႇ ပေႃးတူၺ်းတူၺ်းၵေႃႈ မၼ်းသမ်ႉဢွၵ်ႇမႃးထႅင်ႈၸိူင်ႉၼႆ။ ဢေႃႈ။ မၼ်းတေဢႃႇယုႁဝ်းတေၵႂႃႇတင်းသွင်တီႈဢေႃႈ။ ၵႃႈၼႆႉ ၶႃႈႁႃႉၼႆႉ ႁႂ်ႈၶႂ်ႈၸဵပ်းဢိတ်း ၽလႃးၵွင်ပဵၼ်လူမ်းႁိုဝ်ၶႃႈၼႆၼေႃႈ ၸဵပ်းၸဵပ်းပႆဢိတ်းဢိတ်းႁႃႉဝႃႈ။ တေပဵၼ်လူမ်းၶမ်ႁႃႉယူႇၶႃႈထၢင်ႇ။ ဝူၼ်ႉဢၼတ်ႉတတိၵ်းတိၵ်းၼႃႇ။ ဢေႃႈ။ မၼ်းပဵၼ်။ ဢေႃႈ ဢေႃႈ။ သူင်ႇပၼ်တၢင်းလင်။ ဢေႃႈ။ ပဵၼ်ႁိုဝ်မႄႈ။ ဢေႃႈ ၸဵပ်းၵူႈဝၼ်းၶႃႈဢေႃႈ။ ၸဵပ်းတေႃႇပေႃးယိူၼ်ႉၶႂ်ႈလႆႈၶႃႈ။ ၽိုၼ်းတႄႉၶႃႈ ဢမ်ႇၽိုၼ်းပၼ်ၶႃႈ။ ယိူၼ်ႉၶႂ်ႈလႆႈ ယိူၼ်ႉလႆႈယူႇႁိုဝ်။ ဢေႃႈ ယိူၼ်ႉလႆႈယူႇၶႃႈ ဢမ်ႇၽိုၼ်းၶႃႈ။ ၵူၺ်းၶႃႈ ၶျႃႉလူင်းတိၼ်ၼိုင်ႈၶႃႈ။ ပေႃးဢမ်ႇၽိုၼ်းၵေႃႈယဝ်ႉဢႃႈ။ ဢေႃႈ ဢေႃႈ ယိၼ်းၸူမ်းၶႃႈ။ သႃႇထု။ သႃႇထု ၸဝ်ႈသြႃႇ။ မႄႈႁဝ်းလူး ပဵၼ်ႁိုဝ်။ တႄႇမိူဝ်ႈမႃး ၸဵပ်းၵူႈဝၼ်းဢေႃႈ။ ဢဝ်ၸမ်သူပ်းဢိတ်းၼိုင်ႈဢႃႈ။ တႄႇမိူဝ်ႈမႃး ၸဵပ်းၵူႈဝၼ်းဢေႃႈ။ ဢေႃႈ ပဵၼ်ႁိုဝ်ၵူႈဝၼ်းၵေႃႈ။ ၸဵပ်းၵူႈဝၼ်းဢေႃႈ။ ဢေႃႈ ၽိုၼ်းယူႇဢႃႈ။ ဢမ်ႇၽိုၼ်းၶႃႈ။ ဝၢင်းလႆႈယူႇဢႃႈ။ ဝၢင်းလႆႈဢေႃႈ။ ဢေႃႈ မႄႈႁဝ်းလူး ပဵၼ်ႁိုဝ်။ ဢေႃႈ ၸဵပ်းတႄႉၸဵပ်း မဵဝ်းပၸဵပ်းၶႃႈ ၸဵမ်ဢၼ်ၶိုၼ်ႈ ဢၼ်ၵႅၼ်ႇ ဢၼ်သႄႇ ဢၼ်တႅင်း ၶႃႈၵေႃႈ ဢမ်ႇယိူၼ်ႉလႆႈ မိူဝ်ႈၼႆႉတႄႉ လႆႈၽိုၼ်းဢေႃႈ။ ၽိုၵ်းယႃႇပေၽိုၼ်းၼႃႇၼႆႉၼႃႇ။ ဢေႃႈ။ ၽိုၵ်းႁိုဝ်လႆႈ ယႃႇပေၽိုၼ်း။ ၶႃႈၵေႃႈ ဢမ်ႇယၢမ်ႈဢဝ်ၶႃတၢင်ႇႁႂ်ႈ မိူဝ်ႈၼႆႉ ၶႃတၢင်ႇတူၺ်းၼႆႉ ယိူၼ်ႉလႆႈဢေႃႈ။ မႄႈႁဝ်းလူး ပဵၼ်ႁိုဝ်။ ၶႃႈ ပေႃးဢဝ်ၶႃၶွၼ်ၶႂႃၼႆႉ တၢင်ႇၶွၼ်သၢႆႉၼႆႉ ဢမ်ႇလႆႈၶႃႈ မၼ်းၸဵပ်းၼႃႇၶႃႈ ဝႃႈၼႆၼႆႉ။ ပေႃးဢဝ်သင်မွၼ်ၶိုၵ်ႉၶွၵ်ႉၶိုၼ်ႈၸိူင်ႉၼႆ သမ်ႉတၢင်ႇလႆႈၶႃႈ။ ဢဝ်သၢႆႉမႃးၶႂႃလူး ဢဝ်ၶႂႃမႃးသၢႆႉ ဢမ်ႇလႆႈၸိုဝ်ႈ။ ၶႃႈ ပႆႇလၢႆလၢႆတူၺ်းၶႃႈ။ သမ်ႉၼင်ႈၸိုဝ်ႈလႃႇ။ ၶႃႈ ၼင်ႈႁဵတ်းၼႆၶႃႈ။ ႁဵတ်းၼႆ ပေႃးဝႃႈ တၢင်ႇၽၢႆႇၼႆႉမႃး တၢင်ႇၽၢႆႇၼႆႉ ဢမ်ႇလႆႈၶႃႈ။ ဢၼ်ၼႆႉၼႆႉ မိူၼ်ၸိူင်ႉဝႃႈ မၼ်းၼႃပႅတ်ႈမူတ်းၶႃႈ ၼႆႉပဵၼ်တႄႇၼႆႉလူင်းၼႆၶႃႈ။ ဢဝ်သၢႆႉတၢင်ႇၶႂႃလူး။ ဢေႃႈ ၶႃႈ ပႆႇႁဵတ်းတူၺ်းၶႃႈ။ ပေႃးဝႃႈ မၼ်းၸဵပ်းမႃး ၶႃႈႁဵတ်းၼႆ ဢဝ်ဢၼ်ၼႆႉမွၼ်ၶိုၼ်ႈၼႆႉ ဢမ်ႇလႆႈၼႆၶႃႈၼႆႉ။ ပေႃးမၼ်းႁမ်ႉၼႃပႅတ်ႈတၢင်းၼႆႉမူတ်း ပေႃးဝႃႈ မိူဝ်ႈၶႃႈပႆႇလုၵ်ႉၵႂႃႇၼၼ်ႉ ၶႃႈဝႃႈ ၶႃႈၼႆႉ ဢမ်ႇလုၵ်ႉလႆႈယဝ်ႉ ၶႃႈဝႃႈၼႆ ၶႃႈလုၵ်ႉၵႂႃႇ ၶႃႈငၢႆႈငၢႆႈလီလီ မၼ်းပဵၼ် မၼ်းပဵၼ်ၼဵတ်းသၢၼ်ႇၼႃႇၼၼ်ႉ မၼ်းပဵၼ်ၼဵတ်းသၢၼ်ႇၼႃႇ မၼ်းသၢၼ်ႇၼႃႇ မၼ်းႁွင်ႉ ပေႃးမၼ်းၼဵတ်းၼဵတ်းမၼ်း မၼ်းသၢၼ်ႇၼၼ်ႉၼႃႇ မၼ်းသၢၼ်ႇ မၼ်းမိုၼ်ၼၼ်ႉၼႃႇၼေႃႈ။ ဢေႃႈ ၵမ်းပေႃးပွႆႇ ၵမ်းၼိုင်ႈ ယႃႇပေ ပေႃးမၼ်းပဵၼ်ၸိူင်ႉၼႆ ယႃႇပေၵိုင်ႉၵၢင်ႉလုၵ်ႉၵေႃႈ ဢေႃႈ ယဵတ်ႇၶႃၵမ်းမွၵ်ႈ 4 မိၼိတ်ႉ 5 မိၼိတ်ႉ ၵွႆႈလုၵ်ႉဢႃႈ။ ဢေႃႈ ပေႃးၸိူင်ႉၼၼ်ႁၢႆ။ ဢေႃႈ မိူဝ်ႈၵူႈဝၼ်းလႆႈၶၢမ်ႇၶိုၼ်ႈ မိူဝ်ႈၼႆႉလႆႈ မၼ်းၼဵတ်းၼႃႇၼႆႉ ၶၢမ်ႇၶိုၼ်ႈပႅတ်ႈၶႃႈၼႃႇ ၶၢမ်ႇၶိုၼ်ႈၼႆႉ ဢဝ်မွၼ်ပႅတ်ႈတီႈၼႆႈ တွင်းႁႂ်ႈသၢၵ်ႇ။ ဢေႃႈ ၼင်ႈၵႂႃႇတီႈတီႈၵေႃႈ မၼ်းတေလႆႈၵႄႈ။ ဢေႃႈ မၼ်းၶႃႈ ပဵၼ်ထုင်းၸၢမ်ႇမၼ်းၼႃႇ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်ထုင်းၸၢမ်ႇမၼ်းၼႃႇ။ ဢေႃႈၶႃႈ ဢေႃႈၶႃႈ။ မၼ်းၼင်ႈၶႃၵႆႇၵုတ်ႇၼၼ်ႉၼႃႇ လီ။ ဢေႃႈၶႃႈ မိူဝ်ႈပႆႇမႃးပႆၵၼ်ၼႃႇၼႆႉ လဵဝ်မႃးၼင်ႈပႆႇပဵၼ်ၼႆၶႃႈ ယူႇၶႃႈ ဝူၼ်ႉဝၼ်းၼၼ်ႉဢေႃႈၵွၼ်ႇ။ ဢေႃႈ မၼ်းၸႂ်ႈ မၼ်းပဵၼ်တြႃး။ ဢေႃႈၶႃႈ။ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး ႁဝ်းႁဵတ်းၵၢၼ်။ ဢေႃႈၶႃႈ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈၶႃႈ ၸဝ်ႈသြႃႇၶႃႈ ၸဵမ်မိူဝ်ႈတီႈသႃႇဝၼ်း တီႈသႃႇၼင်ႈ ၶၢမ်ႇၽိုၼ်ႉႁေ မၼ်းၸဵပ်း ၸႂ်တၢႆ ပေႃးၶႂ်ႈဢွၵ်ႇ ၸဵပ်း ၸဵပ်းမႆႈမႆႈၶႃႈ ယိုၼ်ႉ မီးမိူဝ်ႈဝႃး ဝၼ်းထီႉ 4 ၼႆႉ တင်းၶႃႈၽိုၼ်ႉၼႆႉ တင်းယဝ်ႉၵေႃႈ မႅၼ်ႈမိူဝ်ႈလဵဝ်ၵၼ်ၼႃႇ။ ယူႇၼႆႉဢေႃႈ မိူဝ်ႈၼႆႉၵေႃႈ ၶၢမ်ႇၽိုၼ်ႉ ၶၢမ်ႇၼင်ႈသၢႆႉတဵင်ၶႃၼႆႉ ၶၢမ်ႇၽိုၼ်ႉလႆႈ တႃႇဝၼ်းၼႆႉၶႃႈ ၶႂ်ႈၽိုၼ်ႉ မၼ်းၸဵပ်းၼႃႇၶႃႈ ၶႂ်ႈယဵၼ်းၼႆႉ မၼ်းၽိုၼ်ႉ မၼ်းၽိုၼ်ႉလႆႈၶႃႈ ၸဝ်ႈ ၸဝ်ႈသြႃႇၶႃႈ။ ဢေႃႈ မၼ်းတေဝႃႈႁိုဝ် မၼ်းၼၵ်း မၼ်းၽိုၼ်ႉလႆႈဢိတ်းၶႃႈ ၵႃႈၸၼ်တိၼ်ၵေႃႈဢမ်ႇလႆႈ ၸၼ်မိုဝ်းၵေႃႈဢမ်ႇလႆႈ။ ဝၼ်းထီႉ ဝၼ်း ဢၼ်မၼ်းၼၵ်းၼႆႉ မၼ်းပဵၼ်ထၢတ်ႈလိၼ်ၼႃႇ။ ဢေႃႈ။ တီႈတႄႉတႄႉ ၼင်ႈတြႃးၼႆႉ မၼ်းလူဝ်ႇၼင်ႈႁႂ်ႈၸႂ်တၢႆပေႃးၵိူတ်ႇၼႆလီဢႃႈ။ ဢေႃႈ ၸႂ်တၢႆပေႃးၶႂ်ႈၶိုၼ်ႈၶႃႈ ၸဝ်ႈသြႃႇ ႁိုဝ်ၶႃႈၵေႃႈတႅၵ်ႇမူတ်း ၼမ်ႉတႃၵေႃႈၸိုမ်းဢွၵ်ႇ။ မိူဝ်ႈဝႃးၼႆႉ တင်းဢၶိင်တဵမ်ႁေ တင်းၶႃႈၽိုၼ်ႉၵေႃႈ မႅၼ်ႈမိူဝ်ႈလဵဝ်ၵၼ်။ မိူဝ်ႈၼႆႉတႄႉ ဢၶိင်ပႆႇတဵမ်ၶႃႈ ၶႃႈၽိုၼ်ႉမိူဝ်ႈၼႆႉ။ ဢၼ်ၼၼ်ႉၼႃႇ မၼ်းလီယၢမ်ႈမဵဝ်းၼၼ်ႉၼႆႉ။ ဢေႃႈ။ မၼ်းပေႃးလီယၢမ်ႈမဵဝ်းၼၼ်ႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ ၵႃႈလႆႈၶတ်းၸႂ်ထႅင်ႈ ဢေႃႈၶႃႈ။ ပဵၼ်ႁိုဝ်ၵေႃႈပဵၼ်ၼႃႇ ပေႃးဝႃႈၶႂ်ႈၽိုၼ်ႉ ၶႂ်ႈၽိုၼ်ႉၼႆၵေႃႈ မၼ်းမီးလၢႆးၼိုင်ႈဢႃႈ။ ဢေႃႈ။ ဢၵုသူဝ်ႇတၢင်းလီ ဢၼ်တီႈၵဝ်ႁဵတ်းၼႆႉ ပဵၼ်ႁိုဝ်ၵေႃႈယဝ်ႉဢႃႈ ၵဝ်တေဢူတ်းဢဝ်ယိူၼ်ႉဢဝ် ပေႃးမၼ်းပိူၼ်ႈပေႃး ၵဝ်တေဢမ်ႇပေႃး။ ဢေႃႈ။ ၵုသူဝ်ႇတၢင်းလီၼႆႉ ပေႃႈႁဝ်းလႄႈသင် မႄႈႁဝ်းလႄႈသင်ၼႆႉ မႃးႁပ်ႉလႄႈ ဢေႃႈၶႃႈ ဢေႃႈၶႃႈ သူင်ႇမဵတ်ႉတႃႇတီႈၼႆႈပၼ်ၼႃႇ။ ဢေႃႈၶႃႈ ဢေႃႈၶႃႈ။ ၽုၵ်ႈၸႂ်လႆႈဢူႈႁဝ်းဢႃႈ ၽုၵ်ႈၸႂ်လႆႈ မႄႈႁဝ်းဢႃႈ ဢေႃႈ ဢေႃႈၶႃႈ။ ၽုၵ်ႈၸႂ်လႆႈလုၵ်ႈလႆႈလၢၼ်ႁဝ်းဢႃႈ ၸိူင်ႉၼႆၵေႃႈ ဢဝ်ဝႆႉယုင်ႈပိဝ်ၵႂႃႇတီႈၶဝ်ၼၼ်ႉၼႃႇၼေႃႈ။ ဢေႃႈၶႃႈ။ ႁဵတ်းၸိူင်ႉၼႆၵေႃႈ မၼ်းတေၽၢၼ်ႇၵႂႃႇ။ ဢေႃႈၶႃႈ။ ၵေႃႈႁဵတ်းၸၢမ်းတူၺ်း။ ဢေႃႈၶႃႈ ဢေႃႈၶႃႈ။ မႄႈႁဝ်းလူး ပဵၼ်ႁိုဝ်။ ပေႃးၼင်ႈလႆႈၶႃႈ ၸဝ်ႈသြႃႇ ၶႂ်ႈၽိုၼ်ႉတီႈလႂ်ၵေႃႈ ပေႃး 1 မူင်းပူၼ်ႉ ပေႃးဢၼ်ၼၼ်ႉၵေႃႈ ၼႆႉၶႃၼႆႉ ၸဵပ်းႁႅင်းၼႃႇ ဢမ်ႇယဵၼ်လႆႈၶႃႈ ၸဝ်ႈသြႃႇ။ ဢေႃႈ ဢေႃႈ မႄႈႁဝ်းသမ်ႉဝူၼ်ႉၸိူင်ႉလႂ် ပေႃးမၼ်းၸဵပ်းမႃး။ ၸဵပ်းႁႅင်းၼႃႇ ၸဵပ်းႁႅင်းၼႃႇ ယဵၼ်လႆႈဢႃႈၼႆႉ ၶႂ်ႈၽိုၼ်ႉပႅတ်ႈႁႂ်ႈၼၼ်ႉၼႃႇ။ ၸႂ်ႈ ပေႃးမၼ်းၸဵပ်းမႃးၼႆႉ မႄႈႁဝ်းဝူၼ်ႉၼႃႇ ဝူၼ်ႉ ဝူၼ်ႉၼေႃႈ။ ဝူၼ်ႉၸိူင်ႉလႂ်။ ဝူၼ်ႉ ၸဵပ်းၼႃႇ ၸဵပ်းၼႃႇ ယဵၼ်လႆႈဢႃႈၼႆႉ။ မၼ်းၸႂ်ႈၼႃႇ တီႈၼၼ်ႈလႄႈ။ ၶႂ်ႈၽိုၼ်ႉၼႃႇ ၶႂ်ႈၽိုၼ်ႉ။ ၸဵပ်းၼႆႉ မၼ်းၸႂ်ႈၵဝ်ၼႆႉ။ ၸဵပ်းဢၼ်မၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းၸႂ်ႈၵဝ်ၼႆႉ။ ဢၼ်ဝႃႈၸဵပ်းၸဵပ်းယူႇၼၼ်ႉ ပဵၼ်ဢတ်ႉတႁဵတ်းၵၢၼ်ၼၼ်ႉၼႃႇ။ ဢေႃႈၶႃႈ ဢေႃႈ။ ဢတ်ႉတဝႃႈပဵၼ်ၶႃၵဝ်။ ဢေႃႈ။ ဢတ်ႉတဝႃႈပဵၼ်ၶႃမိူဝ်းၼၼ်ႉ။ ဢေႃႈ။ ၸႂ်ႈပဵၼ်ၶႃၵဝ် ဢမ်ႇယိူၼ်ႉလႆႈ ဢမ်ႇယိူၼ်ႉလႆႈၵေႃႈၽိုၼ်ႉၼႆ။ ဢေႃႈ။ တၢင်းႁၼ်ၽိတ်းဝူၼ်ႉၽိတ်း မၼ်းႁဵတ်းၵၢၼ်ၼႃႇ။ ဢေႃႈ။ ၵေႃႈၼႆႉ ဢၼ်ႁဝ်းမႃးႁႃတြႃးၼႆႉ ႁဝ်းသမ်ႉႁၼ်ၼၼ်ႉ ႁၼ်ၼၼ်ႉမၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ မိူဝ်ႈမၼ်းတေၸဵပ်း မိူဝ်ႈမၼ်းတေၶိုၼ်ႈ မိူဝ်ႈမၼ်းၶႂ်ႈၽိုၼ်ႉၼၼ်ႉ မၼ်းတေလုၵ်ႉတီႈဢၼ်ဝႃႈပဵၼ်ၶႃၵဝ်ၸဵပ်းမႃး ဢမ်ႇၸႂ်ႈၼေႃႈ။ ပေႃးဝႃႈၶႃၸဵပ်း ၶႃဢမ်ႇမီး ၸဵပ်း ၸဵပ်းဢမ်ႇမီး ပေႃးမၼ်းႁႂ်ႈၽိုၼ်ႉၼိုင်ႈ ၽိုၼ်ႉၼိုင်ႈ တေႃႇပဵၼ်သင်ၵေႃႈယဝ်ႉ မၼ်းဢမ်ႇၸႂ်ႈၵဝ်လူး။ ယႃႇပေလိုမ်းဝူၼ်ႉဢၼ်ၼႆႉ။ ဢေႃႈၶႃႈ ဢေႃႈ။ ဝူၼ်ႉလႆႈၵေႃႈလီၶႃႈၼၼ်ႉ။ ဢေႃႈ။ ပေႃးဝူၼ်ႉလႆႈၼႆ မၼ်းၵွႆႈၵွႆႈယုပ်ႈလူင်း ယုပ်ႈလူင်း။ ဢေႃႈ။ ပေႃးယူႇယူႇလႄႈ မၼ်းၸဵပ်းၵေႃႈ ၶႂ်ႈၽိုၼ်ႉၵေႃႈၽိုၼ်ႉၵမ်းလဵဝ်ၼႆႉ မၼ်း တြႃးမၼ်းႁၢႆဢႃႈ။ ဢေႃႈ။ တြႃးမၼ်းတူၵ်းႁၢႆဢႃႈ။ ဢေႃႈ ၸႂ်ႈၶႃႈ။ မၼ်းတေဢဝ်တြႃးၶဝ်ႈၸႂ်ၼၼ်ႉၼႃႇၼေႃႈ။ ဢေႃႈ ဢေႃႈ။ ပေႃးႁဵတ်းၸိူင်ႉၼႆၵေႃႈ မႄႈႁဝ်းတေယိူၼ်ႉလႆႈမႃး။ ဢေႃႈ ဢေႃႈ။ ပေႃးဝႃႈၵိုင်ႉၵၢင်ႉဢၼ်လႂ် ပေႃးၸဵပ်းၵေႃႈ ၽိုၼ်ႉၵမ်းလဵဝ်လႄႈ မၼ်းဢမ်ႇလႆႈ။ လွႆးလွႆးၼႃႇ ပိူၼ်ႈႁွင်ႉဢႃႈ။ ပေႃးတေႁဵတ်းတၢင်းလီၼႆႉ လူဝ်ႇၼႅတ်ႈဝႆးဝႆးဝႃႈ။ လူဝ်ႇႁဵတ်းဝႆးဝႆး လူဝ်ႇႁဵတ်းႁတ်းႁတ်းဝႃႈ။ ဢေႃႈၶႃႈ။ ယႃႇပေလွႆးၼၼ်ႉၼႃႇ။ ဢေႃႈ ဢေႃႈ ဢေႃႈ။ တေၶတ်းၸႂ်တူၺ်းၶႃႈ ၸဝ်ႈသြႃႇ။ ၶတ်းၸႂ်ႁဵတ်းၵႂႃႇ။ ယဝ်ႉ ယဝ်ႉ ၸေးဢႃႈ ၵိုတ်းၽႂ်ၼႃႇ။ ဢေႃႈ ၵိုတ်းမႄႈႁဝ်းၼႆႉ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈ ၸဵပ်းၼႃႇဢေႃႈ။ သမ်ႉဝူၼ်ႉၸိူင်ႉလႂ်။ ဢေႃႈ ဝူၼ်ႉၸဵပ်းၵေႃႈဝႃႈ ဢၼတ်ႉတၼႆဢေႃႈ။ မႄႈႁဝ်းၽိုၼ်ႉယူႇဝႃႈ။ ဢမ်ႇလႆႈၽိုၼ်ႉၶႃႈ။ ထႅင်ႈ ၼင်ႈသုင်ဝႃႈ။ ၼင်ႈသုင်ဢေႃႈ။ ဢေႃႈ ၸဵပ်းထိုင်ၸႂ်ထိုင်ၶေႃးယူႇၼေႃႈ။ ဢေႃႈ။ ယိူၼ်ႉလႆႈယူႇ။ ယိူၼ်ႉလႆႈဢေႃႈ။ လီဢႃႈ ပေႃးယိူၼ်ႉလႆႈၵေႃႈ။